ၶေႃႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင် လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ် ႁပ်ႉတုင်းဢဝ် တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇ ၶေႃႈၸီႉသင်ႇ ပႃႈၼိူဝ် မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်း တဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇ ပၼ်ဝႆႉ ၼိူဝ်ၸိူဝ်ႉၸၢတ်ႈ ဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ် လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈ ထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ် ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ် ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ် ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈ ထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်း လၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းမႄးတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈ ၼိူဝ်ၵူၼ်းလႄႈ ၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇ ယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ် ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ် ပိူင်ဢုပ်ႉပိူင်ႇ ယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ် ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ် တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူမ်ႇၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ တႃႇတႄႇတင်ႈမိူင်းႁၢင်ၶေႃပုၼ်တႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင်။ ၵေႃႈထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶွတ်ႇတူင်ႇသိုၵ်းလဵၵ်း ႁႂ်ႈတႃႇလွတ်ႈၼႆႉ ယၢမ်းသိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ႁိုဝ်ၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီႈၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ ဢမ်ႇၸႂ်ႈႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းလႃႇ။ ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢိူဝ်ႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇတႄႇတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ႁိုဝ်ၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငႄႈၶဝ်တင်းသဵင်ႈၼႆႉၶႃႈ။ ၵမ်းၼႆႉၼႆႉၵေႃႈ ထိုင်မႃးၼႂ်းတွၼ်ႈ ၶေႃႈသူၼ်းတုမ်ၼႆလႄႈ ဝၼ်းမိူဝ်ႈၼႆႉၼႆႉၵေႃႈ မႃးထူပ်းၸွမ်းၶႃႈႁဝ်း ၸၢႆးပိုင်ႈႁၢၼ်ၼႆႉၶႃႈ။ ပုၼ်ႈဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်း လိူၵ်ႈဢဝ်တင်းႁူဝ်ၶေႃႈ ၵူၼ်းမိူင်းတႆး ႁႂ်ႈမေႃႁၵ်ႉသႃ ပႅင်းၵိုမ်း ထိင်းသိမ်းၸိူဝ်ႉၶိူဝ်းတႆးၵူႈၵေႃႉၼႆသေ မႃးထိုင်ထွင်ႇပၼ်ပီႈၼွင်ႉႁဝ်းၶဝ်ၼႆႉၶႃႈ။ ၵူၼ်းမိူင်းတႆး ႁႂ်ႈမေႃႁၵ်ႉသႃ ပႅင်းၵိုမ်း ထိင်းသိမ်းၸိူဝ်ႉၶိူဝ်းတႆးၵူႈၵေႃႉ။ ၸႂ်ႁၵ်ႉၶိူဝ်းၼႆၼၼ်ႉ ၽႂ်ၵေႃႈႁူႉတေမီးၵၼ်ၵူႈၵေႃႉ။ ၸွမ်းၼင်ႇ ၵႂၢမ်းၵပ်းသိုပ်ႇတႆးႁဝ်းမီးဝႆႉဝႃႈ ၸိူဝ်ႉမူင်ႈၵေႃႈမိူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆၼၼ်ႉ တေႃႈၼင်ႇတူဝ်သတ်းဢွၼ်ႇ ဢၼ်ဢမ်ႇမေႃလၢတ်ႈၵႂၢမ်းၼင်ႇၵူၼ်း ယင်းမေႃႁၵ်ႉလႄႈ ၵႅတ်ႇၶႄႁႄႉၵင်ႈၸိူဝ်ႉၶိူဝ်းၽႂ်မၼ်း ဢၼ်ပဵၼ်မၼုသႃႇၵူၼ်းႁဝ်းၼၼ်ႉ ၸၼ်ႉသုင်လိူဝ်သေသတ်းလႄႈ ဢမ်ႇမေႃႁၵ်ႉၶိူဝ်းတူဝ်ၵဝ်ႇၶိုၼ်းၼႆၼၼ်ႉ တေဢမ်ႇမီး။ သင်ဝႃႈမီးၵေႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းၵေႃႉဢၼ်ၸၼ်ႉတႅမ်ႇၼႃႇလိူဝ်သတ်းဢွၼ်ႇၸိူဝ်းၼၼ်ႉယဝ်ႉ။ ၵၢၼ်ႁၵ်ႉၸိူဝ်ႉၶိူဝ်းလႄႈ လၢႆးတႃႇၵႅတ်ႇၶႄႁႄႉၵင်ႈၸိူဝ်ႉၶိူဝ်းၼႆႉ လူဝ်ႇမီးတၢင်းႁူႉ ပၢႆးဝူၼ်ႉပၢႆးႁၼ် တႃႇၵႅတ်ႇၶႄႁႄႉၵင်ႈမၼ်း ၸင်ႇမေႃၵႅတ်ႇၶႄၸိူဝ်ႉၶိူဝ်းတူဝ်ၵဝ်ႇလႆႈလႄႈ ၸင်ႇၸၢင်ႈၵႅတ်ႇၶႄလႆႈထုၵ်ႇမႅၼ်ႈလွၵ်းလၢႆး။ တႃႇၵႅတ်ႇၶႄၸိူဝ်ႉၶိူဝ်းၸမ်ႉ လူဝ်ႇမီးၸႂ်ႁၵ်ႉၶိူဝ်းတႄႉတႄႉၵွၼ်ႇ ၸင်ႇထိင်းသိမ်းၵႅတ်ႇၶႄၸိူဝ်ႉၶိူဝ်းလႆႈ။ လၢႆးတႃႇၵႅတ်ႇၶႄၸိူဝ်ႉၶိူဝ်း ယႃႇႁႂ်ႈယဵၼ်းႁၢႆၵႂႃႇၼၼ်ႉ မၼ်းၵေႃႈမီးလၢႆပိူင်လၢႆလၢႆး။ ဢဝ်လၢႆးယိပ်းၵွင်ႈၵၢင်ႇ ပဵၼ်သိုၵ်းၵႅတ်ႇၶႄၸိူဝ်ႉၶိူဝ်း ဝၢၼ်ႈမိူင်း ယႃႇႁႂ်ႈၵူၼ်းတၢင်ႇၸၢတ်ႈမႃးပူၼ်ႉပႅၼ် လူလၢႆၶီႇၼဵၵ်းတဵၵ်းတဵင် ဢူမ်ဢိုၼ်ၸိူဝ်ႉၶိူဝ်းႁဝ်းလႆႈၼၼ်ႉၵေႃႈ ပဵၼ်လၢႆးၵႅတ်ႇၶႄႁႄႉၵင်ႈတႃႇၸိူဝ်ႉၶိူဝ်းလၢႆးၼိုင်ႈ။ ၼၢင်းယိင်းဢမ်ႇႁဵတ်းမၼ်ႈ ပေႃးဢမ်ႇၸမ်ပဵၼ်ၼႃႇ ဢမ်ႇႁဵတ်းလွင်ႈႁႄႉၵင်ႈၵၢၼ်တင်ႈသၼ်ႇထေႇ တင်ႈသၼ်ႇထေႇ ၵိူတ်ႇဢွၵ်ႇလုၵ်ႈလၢင်း ၽႄႈၽၼ်းၸိူဝ်ႉၶိူဝ်းၼႆၵေႃႈ ပဵၼ်လၢႆးထိင်းၶိူဝ်း ပဵၼ်လၢႆးၵႅတ်ႇၶႄၶိူဝ်းပိူင်ၼိုင်ႈ။ ၽူႈၸၢႆးတႆး ဢၼ်ဢဝ်မေး ပဵၼ်ၵူၼ်းတၢင်ႇၸၢတ်ႈတၢင်ႇၶိူဝ်းလႄႈသင်၊ ၼၢင်းယိင်းတႆး ဢၼ်ဢဝ်ၽူဝ်ပဵၼ်ၵူၼ်းတၢင်ႇၸၢတ်ႈတၢင်ႇၶိူဝ်းၼၼ်ႉလႄႈသင်၊ ပေႃးမီးလုၵ်ႈလၢင်းမႃး ၶတ်းၸႂ်ၽုၵ်ႇၽင်ပၼ်လုၵ်ႈလၢင်းႁဝ်း ႁၵ်ႉၶိူဝ်းတႆး ပဵၼ်ၶိူဝ်းတႆး ႁဵတ်းၸွမ်းၽိင်ႈထုင်းတႆးၼႆၵေႃႈ ပဵၼ်လၢႆးၵႅတ်ႇၶႄၶိူဝ်းပိူင်ၼိုင်ႈ။ ဢမ်ႇသူႇဢမ်ႇၵိၼ် ဢမ်ႇသမ်း ဢမ်ႇႁဵတ်းဢွၵ်ႇ ဢမ်ႇၵႃႉၶၢႆ ယႃႈၽိၼ်ႇယႃႈမႃႉ ပဵၼ်ၵူၼ်းလီ ပဵၼ်ၵူၼ်းၵတ်ႉၶႅၼ်ႇၵေႃႈ ပဵၼ်ၵၢၼ်ၵႅတ်ႇၶႄၶိူဝ်းပိူင်ၼိုင်ႈ။ ၸွႆႈၵၼ် သွၼ်ၵၼ် ပူၵ်းပွင်ၵၼ် ၼႄတၢင်းၶိုၼ်ႈယႂ်ႇပၼ်ၶိူဝ်းႁဝ်းတေႃႇၵၼ်ၵေႃႈ ပဵၼ်ၵၢၼ်ၵႅတ်ႇၶႄၶိူဝ်းပိူင်ၼိုင်ႈ။ လုမ်းလႃးပႂ်ႉပႃး ၸွႆႈထႅမ်ႁႂ်ႈၵူၼ်းမိူင်းတႆးႁဝ်းလႄႈ ၵူၼ်းၶိူဝ်းတႆးႁဝ်း မီးပၢႆးယူႇလီ ၶႅင်ႁႅင်းတူဝ် ၶႅင်ႁႅင်းၸႂ် ပူၵ်းပွင်ၼမ်ႉၵတ်ႉလႄႈ ပၢႆးပိင်ႇၺႃႇ ပုၼ်ႈတႃႇၵူၼ်းမိူင်းၸိူဝ်ႉၶိူဝ်းတႆး မီးပိင်ႇၺႃႇတၢင်းႁူႉတၢင်းမေႃၸိူဝ်းၼႆႉ ဢိၵ်ႇပႃးပူၵ်းပွင်ၵၢၼ်ပၢႆးမွၼ်း ပုၼ်ႈၸိူဝ်ႉၶိူဝ်းတႆးႁဝ်း ၶိုၼ်ႈယႂ်ႇမႃးၸိူဝ်းၼႆႉၵေႃႈ ပဵၼ်လၢႆးၵႅတ်ႇၶႄလုမ်းလႃးၸိူဝ်ႉၶိူဝ်းပႃးဢၼ်ၼိုင်ႈ။ ၶေႃႈမုၼ်းတီႈၼႂ်း မၢႆၽၢင်ၵူၼ်းၵိုၵ်းမိူင်း ၼႆႉငၢၼ်းတႃႇၵတ်ႉပျႃးႁဝ်းၼၼ်ႉ ၸိူဝ်ႉၶိူဝ်းတႆးႁဝ်းၵူႈၵေႃႉ သႂ်ႇၸိုဝ်ႈႁဝ်း ပဵၼ်ၸိုဝ်ႈတႆး တီႈၸိူဝ်ႉၶိူဝ်းၼႆၼၼ်ႉၵေႃႈ သႂ်ႇပဵၼ်ၶိူဝ်းတႆးၼႆၼၼ်ႉၵူၺ်းၵေႃႈ ပဵၼ်လၢႆးၵႅတ်ႇၶႄ ၸိူဝ်ႉၶိူဝ်းဢၼ်ၼိုင်ႈ ယႃႇႁႂ်ႈပိူၼ်ႈမႃးဢူမ်ဢိုၼ် ၶိၼ်ႁဵတ်းႁႂ်ႈႁဝ်းပဵၼ်ၶိူဝ်းပိူၼ်ႈၵႂႃႇၼၼ်ႉ။ တႆးၵူႈၵေႃႉ တႆးၵူႈတီႈ သင်ႁဝ်းႁႃးႁူႉတူဝ်ၽႂ်မၼ်း လၼ်းၵၼ်ၵႅတ်ႇၶႄၸိူဝ်ႉၶိူဝ်းတႆးႁဝ်းၼႆၸိုင် ၸိူဝ်ႉၶိူဝ်းတႆးႁဝ်းၵေႃႈ တၵ်းတေၶိုၼ်ႈယႂ်ႇမႃး ၵူႈမိူဝ်ႈၵူႈဝၼ်းလႄႈ တွၼ်းတိူဝ်းၵျႃႉၶႅၼ်ႇ ပႅၼ်ပူၼ်ႉပိူၼ်ႈလႆႈယူႇ။ တွၼ်ႈ ၵူၼ်းမိူင်းတႆးၵူႈၵေႃႉ ဢွၼ်ၵၼ်ႁႄႉၽေးယႃႈမဝ်းၵမ် ဢၼ်ပဵၼ်ၶဵၼ်လူင် တေယႃႉၶိူဝ်း။ ယႃႈမဝ်းၵမ်ၼႆႉ ပဵၼ်ၽေးတေႃႇၵူၼ်းၵူႈၵေႃႉၵူၺ်းဢမ်ႇၵႃး ပဵၼ်ၽေးပႃးတေႃႇၸိူဝ်ႉၸၢတ်ႈလူးၵွၼ်ႇ။ ၵွပ်ႈၼႆလႄႈ ၸၢဝ်းမၢၼ်ႈ ၸိူဝ်းယိပ်းၵမ်ဝႃႇတၵူၼ်းၶိူဝ်းလူင်ၶဝ်ၼႆႉ ဢဝ်ယႃႈမဝ်းၵမ် ပဵၼ်ၶိူင်ႈမိုဝ်းၸႂ်ႉတိုဝ်းလၢႆးသိုၵ်းယဵၼ် ႁဵတ်းၶဵၼ်တေႃႇၸိူဝ်ႉၶိူဝ်းတႆးႁဝ်းသေ တိုၵ်းတေႃးမႃးယူႇ ၸဵမ်ပၢၼ်လႂ်။ ယႃႈမဝ်းၵမ်ၼႂ်းမိူင်းတႆးၼႆႉ ၵူၼ်းတၢင်ႇၸၢတ်ႈ ဢဝ်ၶဝ်ႈမႃး ႁဵတ်းႁႂ်ႈမိူင်းတႆးမီးမႃး ယႃႈမဝ်းၵမ် မႃးပီယၢဝ်းၶၢဝ်းႁိုင်ၼၢၼ်း။ ထိုင်ပၢၼ်ယၢမ်းလဵဝ်ၵေႃႈ ဢဝ်တင်းယႃႈမႃႉ မႃးၽုၵ်ႇသႂ်ႇၼိူဝ်ႁူဝ်လုၵ်ႈဢွၼ်ႇ ၵူၼ်းၼုမ်ႇမိူင်းတႆးႁဝ်း ၶၢဝ်းတၢင်းႁိုင်ၼၢၼ်းမႃးမိူၼ်ၵၼ်။ ဢၼ်ပဵၼ်ၽူႈဢုပ်ႉပိူင်ႇ ၽူႈမီးဢမ်ႇၼၢတ်ႈဝႆႉယၢမ်းလဵဝ် ၸိူဝ်းပဵၼ်ၸၢဝ်းၶိူဝ်းမၢၼ်ႈၶဝ် ဢမ်ႇႁူႉဢမ်ႇၸႂ်ႈ ႁူႉယူႇသေတႃႉ ဢမ်ႇဢဝ်ပုၼ်ႈၽွၼ်း တႃႇႁႄႉၽေးယႃႈမဝ်းၵမ် တင်ႈၸႂ်ပွႆႇပၼ် ႁႂ်ႈမၼ်းပဵၼ်ၶဵၼ်တႃႇၶိူဝ်းတႆးႁဝ်းဝႆႉယူႇ။ ဢမ်ႇဢဝ်လွင်ႈတၢင်းၽိတ်းၵူၼ်းႁဵတ်း ၵူၼ်းၵႃႉၶၢႆယႃႈမဝ်းၵမ် ဢမ်ႇၽဵဝ်ႈမူၺ်ႉပႅတ်ႈယႃႈမဝ်းၵမ် ပေႃးႁႂ်ႈႁၢႆလၢႆၼၼ်ႉ ၶဝ်ဢဝ်ယႃႈမဝ်းၵမ် ဢၼ်ပဵၼ်ယႃႈၽိၼ်ႇယႃႈမႃႉၸိူဝ်းၼႆႉ ပဵၼ်ၶိူင်ႈမိုဝ်းလီၶဝ်သေ ၸႂ်ႉတိုဝ်းတႃႇတိုၵ်းတေႃးၽဵဝ်ႈမူၺ်ႉ ၸိူဝ်ႉၶိူဝ်းၵူၼ်းမိူင်းတႆးႁဝ်းလႄႈ ၸင်ႇတင်ႈၸႂ်ပွႆႇႁႂ်ႈယႃႈမဝ်းၵမ်မီးဝႆႉၼႂ်းမိူင်းမႃး ဢၢၼ်ႇပီယၢဝ်းၶၢဝ်းႁိုင် တေႃႇထိုင်ဝၼ်းမိူဝ်ႈၼႆႉၼၼ်ႉယူႇယဝ်ႉ။ ၵွပ်ႈၼႆ ၵူၼ်းမိူင်းတႆးႁဝ်း လူဝ်ႇႁူႉတူဝ် လူဝ်ႇႁူႉၽေးဢၼ်ပိူၼ်ႈပွႆႇမႃးၸူး တူဝ်ၸဝ်ႈၵဝ်ႇပႃးလႄႈ ႁႂ်ႈမီးတၢင်းႁူႉတႃႇၵႅတ်ႇၶႄ တူဝ်ၸႂ်ၽႂ်သေၵမ်း။ ပေႃးၵိၼ်ယႃႈၽိၼ်ႇယႃႈမႃႉ တေလူႉသုမ်းပႅတ်ႈလၢႆ တေႁဵတ်းႁႂ်ႈ တူဝ်ၸႂ်ႁဝ်းလႆႈလူႉသုမ်းၵူၺ်းၼႆၼၼ်ႉ ပေႃးႁူႉပွင်ႇၸႂ်ၵၼ်ၵူႈၵေႃႉသေ ၵႅတ်ႇၶႄဢဝ် ႁင်းၽႂ်မၼ်းၵႂႃႇ ၵူႈၵေႃႉၵူႈၵူၼ်းသေၵမ်း။ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ၶွင်တပ်ႉသိုၵ်းလုၵ်ႉၶိုၼ်ႈၶဝ်ၵေႃႈ ပေႃးႁၵ်ႉၸိူဝ်ႉၸၢတ်ႈတႆးယူႇၸိုင် တၵ်းတေလႆႈႁႄႉၵင်ႈၵႅတ်ႇၶႄ ၽေးၶဵၼ်ယႃႈမဝ်းၵမ် ပုၼ်ႈတႃႇ ၵူၼ်းမိူင်းၸိုင်ႈတႆးႁဝ်းယူႇယဝ်ႉ။ ပေႃးၵူၼ်းမိူင်းလူႉၵေႃႈ ဝၼ်းၼိုင်ႈမႃး တပ်ႉသိုၵ်းလုၵ်ႉၽိုၼ်ႉၵေႃႈ ႁူႉတိုၼ်းတေလႆႈလူႉၸွမ်းယူႇ။ ၵွပ်ႈပိူဝ်ႈတပ်ႉသိုၵ်းၼႆႉ လုၵ်ႉတီႈၵူၼ်းမိူင်းသေမႃးလႄႈ တပ်ႉသိုၵ်းၼႆႉ မီးပုၼ်ႈၽွၼ်းယႂ်ႇ တႃႇၵႅတ်ႇၶႄႁႄႉၵင်ႈၽေးၶဵၼ် ဢၼ်တေမႃးပဵၼ်ၽေးတေႃႇၵူၼ်းမိူင်းႁဝ်းၼၼ်ႉယဝ်ႉ။ ၵူၼ်းမိူင်းၸိုင်ႈတႆးႁဝ်းၵူႈတီႈ လူဝ်ႇမၵ်းမၼ်ႈဝႃႈ ယႃႈၽိၼ်ႇယႃႈမႃႉ ဢၼ်ပဵၼ်ယႃႈမဝ်းၵမ်လူင်ၼႆႉ ပဵၼ်ၶဵၼ်လူင်တႃႇၸိူဝ်ႉၶိူဝ်းႁဝ်း ဢၼ်တေမႃးယႃႉၼိူဝ် ၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ဢၼ်ၼိုင်ႈၼႆသေ ၶႂ်ႈတိုၵ်းသူၼ်းပၼ် ၵူၼ်းမိူင်းၸိုင်ႈတႆးႁဝ်းၶႃႈၵူႈၵေႃႉ ဢွၼ်ၵၼ်လုၵ်ႉတေႃႇသူႈ တိုၵ်းတေႃးၽဵဝ်ႈမူၺ်ႉပႅတ်ႈယႃႈမဝ်းၵမ် တႃႇဢၼႃႇၵၢတ်ႈ လုၵ်ႈလၢၼ်ႁဝ်းမိူဝ်းၼႃႈလႄႈ တႃႇၸိူဝ်ႉၶိူဝ်းၵူၼ်းမိူင်းၸိုင်ႈတႆးႁဝ်း တင်းသဵင်ႈသေၵမ်းၼႆၶႃႈဢေႃႈ။ ယွၼ်းသူးႁႂ်ႈၵူၼ်းမိူင်းၸိုင်ႈတႆးလႄႈ ၸၢဝ်းၶိူဝ်းတႆးႁဝ်းၵူႈတီႈ ႁႂ်ႈဢွင်ႇပႄႉၼိူဝ်ၽေးၶဵၼ်ၵူႈၸိူဝ်ႉၸိူဝ်ႉ ဢၼ်တေမႃးယႃႉၼိူဝ် ၸိူဝ်ႉၶိူဝ်းႁဝ်းတင်းသဵင်ႈၼၼ်ႉသေၵမ်းၼႆၶႃႈဢေႃႈ။ ၼႆၵေႃႈ ႁဝ်းၶႃႈပိုင်ႈဢိင်ဢဝ်တီႈၼႂ်းပပ်ႉ ၶွပ်ႈၶူပ်ႇ 50 ပီ ဝၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်း ၼၼ်ႉသေ မႃးထိုင်ထွင်ႇပၼ်ပီႈၼွင်ႉၶဝ် ၼႆၵေႃႈ လႆႈသုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ ၼႆၵေႃႈ ႁဝ်းၶႃႈပိုင်ႈဢိင်ဢဝ်တီႈ ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ၸွမ်သိုၵ်း ယွတ်ႈသိုၵ်းသေ ထိုင်ထွင်ႇပၼ်ပီႈၼွင်ႉၶဝ် ၼႆၵေႃႈ သုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ သင်ဝႃႈထိုင်မႃးဝၼ်းၽုၵ်ႈၼႆၵေႃႈ ႁဝ်းၶႃႈတေဢဝ်တၢင်းဢၼ်လႂ်သေ ထိုင်ထွင်ႇပၼ်ပီႈၼွင်ႉၶဝ် ၼႂ်းတွၼ်ႈၶေႃႈသူၼ်းတုမ်ၼႆၵေႃႈ ၶႅၼ်းတေႃႈမုင်ႈမွင်းပႃးသေၵမ်းၼႆၶႃႈ။ မႂ်ႇသုင်ၶႃႈ။ တႃႇတေပဵၼ်သထေးလူင် ႁိုဝ်တေမုင်ႈမွင်းမႃး တႃႇတေႁွတ်ႈမိူင်းၼိပ်ႉပၢၼ်ႇ ႁိုဝ်ပႃးယွၼ်းသူး မုင်ႈမွင်းပႆယူႇ လွင်ႈတႆးႁၵ်ႉၵၼ် လႆႈယွၼ်းသူးယူႇ ႁႂ်ႈတႆးၽွမ်ႉၽဵင်ႇၵၼ်။ ယူႇတၢင်းလင်ႁိူၼ်းလဵဝ် ၵိၼ်ၶဝ်ႈယေးလဵဝ် ၶဵင်ႇဢၼ်မႄႈတႆး တူၵ်းၵိၼ်ယူႇ ၶမ်ႈၽွၵ်ႈလဵၵ်းၼၼ်ႉ ပီႈၼွင်ႉၽိတ်းၵၼ် ပိူၼ်ႈဢႃႇလႃႇယူဝ်ႉ ပီႈၼွင်ႉတၢင်ႇၵၼ် ပိူၼ်ႈၵႅၼ်ႇ ၽူႈမီးသႅၼ်ႇသိုၵ်းႁၢၼ်ၵူႈၵေႃႉ မိူဝ်ႈၼႆႉ ႁဝ်းႁိမ်ဢဝ်တိုဝ်ႉတၢင်း ၶၢဝ်းယၢမ်း ပွတ်းဝၼ်းၼိုင်ႈ ပၼ်ၵႂၢမ်းႁူႉၵၼ် ၵဵဝ်ႇၵပ်းလူၺ်ႈၵၢၼ်ငၢၼ်းၶွင်ႁဝ်း ၼင်ႇႁိုဝ်တေပွင်ႇၸႂ်လီလႄႈ ႁႂ်ႈၸၢင်ႈဝူၼ်ႉၶႆႈႁဵတ်းၸွမ်းသၢင်ႈၵၢၼ်ငၢၼ်းႁဝ်း လႆႈယူႇၼၼ်ႉၵေႃႈ ၶႃႈႁဝ်းတေလႆႈမႃးမွၵ်ႇလၢတ်ႈၶေႃႈၵႂၢမ်း ပၼ်ၵႂၢမ်းႁူႉ။ ဢၼ်တၢင်းသုတ်း တီႈတေပၼ်ၵႂၢမ်းႁူႉၼၼ်ႉ ၵဝ်ၶႃႈၼပ်ႉထိုဝ် သိုၵ်းႁၢၼ် ၽူႈမီးၸၼ်ႉ ၵူႈၵေႃႉၶဝ်။ ၵွပ်ႈဝႃႈ ဢၼ်ႁဝ်းႁဵတ်းသၢင်ႈ တူင်ႉၼိုင် ၶိုင်သၢင်ႈယူႇ ၵူႈဝၼ်းၵူႈဝၼ်းၼၼ်ႉ ႁဝ်းႁဵတ်းတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၼႆလႄႈ ပဵၼ်တီႈလီဢဝ်ၵုင်ႇဢဝ်မုၼ် ဢမ်ႇသုတ်းဝၢႆးလႂ် ၵွပ်ႈၼၼ်ယဝ်ႉ။ ၽၢႆႇဢိင်တၢင်းၵေႃႈ ဢိင်ၼိူဝ်ၵၢၼ်ငၢၼ်း ဢၼ်ႁဝ်းသွၼ် ၵူႈဝၼ်းၵူႈဝၼ်းၼၼ်ႉ ၼင်ႇႁိုဝ်တေမီးတၢင်းလႅတ်းသႅဝ်း ၼင်ႇႁိုဝ်ၵၢၼ်ငၢၼ်းႁဝ်း တေၶဝ်ႈတိၼ်ၶဝ်ႈမိုဝ်းၵၼ် တေမေႃၽွမ်ႉႁူမ်ႈၵၼ် တေမေႃတိုၵ်းလိုပ်ႈလႆႈ ႁူမ်ႈမိုဝ်းၵၼ်ၼႆ တိုၵ်းလိုပ်ႈလႆႈၽူႈၶဵၼ် ဢမ်ႇၼၼ် ႁပ်ႉတိုၵ်းလႆႈၽူႈၶဵၼ်ၼႆၼၼ်ႉ ပဵၼ်ၵၢၼ်ဢၼ် ဢမ်ႇတႅပ်းတတ်းၵႃႈၶၼ်မၼ်းလႆႈ ၵႃႈၶၼ်မၼ်းယႂ်ႇတႄႉတႄႉ။ ႁူဝ်ၶေႃႈပၼ်တၢင်းႁူႉႁမ်ႉ ၶေႃႈၼိုင်ႈ မႃးႁပ်ႉၵၢၼ်သိုၵ်းလႄႈ တီႈဢၼ်ႁဝ်းလႆႈမႃးႁပ်ႉၵၢၼ်သိုၵ်းလႄႈ ထမ်ႇမသီႇယိူင်ႈ ဢမ်ႇၼၼ် သင်ႇလၵ်းသီႇယိူင်ႈၶွင်ႁဝ်း ၼႂ်းၵႃႈသင်ႇလၵ်းသီႇယိူင်ႈၼႆၼၼ်ႉ ၵဝ်ၶႃႈယုမ်ႇယမ်ဝႃႈ ၶူးၶဝ် တေသွၼ်ပၼ် လုၵ်ႈၽုၵ်ႈသွၼ်ႁဝ်းၶဝ် ႁူဝ်ၶေႃႈမၼ်း ပွင်ႇဝႃႈ တေလႆႈႁူႉၵၼ်ၵႂႃႇယူႇ ယုမ်ႇယမ်ၼင်ႇၼၼ်။ ပဵၼ်လီၵေႃႈလီ ႁူႉယဝ်ႉမေႃယဝ်ႉဝႃႈၼႆသေတႃႉၵေႃႈ ပွင်ႇယဝ်ႉဝႃႈၼႆသေတႃႉၵေႃႈ ႁႂ်ႈမၼ်းပဵၼ်ၵၢၼ်ၽွၼ်ႉလိုမ်း ႁႂ်ႈပေႃးၵႅင်ႇလီ လႄႈ ႁႂ်ႈၸၢင်ႈမေႃလၢတ်ႈလႆႈၶႆႈၸၢင်ႈ ႁႂ်ႈၸၢင်ႈမေႃၵႂႃႇသူၼ်းတုမ် တီႈၵူၼ်းဢၼ်ႁူႉၼၼ်ႉ ဝႆႉမိူၼ်ၼင်ႇၵၢၼ်ၽွၼ်းသေ သင်ဝႃႈပႆႇႁူႉၼႆၵေႃႈ ပႆႇႁူႉ ပႆႇမေႃ ပႆႇယၢမ်ႈငိၼ်းၼႆၵေႃႈ ႁႂ်ႈပဵၼ်ၵၢၼ်လဵပ်ႈႁဵၼ်းတႃႇတူဝ်ၵဝ်ႇ ဢမ်ႇႁူႉဢမ်ႇလႆႈ ဢမ်ႇမေႃဢမ်ႇပဵၼ်ၼႆၼၼ်ႉ လူဝ်ႇတႅပ်းတတ်းသဵၼ်ႈၸႂ်ၼင်ႇၼႆ။ ၼႆၵႃႈ ဢၼ်ႁဝ်းၶႃႈမႃးႁပ်ႉၵၢၼ်သိုၵ်းလႄႈ သင်ႇလၵ်းသီႇယိူင်ႈၼႆၼၼ်ႉ ၼိုင်ႈၼႆႉ ႁဝ်းမီးၸိူဝ်ႉၸၢတ်ႈ ႁဝ်းမီးဝၢၼ်ႈမိူင်း ႁဝ်းမီးၽႃႇသႃႇ ႁဝ်းမီးသႃႇသၼႃႇ။ ၸွင်ႇႁဝ်းမီးၸိူဝ်ႉၸၢတ်ႈတင်းသဵင်ႈ။ ၸွင်ႇႁဝ်းမီးၸၢဝ်းၶိူဝ်း။ ၸွင်ႇႁဝ်းမီးၽႅၼ်ႇလိၼ်။ ၸွင်ႇႁဝ်းမီး ၶူးဝႃးဢႃႇၸၢၼ်ႇသြႃႇႁဝ်း။ ၸွင်ႇႁဝ်းသမ်ႉမီးတီႈၼပ်ႉထိုဝ်ပိုင်ႈဢိင်။ ၼႆႉ ထမ်ႇမသီႇယိူင်ႈႁဝ်း ဢမ်ႇၼၼ် သင်ႇလၵ်းသီႇယိူင်ႈ ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ၸိူဝ်ႉၸၢတ်ႈၸၢဝ်းၶိူဝ်း ၼႂ်းမိူင်းတႆးႁဝ်း ဢမ်ႇၼၼ် ၸိူဝ်ႉၸၢတ်ႈၸၢဝ်းၶိူဝ်းၽႂ်မၼ်း မိူၼ်ၼင်ႇဝႃႈ ၸၢဝ်းၶိူဝ်း ၸိူဝ်ႉၸၢတ်ႈၸၢဝ်းၶိူဝ်းတႆး ၸိူဝ်ႉၸၢတ်ႈၸၢဝ်းၶိူဝ်း ပီႈၼွင်ႉလွႆ ပီႈၼွင်ႉဝႃႉ ပီႈၼွင်ႉဢီႇၵေႃႈ ဢူးသိူဝ်း တီႈၸိူဝ်းၼႆႉၵႂႃႇၼၼ်ႉ ၽႅၼ်ႇလိၼ်ႁဝ်းၶႃႈႁူမ်ႈၵၼ် ဢမ်ႇႁွင်ႉလႆႈဝႃႈ တႆးၼႆႉ တင်းမူတ်းမူတ်းဝႃႈပဵၼ် ပီႈၼွင်ႉလႃးႁူႇ ပီႈၼွင်ႉဢီႇၵေႃႈ ဝႃႈၼႆသေတႃႉၵေႃႈ ၽႅၼ်ႇလိၼ်ဢၼ်ႁဝ်း ယူႇသၢင်ႈၵိၼ်သဝ်းမႃးယူႇ ပၢၼ်သိုပ်ႇပၢၼ်ၼၼ်ႉ ႁဝ်းႁူမ်ႈၵၼ်မႃး ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ်။ ယွၼ်ႉၼၼ်လႄႈ ၼႂ်းၸိူဝ်ႉၸၢတ်ႈႁဝ်းတင်းသဵင်ႈၼၼ်ႉ ၽႂ်တေဢမ်ႇၸၢင်ႈမႃးၸွႆႈပၼ်ႁဝ်း လိူဝ်သေႁဝ်းၵၼ်။ ႁဝ်းၼင်ႇၵၼ်ၼႆႉၼေႃႈ မီးပုၼ်ႈၽွၼ်း တႃႇတေႁဵတ်းႁႂ်ႈ ၸိူဝ်ႉၸၢတ်ႈႁဝ်း ၸၢဝ်းၶိူဝ်းၵူၼ်းမိူင်းႁဝ်း ၶိုၼ်ႈယႂ်ႇမႂ်ႇသုင်။ ယွၼ်ႉၼၼ်လႄႈ ၸိူဝ်ႉၸၢတ်ႈၼၼ်ႉ ႁဝ်းၵူႈၵေႃႉ လူဝ်ႇပဵၼ်ၽူႈႁၵ်ႉၸၢတ်ႈၵူႈၵေႃႉ။ ႁဝ်းႁၵ်ႉၸိူဝ်ႉၸၢတ်ႈၼႆၼၼ်ႉ ႁဝ်းဢမ်ႇၽိတ်း ႁဝ်းဢမ်ႇၽိတ်းၽႂ်။ တင်းလုၵ်ႈလူင် တင်းၵမ်ႇၽႃႇလူင်ၼႆႉၵေႃႈ ပိူၼ်ႈႁၵ်ႉၸိူဝ်ႉၸၢတ်ႈၶွင်ၽႂ်မၼ်း ဢမ်ႇမီးႁဝ်းၵူၺ်းဢၼ်ႁၵ်ႉၸိူဝ်ႉၸၢတ်ႈ။ ယွၼ်ႉၼၼ်လႄႈ ၼႂ်းတင်းလုၵ်ႈလူင် ၼႂ်းၵမ်ႇၽႃႇလူင် တင်းသဵင်ႈၼႆႉ ပိူၼ်ႈဢၼ်ႁၵ်ႉၸိူဝ်ႉၸၢတ်ႈၼႃႇ ႁဝ်းသမ်ႉဢမ်ႇႁၵ်ႉၼၼ်ႉလူး။ ၸွင်ႇႁဝ်းၽိတ်းဢႃႈ တင်းသဵင်ႈ။ ႁဝ်းၽိတ်းဢေႃႈ။ ယႃႇႁႂ်ႈႁဝ်းၽိတ်းၼၼ်ႉ ႁဝ်းသမ်ႉလူဝ်ႇႁၵ်ႉဢေႃႈ။ ႁၵ်ႉလၢႆလၢႆႁႂ်ႈ ၸွင်ႇလႆႈတင်းသဵင်ႈ။ မၼ်းလၢႆ။ ႁဝ်းသမ်ႉလူဝ်ႇႁဵတ်း ႁႂ်ႈၸိူဝ်ႉၸၢတ်ႈႁဝ်းၼၼ်ႉ ၶိုၼ်ႈယႂ်ႇမႂ်ႇသုင်လႄႈ ပူၼ်ႉလွတ်ႈၸၢတ်ႈၶႃႈ ၼေႃႈ၊ ပူၼ်ႉလွတ်ႈၸၢတ်ႈၶႃႈၵွၼ်ႇ ၸွင်ႇၸၢင်ႈတေ ၸိူဝ်ႉၸၢတ်ႈႁဝ်းၼၼ်ႉ ၽဵင်ႇပဵင်းပိူၼ်ႈၼႂ်းၵမ်ႇၽႃႇ။ ယဝ်ႉၵေႃႈ ႁဝ်းသမ်ႉမီးယၢင်ႇထႅင်ႈလႃႈ ၶေႃႈသွင်ဢွၼ်ႇၼႆႉ ႁဝ်းမီးၽူႈၶဵၼ်လႄႈ ဢူၺ်းလီ၊ ႁဝ်းမီးၽူႈၶဵၼ်လႄႈ ဢူၺ်းလီ။ ပေႃးမီးၽူႈၶဵၼ်ၼေႃႈ တေမီးဢူၺ်းလီ။ ပေႃးႁဝ်းဢမ်ႇမီးဢူၺ်းလီ ႁဝ်းၵေႃႈဢမ်ႇၸၢင်ႈတင်ႈ ၼေႃႈ၊ ႁဝ်းၵေႃႈဢမ်ႇၸၢင်ႈတင်ႈလႆႈ မုၵ်ႉၸုမ်း၊ ႁဝ်းတေမီးတႆးၵေႃႉ။ ၽူႈၶဵၼ်ၵေႃႈ ၸိူင်ႉၼၼ်ၼေႃႈ၊ မၼ်းၵေႃႈတေမီးတႆးၵေႃႉ၊ မၼ်းၵေႃႈတေမီးဢူၺ်းလီ။ ၵေႃႈမၼ်း ၽႂ်ၵေႃႈ မၼ်းၵၢင်ႈလွတ်ႈလႆႈ။ ဢူၺ်းလီဢၼ်ဝႃႈၼၼ်ႉ ပဵၼ်ၵေႃႉလႂ်၊ ပဵၼ်ၵေႃႉဢၼ် ပုၵ်ႉၵူဝ်ႇၵေႃႉဢၼ် ဢမ်ႇၼၼ် မုၵ်ႉၸုမ်းဢၼ် ဢမ်ႇသၢၼ်ၶတ်း မုၵ်ႉၸုမ်းႁဝ်း ပၵ်းပိူင်ၶွင်မုၵ်ႉၸုမ်းႁဝ်းၼႆႉ ပဵၼ်ဢၼ်ၼၼ်ႉၼႃႇ ပဵၼ်ဢူၺ်းလီႁဝ်း ဢၼ်ႁၼ်လီႁဝ်းၼၼ်ႉ။ ပေႃးႁၼ်လီႁဝ်းၵေႃႈ မၼ်းတေမႃးၵမ်ႉၸွႆႈႁဝ်း၊ ပေႃးမႃးၵမ်ႉၸွႆႈႁဝ်းၵေႃႈ ပဵၼ်ဢူၺ်းလီႁဝ်း ပႆႇၸႂ်ႈဝႃႈ မုၵ်ႉၸုမ်းဢၼ်လဵဝ်ၵၼ်။ ယဝ်ႉၵေႃႈ ၽူႈၶဵၼ် ၽူႈၶဵၼ်ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်း ပၢၼ်သိုပ်ႇပၢၼ်မႃးၼႆႉ ၵူၼ်းမိူင်းၼႂ်းၸိုင်ႈတႆးႁဝ်း ၵူႈၸၢဝ်းၶိူဝ်း ဢမ်ႇလႆႈယူႇၵတ်းၸႂ်ပေႃး လႆႈယူႇၼႂ်းၵႄႈသိုၵ်းၵႄႈသိူဝ် လႆႈၵိၼ်ၶဝ်ႈၵပ်းၼမ်ႉတႃ လႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၼမ်ႉ လႆႈၵိၼ်ၼမ်ႉ ဢမ်ႇလႆႈၵိၼ်ၶဝ်ႈ ၸိူဝ်းၼႆႉမႃးၼႆႉ ပၢၼ်သိုပ်ႇပၢၼ်ယဝ်ႉ လီမွင်ၸႂ်ၼႃႇ။ ယွၼ်ႉၼၼ်လႄႈ ၸိူဝ်ႉၸၢတ်ႈႁဝ်း ပဵၼ်ဝႆႉယူႇၸိူင်ႉၼၼ်ၼႆၼၼ်ႉ ဢၼ်ဝႃႈ ၵူၼ်းၼႂ်းၵမ်ႇၽႃႇတင်းသဵင်ႈ ပိူၼ်ႈဢွၼ်ႁၵ်ႉၸိူဝ်ႉၸၢတ်ႈပိူၼ်ႈ၊ ႁဝ်းၵေႃႈႁၵ်ႉၸိူဝ်ႉၸၢတ်ႈႁဝ်း လႆႈႁၼ် ၵူၼ်းမိူင်းႁဝ်းလႆႈၶၢမ်ႇယူႇ။ ပေႃးၼႆၸိုင် ပေႃးႁဝ်းဢမ်ႇၶတ်းၸႂ် ႁဵတ်းႁႂ်ႈၽူႈၶဵၼ်ႁဝ်းၼၼ်ႉ ယႃႇမႃးပေႉၵိၼ်တဵၵ်းတဵင် ၸၢဝ်းၶိူဝ်းၵူၼ်းမိူင်းႁဝ်း ပေႃးၼႆၸိုင် ႁဝ်းႁၵ်ႉလၢႆလၢႆ ဢၼ်ဝႃႈၼၼ်ႉ တေဢမ်ႇမီးတီႈပွင်ႇ။ ၸွင်ႇတေမီးတီႈပွင်ႇဢႃႈ သူဝႃႈ။ ပေႃးႁၵ်ႉဢဝ်လၢႆလၢႆ ဢမ်ႇဝူၼ်ႉလၢတ်ႈႁဵတ်း ၵျၢမ်ႇၸီႇၶိုင်ပွင် တႃႇႁႂ်ႈၽူႈၶဵၼ်ႁဝ်း ယႃႇႁႂ်ႈမီးၼၼ်ႉ ၸွင်ႇတေလႆႈ။ မၼ်းလူဝ်ႇလၢတ်ႈ လူဝ်ႇႁဵတ်း လူဝ်ႇဝူၼ်ႉ လူဝ်ႇၶိုင်လူဝ်ႇပွင်တႃႇသေႇ ၸိူဝ်ႉၸၢတ်ႈႁဝ်း ၸွင်ႇပူၼ်ႉတႃႇလႆႈ ၸၢတ်ႈပၢၼ်ၶႃႈ။ ၶေႃႈသၢမ်ၼႆႉ ၵူၼ်းမိူင်းႁဝ်းလႆႈၶၢမ်ႇ တၢမ်ႇၽေးသိုၵ်း တၢမ်ႇၽေးသိုၵ်းၼႆႉ ဢမ်ႇယဝ်ႉဢမ်ႇဝႆႉမႃး တီႈမိူဝ်ႈပၢၼ်ဢင်းၵိတ်ႉ ပၢၼ်သိုၵ်းၵမ်ႇၽႃႇ ၵူၼ်းမိူင်းႁဝ်း ပၢၼ်ၵျႃႇပၢၼ်ႇဢႃႈ ပၢၼ်ၶႄႇဢႃႈ တီႈၸိူဝ်းၼႆႉမႃး မၢင်ၵၼ်ၼႂ်းမိူင်းႁဝ်း လႆႈၶၢမ်ႇမႃး တီႈမိူဝ်ႈႁဝ်း ၸိူဝ်းၼႆႉပႆႇမီး တင်းၵူၼ်းလူင်တႆးႁဝ်း ၸဝ်ႈၾႃႉတႆးႁဝ်း ႁူမ်ႈမၼ်း တင်းဢွင်ႇသၢၼ်းသေ ႁဵတ်းလိၵ်ႈဢွၵ်ႇမၢႆပၢင်လူင် တီႈၼၼ်ႈမႃးၵေႃႈ ၽေးသိုၵ်းၼႆၼၼ်ႉ ဢမ်ႇလႆႈထူၺ်ႈၸႂ်လူမ်မႃးသေပွၵ်ႈ လႆႈၶၢမ်ႇတၢမ်ႇသိုၵ်းယူႇတိၵ်းတိၵ်း။ သိုၵ်းၼႂ်းမိူင်းၵေႃႈလႆႈၶၢမ်ႇ၊ သိုၵ်းၼွၵ်ႈမိူင်း လုမ်ႈၾႃႉၵေႃႈ ႁဝ်းလႆႈၶၢမ်ႇ၊ ၸၢဝ်းၶိူဝ်းၵူၼ်းမိူင်းႁဝ်းၼႆႉ။ ယွၼ်ႉၼၼ်လႄႈ ဢၼ်ၼႆႉ ပေႃးႁဝ်း ဢမ်ႇဝူၼ်ႉလၢတ်ႈႁဵတ်း ႁဝ်းလႆႈယူႇ ဢဝ်ၼင်ႇၵႂၢမ်းတႆးႁဝ်းၵူႈပွၵ်ႈဝႃႈ ၽႂ်ပဵၼ်ၶုၼ်ၵေႃႈ ႁဝ်းပဵၼ်ၶႃႈဝႆႉ ဝႃႈၼၼ်ၼၼ်ႉၸိုင် ႁဝ်းတေဢမ်ႇမုင်ႈႁၼ်ၸိူဝ်ႉၸၢတ်ႈ။ ယဝ်ႉၵေႃႈ ႁဝ်းသမ်ႉဢဝ်တူဝ်လွတ်ႈၵူၺ်း၊ ပေႃးၵဝ်လႆႈယူႇၵတ်းယဵၼ်ၵဝ်ပေႃး ဝႃႈၼႆ။ ဢၼ်ၼႆႉလူး မၼ်းမီးတီႈပွင်ႇဝႃႈ ၸဝ်ႈၵဝ်ႇႁၵ်ႉၸိူဝ်ႉၸၢတ်ႈ။ ယွၼ်ႉၼၼ်ၼႃႇ ႁဝ်းပဵၼ်ၵူၼ်းၼႂ်းမိူင်း ဢၼ်ႁဝ်းလႆႈၶၢမ်ႇမႃး တီႈမိူဝ်ႈႁဝ်းပႆႇၵိူတ်ႇ တေႃႇဝၼ်းမိူဝ်ႈၼႆႉၼၼ်ႉ ၸွႆႈၼႆႉ ႁဝ်းဝႃႈၸွႆႈၼႆ ပႆႇထုၵ်ႇဝႃႈၸွႆႈ။ ႁဝ်းဢမ်ႇၸႂ်ႈၵူၼ်းတႃႇတေၸွႆႈႁဵတ်းၵၢၼ်ၸိူဝ်ႉၸၢတ်ႈ၊ ႁဝ်းလူဝ်ႇပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၵမ်းလဵဝ်။ ပေႃးဝႃႈၸွႆႈ ပေႃးၼႆ မိူၼ်ၸိူင်ႉၼင်ႇ ပီႈၼွင်ႉၶဝ်ယူႇမိူင်းၶႄႇ ဢၼ်ပဵၼ်တႆးႁဝ်း ဢၼ်မႃးၼၼ်ႉ မႃးၸွႆႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈၸွႆႈ။ ႁဝ်းၼႆႉပဵၼ်ၵေႃႉဢၼ်လႆႈၶၢမ်ႇၵႂႃႇမၼ်းၵမ်းလဵဝ်ဢေႃႈ။ သင်ဝႃႈပဵၼ်ၵူၼ်းႁႂ်ႈႁဵတ်းႁႆႈႁဵတ်းၵၢၼ်ၵေႃႈ ႁဝ်းၼႆႉပဵၼ်ၸဝ်ႈႁႆႈၸဝ်ႈၼႃး ဢၼ်တိုၵ်ႉႁဵတ်းၼၼ်ႉၼႃႇ။ ယွၼ်ႉၼၼ်လႄႈ ၸဝ်ႈႁႆႈၸဝ်ႈၼႃး ၼႃးၽႂ်ႁႆႈၽႂ်ၵေႃႈ လႄႈႁဵတ်းမႅၼ်ႈတီႈလႂ်ၵေႃႈ မၼ်းတေၶႂ်ႈယူႇၸဵဝ်းယဝ်ႉ။ ယွၼ်ႉၼၼ်လႄႈ ၸဝ်ႈမၼ်းၼၼ်ႉ တေလႆႈၶတ်းၸႂ်သေပိူၼ်ႈ ဢွၼ်ပိူၼ်ႈႁဵတ်း ၵၢၼ်ႁႆႈၵၢၼ်ၼႃး တူဝ်ၵဝ်ႇဢၼ်ၶႂ်ႈႁဵတ်းယဝ်ႉၼၼ်ႉ မၼ်းၸင်ႇၸၢင်ႈယဝ်ႉလႆႈ။ ၸွင်ႇၸႂ်ႈၸိူင်ႉၼၼ်ႁႃႉ တင်းသဵင်ႈ ၵၢၼ်ႁႆႈၵၢၼ်ၼႃး ပေႃးပဵၼ်ၸဝ်ႈၼႆ ၸွင်ႇလႆႈၶတ်းၸႂ်ဢႃႈ။ ၶတ်းၸႂ် ပေႃးဢမ်ႇၶတ်းၸႂ် ပေႃးၼႆၸိုင် ဢၼ်ပိူၼ်ႈမႃးၸွႆႈၼၼ်ႉ ပိူၼ်ႈၵေႃႈတေၸွမ်းတူၺ်းႁဝ်းလႄႈ ႁဵတ်းၵႂႃႇၵူၺ်း။ ဢမ်ႇၼၼ်ၵေႃႈ ႁဝ်းႁဵတ်းဢမ်ႇမီးပၵ်းမီးပိူင် ႁဝ်းႁဵတ်းဢမ်ႇထိုင်တီႈ ႁဝ်းဢမ်ႇပွၵ်ႈၵပ်းသိုပ်ႇပိူၼ်ႈ ပိူၼ်ႈၶဝ်ႈၸႂ်ၼိူဝ်ႁဝ်းၼႆၵေႃႈ ပိူၼ်ႈမႃးၸွႆႈၼၼ်ႉ ၸေႇၼႃႇပိူၼ်ႈဢဝ်တဵမ်မီး။ ယွၼ်ႉၼၼ်လႄႈ ၵၢၼ်ႁဝ်းတင်းသဵင်ႈၼၼ်ႉသမ်ႉ ၶေႃႈသီႇၼႆႉ ႁဝ်းသမ်ႉတေမီးယၢင်ႇလႃႇ၊ ႁဝ်းလူဝ်ႇမီးၶေႃႈႁဵတ်းငၢၼ်း။ ပေႃးႁဝ်းမီးၶေႃႈႁဵတ်းငၢၼ်းၼႆ မုၵ်ႉၸုမ်းၼိုင်ႈဢၼ် တႃႇႁဵတ်းႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်လႆႈ ဢမ်ႇပဵၼ်မႃးလႆႈ တေဢမ်ႇႁဵတ်းၵႂႃႇလႆႈ။ ၼႃႈႁိူၼ်းၼိုင်ႈလင်ၵေႃႈ တူဝ်ၼၼ်ႉ ပေႃးဢမ်ႇမီးၶေႃႈႁဵတ်းငၢၼ်းၼႆ ပီၼိုင်ႈၼႆႉ ပီၼိုင်ႈ ဢမ်ႇမီးၶေႃႈႁဵတ်းငၢၼ်း တေႁဵတ်းသင်။ ပေႃးၼႆၸိုင် တေၸၢင်ႈပဵၼ်ၵူၼ်းယွၼ်းၵိၼ်။ ယွၼ်ႉဝူၼ်ႉဝႆႉ တႃႇပီၼႃႈပီလိုၼ်း၊ ပေႃးဢမ်ႇဝူၼ်ႉဝႆႉ တႃႇပီၼႃႈပီလိုၼ်း ႁဵတ်းဢဝ်ၵမ်ႉထုၵ်ႇဝႆႉ ပေႃးၼႆၵေႃႈ တေမိူၼ်ၼင်ႇ တီႈၽၢၼ်ႇပူၼ်ႉမႃး ပီႈၼွင်ႉတႆးႁဝ်း မိူဝ်ႈႁဝ်းၶႃႈၸိူဝ်းၼႆႉလဵၵ်ႉ ပေႃႈမႄႈႁဝ်းၶဝ် ၵွပ်ႈငိုၼ်းၵိၼ်ငိုၼ်းထၢမ်းၵေႃႈ ယႂ်ႇၼမ်လႄႈ ဢမ်ႇၵုမ်ႇၵိၼ် လႆႈလႄႇႁႃၶဝ်ႈလႄႇငိုၼ်းတူဝ်မႃးၼၼ်ႉ။ ပေႃးႁဝ်းၵႂႃႇဢဝ်ၶဝ်ႈပိူၼ်ႈၼိုင်ႈၶၢႆး ႁဝ်းလႆႈပၼ်ပိူၼ်ႈၵႃႈဢႃႈ သွင်ၶၢႆးတီႈၵႄႇ။ သၢမ်ၶၢႆး သီႇၶၢႆးၵႂႃႇပုၼ်ႉၼႃႇ ၼိုင်ႈၶၢႆး။ ပေႃးၸိူင်ႉၼၼ်ၼၼ်ႉ ႁဝ်းလႃႈလီႁဵတ်းၵႂႃႇၼႆႉ တေပဵၼ်ၼၼ်တႄႉတႄႉ တေမီးၼီႈၵူႈပီၵူႈပီ။ ယွၼ်ႉၼၼ်လႄႈ ၸဝ်ႈၵဝ်ႇတေလႆႈသွၼ်ၶိုၼ်းၼႃႇ ၼႃႈႁိူၼ်းၸဝ်ႈၵဝ်ႇ။ ၶူပ်ႇပီၼႆႉ ၵေႃႈမီးၵူၼ်းႁိူၼ်းလၢႆၵေႃႉ ၼိုင်ႈၵေႃႉၵိၼ်ၶဝ်ႈလၢႆလင် ၼႆႉ တေလႆႈသွၼ် ဝႃႈၵွၼ်ႇၼႃႇ ဝႆႉၵေႃႉႁႃႈလင်ၼႃႇ။ ၵေႃႉႁႃႈလင် မီးၵူၼ်းသၢမ်ၵေႃႉ ပေႃႈမႄႈလုၵ်ႈ ပေႃးဢမ်ႇမီး 15 လင် မၼ်းလွင်ႈလူဝ်ႇပၢႆႈၵွၼ်ႇ။ လူဝ်ႇပၢႆႈတႃႇသင်ဢႃႈ၊ လူဝ်ႇပၢႆႈတႃႇၵိၼ် တႃႇထၢမ်း တႃႇလဵင်ႉၶႅၵ်ႇၶဝ်ဢႃႈ၊ လူဝ်ႇမီးယူႇ 20 လင်။ တေလႆႈၼပ်ႉဢၼ်ၼႆႉဢႃႈ၊ ဢၼ်ၼႆႉယင်းဢႃႈ ပဵၼ်ၶွႆႈငၢၼ်း၊ မီးလွင်ႈၼပ်ႉသၢင်ႈၵေႃႈ ၶွႆႈငၢၼ်းၵေႃႈ လူဝ်ႇမီးၶဝ်ႈ။ ၵၢၼ်မိူင်းၼႆႉၼႃႇ ၶွႆႈငၢၼ်းမီးသင်ၼႃႇ၊ တႃႇႁဝ်းတေလွတ်ႈပူၼ်ႉ ၽူႈၶဵၼ် ပေႉၵိၼ်တဵၵ်းတဵင်ႁဝ်းၼၼ်ႉ မီးလၢႆးလႂ်လႃႇႁဝ်း၊ တေဢဝ်လၢႆးလႂ်လႃႇႁဝ်း၊ မီးတီႈႁဝ်းၶျႃႉတမ်းဝႆႉ ပၵ်းပိူင်မၼ်းၼၼ်ႉဢေႃႈ၊ လၵ်းလမ်းမၼ်း ဢမ်ႇၼၼ် ပေႃႇလသီႇမၼ်းၼၼ်ႉဢေႃႈ၊ ၸွင်ႇၸၢင်ႈလွတ်ႈပူၼ်ႉလႆႈ။ ပေႃးၸိူင်ႉၼၼ် ၵဝ်ၶႃႈ တေမႃးသိုပ်ႇလၢတ်ႈၶိုၼ်းဝႃႈ ၶေႃႈတီႈၼိုင်ႈ ၼႂ်းတီႈသၢင်ႈလၵ်းၶီႇယိူင်း ဢၼ်ဝႃႈၼၼ်ႉ ႁဝ်းမီးၸိူဝ်ႉၸၢတ်ႈ၊ ၸိူဝ်ႉၸၢတ်ႈႁဝ်းၼၼ်ႉ ႁဝ်းတေလႆႈႁၵ်ႉမိူၼ်ၼင်ႇ ပေႃႈၼင်ႇမႄႈ ၸဝ်ႈၵျေးၸူးႁဝ်း။ ႁဵတ်းသင်လႄႈ ႁဝ်းလႆႈႁၵ်ႉမိူၼ်ၼင်ႇ ပေႃႈၼင်ႇမႄႈ ၸဝ်ႈၵျေးၸူးႁဝ်းလႃႇ။ ၼႂ်းၸိူဝ်ႉၸၢတ်ႈႁဝ်းၼၼ်ႉ မၼ်းလဵင်ႉလူဢွမ်ႈပႅင်းႁဝ်းမႃး၊ ႁဝ်းၵေႃႈယႂ်ႇမႃးၶႃႈသုင်မႃး၊ ႁဝ်းပဵၼ်ၸိူဝ်ႉၸၢတ်ႈ ၸၢဝ်းၶိူဝ်းတႆး၊ ႁဝ်းၵေႃႈယႂ်ႇမႃးၶႃႈသုင်မႃး ၼႂ်းၸိူဝ်ႉၸၢတ်ႈ ၸၢဝ်းၶိူဝ်းတႆး။ ၸိူဝ်ႉၸၢတ်ႈႁဝ်းၼၼ်ႉ ဢွမ်ႈပႅင်း ႁၵ်ႉသႃလႄႈ ႁဝ်းၸင်ႇပဵၼ်ၵူၼ်း ၵေႃႉဢၼ်ပေႉတူဝ်ပေႉႁၢင်ႈမႃး။ ယဝ်ႉၵေႃႈ ၸဝ်ႈၵဝ်ႇ ပေႉတူဝ်ပေႉႁၢင်ႈမႃးယဝ်ႉ၊ ဝႃႈလႆႈႁဵတ်းပဵၼ်ယဝ်ႉ၊ မေႃဝူၼ်ႉၶႆႈၼပ်ႉသၢင်ႈယဝ်ႉ၊ ၸဝ်ႈၵဝ်ႇ လူဝ်ႇမႃးတွပ်ႇၵုင်ႇ ၵျေးၸူးၶိုၼ်း ၸိူဝ်ႉၸၢတ်ႈဢိူၺ်း။ ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ၵူၼ်းတၢင်ႇၵေႃႉ မႃးတွပ်ႇပၼ်ဢမ်ႇလႆႈ။ တူဝ်ၵဝ်ႇ ၼႂ်းၸိူဝ်ႉၸၢတ်ႈတူဝ်ၵဝ်ႇ ၶိုၼ်းတွပ်ႇၶိုၼ်းတူဝ်ၵဝ်ႇၵွၼ်ႇ ၸင်ႇၸၢင်ႈလႆႈ။ ဢၼ်ပိူၼ်ႈမႃးတွပ်ႇပၼ် မၼ်းမီးၼႆႉ ပိၵ်ႉသမ်ႉဝႃႈမီးဝႃႈၼႆသေတႃႉ ပိူၼ်ႈဢဵတ်းလူႁဝ်း ပိူၼ်ႈမႃးၸွႆႈႁဝ်းၼႆၵေႃႈ မၼ်းဢမ်ႇၸႂ်ႈတႃႇသေႇ ၵမ်းၼိုင်ႈၵူၺ်း။ ၸွင်ႇတေၸႂ်ႈၸိူင်ႉၼၼ်ၼႃႇ တင်းသဵင်ႈ။ ၼႂ်းၸိူဝ်ႉၸၢတ်ႈႁဝ်းၼၼ်ႉ ပေႃးႁဝ်းဢမ်ႇႁဵတ်း ၸွင်ႇမီးၽႂ်ႁဵတ်း။ ၼႂ်းၸိူဝ်ႉၸၢတ်ႈႁဝ်းၼၼ်ႉ ပေႃးႁဝ်းဢမ်ႇဝူၼ်ႉ ၸွင်ႇမီးၽႂ်မႃးဝူၼ်ႉပၼ်ႁဝ်း။ မၼ်းမီး။ ယွၼ်ႉၼၼ်လႄႈ ႁဝ်းတေဝႆႉၵႃႈၶၼ်မၼ်း မိူၼ်ၼင်ႇမႄႈၸဝ်ႈၵျေးၸူးႁဝ်း။ ႁဝ်းတၵ်းလူဝ်ႇဝႆႉ ၵႃႈၶၼ်မၼ်း မိူၼ်ၼင်ႇမႄႈၸဝ်ႈၵျေးၸူးႁဝ်း။ မႄႈၸဝ်ႈၵျေးၸူးႁဝ်းၼၼ်ႉၼႆႉ ယင်းဢႃႈ တႄႇမိူဝ်ႈႁဝ်းတိုၵ်ႉမီးၼႂ်းတွင်ႉ ႁၵ်ႉလုၵ်ႈ ၶႂ်ႈၵိၼ်ၽဵတ်းၽဵတ်းလႆႈၵေႃႈ ဢမ်ႇႁတ်းၵိၼ်။ ယင်းဢႃႈ ၵူဝ်ငိူဝ်ႈသၢင်ႈလုၵ်ႈၼႂ်းတွင်ႉ ဢၼ်မီးယူႇၼႂ်းတွင်ႉ ၼႂ်းပုမ် ၵူဝ်ယူႇယၢပ်ႇ။ ယဝ်ႉၵေႃႈ ထိုင်တီႈ ၵိူတ်ႇမႃးယဝ်ႉၵေႃႈမႃး ၵိူတ်ႇမႃးၵေႃႈ လႆႈဢိုပ်း လႆႈၵၼ်ႈ ၵူဝ်ယူႇဢမ်ႇလီ ၵူဝ်ဢမ်ႇမီးႁႅင်း ၵူဝ်ဢမ်ႇမီးၼမ်ႉၼူမ်း ၵူဝ်လုၵ်ႈဢမ်ႇမီးဢဵၼ်ႁႅင်း ၵူဝ်လုၵ်ႈဢမ်ႇယူႇလီၵိၼ်ဝၢၼ် ၼႆၵေႃႈ လႆႈဢိုပ်းထႅင်ႈ။ ယွၼ်ႉၼၼ်လႄႈ မႄႈဢၼ်ၼၼ်ႉ ၵုင်ႇမၼ်း ဢမ်ႇမီးတီႈတႅၵ်ႈတီႈၼိူင်းဢေႃႈ။ ဢၼ်ၸၢင်ႈဢဝ်မႃးတႅၵ်ႈၼိူင်းလႆႈ မႄႈဢၼ်မႃးၼၼ်ႉ ပဵၼ်ၸိူဝ်ႉၸၢတ်ႈၼၼ်ႉယဝ်ႉ။ ဢၼ်ၼၼ်ႉ ၸၢင်ႈဢဝ်မႃးတႅၵ်ႈလႆႈ။ ၼွၵ်ႈလိူဝ်ၸိူဝ်ႉၸၢတ်ႈၼၼ်ႉ ဢမ်ႇဢဝ်မႃးတႅၵ်ႈၼိူင်းၵၼ်လႆႈ တင်းမႄႈၸဝ်ႈၵျေးၸူး ၶွင်တူဝ်ၵဝ်ႇ။ လွင်ႈၼႆႉ ၸႂ်ႈၸိူင်ႉၼၼ်ႁႃႉ တင်းသဵင်ႈ။ ၸိူဝ်ႉၸၢတ်ႈႁဝ်းၼၼ်ႉ ၽႂ်ဢမ်ႇၸၢင်ႈပူၵ်းပွင်ပၼ်ႁဝ်း လွင်ႈၸႂ်ႈ။ ယွၼ်ႉၼၼ်လႄႈ ႁဝ်းမႃးဢမ်ႇလႆႈ၊ ႁဝ်းတၵ်းလူဝ်ႇမႃးယဝ်ႉ။ ႁဝ်းယူႇတီႈႁိူၼ်းၼၼ်ႉ ႁဝ်းဢမ်ႇၸွႆႈလႆႈႁႃႉ။ ယူႇတီႈလႂ်ၵေႃႈ ၸွႆႈလႆႈဢေႃႈ၊ ပေႃးၸွႆႈၵေႃႈ ႁဝ်းမႃးၼၼ်ႉ ႁဵတ်းသင်ဢႃႈ၊ ႁဝ်းမႃးႁဵတ်းဢေႃႈ ၼေႃႈ၊ ႁဝ်းမႃးႁဵတ်းဢေႃႈ။ ပေႃးမႃးႁဵတ်းၵၢၼ်ၸိူဝ်ႉၸၢတ်ႈၼႆၵေႃႈ လူဝ်ႇၽိုၵ်းဢေႃႈ၊ ပေႃးဢမ်ႇၽိုၵ်း ဢမ်ႇမေႃ။ ယွၼ်ႉၼၼ် တေလႆႈၽိုၵ်း။ ၶၢဝ်းယၢမ်းႁဝ်းၽိုၵ်းၼၼ်ႉၼႃႇ သမ်ႉတေလႆႈႁဵတ်းသင်ဢႃႈ၊ ႁတ်းတုၵ်ႉ ႁတ်းယၢပ်ႇ ႁတ်းဢူတ်းၵၼ်ႈ ၵူႈပိူင်ပိူင်။ ၼႆႉပဵၼ်ပိူင်ၵၢၼ်သွၼ်ၼၼ်ႉယဝ်ႉ။ ဝၢၼ်ႈမိူင်းၼႆႉၵေႃႈမႃး ဝၢၼ်ႈမိူင်းၼမ်ႉၼီႈႁိၼ်ၽႃ ၸိုင်ႈတႆးႁဝ်း တၢင်းၵၢင်မီးယူႇ 62,500 လၵ်းပၢႆပၢႆဢႃႈ။ ဢၼ်ၼႆႉ ႁဝ်းလၢတ်ႈဢဝ်ႁင်းၵူၺ်းႁဝ်း ဢမ်ႇၸႂ်ႈ။ ႁဝ်းမီးမႃး တီႈမိူဝ်ႈပၢၼ်သိုပ်ႇပၢၼ် ယဝ်ႉ ပၢၼ်သိုပ်ႇပၢၼ် ဝႃႈၼႆသေတႃႉၵေႃႈ ပၢၼ်ဢင်းၵိတ်ႉမႃးၼႆႉ ဢင်းၵိတ်ႉမႃး မၵ်းမၼ်ႈပၼ်ႁဝ်း 62,500 လၵ်းပၼ်ႁွပ်ႈၼႆႉ ပဵၼ်ၽႅၼ်ႇလိၼ်ၸိုင်ႈတႆး ဝႃႈၸိူင်ႉၼႆဢေႃႈ။ တီႈဝႃႈၽႅၼ်ႇလိၼ်ၸိုင်ႈတႆးၼၼ်ႉ ၸၢဝ်းၶိူဝ်းတႆး မီးၼမ်သေပိူၼ်ႈ ႁူဝ်ပၢၵ်ႇလႂ် 70 တေႃႇ 80%။ ပီႈၼွင်ႉၸၢဝ်းၶိူဝ်း တၢင်ႇၸၢဝ်းၶိူဝ်းႁမ်ႉ 5%၊ 3% ယူႇၸိူင်ႉၼႆၵွၼ်ႇ။ ယွၼ်ႉၼၼ်လႄႈ ၸင်ႇဝႃႈ ၽႅၼ်ႇလိၼ်ၸိုင်ႈတႆး ၼႆႉ လွင်ႈပွင်ႇၸႂ်လီ။ ၽႅၼ်ႇလိၼ်ၸိုင်ႈတႆး ဝၢၼ်ႈမိူင်းၼႆႉ ႁဝ်းတိုၼ်းဝႃႈထုၵ်ႇဢႃႈ ဝၢၼ်ႈမိူင်းၶွင်ႁဝ်း ႁဝ်းမီးလၵ်းထၢၼ် ၼႅၼ်ႈၼႃလီယူႇ။ ပေႃးၶႂ်ႈမႃး ပိုၼ်းငဝ်ႈ ပေႃးၼႆ ပေႃးမႃးတူၺ်းတၢင်းဢၼ် ၵူၼ်းမိူင်းႁဝ်းလႆႈၶၢမ်ႇ တေႃႈလဵဝ်ၼႆႉ လီမွင်ၸႂ် မွင်ၸႂ်လၢႆ ၶႂ်ႈဢဝ် ဢမ်ႇၸၢင်ႈပူၼ်ႉလွတ်ႈလႆႈ လူဝ်ႇႁဵတ်း ၸွင်ႇႁႂ်ႈၸၢင်ႈပူၼ်ႉလွတ်ႈလႆႈ။ ပေႃးသွၼ်ၼင်ႇၽၢႆႇလင် တႆးႁဝ်း မီးသင်ဢႃႈ မီးႁေႃသႅင် ႁေႃၶမ်း ၽၢႆႇၼိူဝ်ႁေႃၶမ်း မီးယၢင်ႇထႅင်ႈ မီးႁေႃသႅင် ၵၢင်ၶၢင်ၵႃႈႁိုဝ်။ ပေႃးဢဝ်ၼႂ်းပိုၼ်းဝႃႈ ႁေႃသႅင်မီးၵႃႈ မီးၵဝ်ႈႁေႃ ယဝ်ႉဝႃႈ ႁေႃၶမ်းၼႃႇ တေလႆႈမီးယူႇ 80 ပၢႆ ဢေႃႈ 90 ပၢႆ။ ယွၼ်ႉၼၼ်လႄႈ ပေႃးမႃးသွၼ်တူၺ်း ပိုၼ်းငဝ်ႈႁဝ်းၼႆႉၼၼ်ႉ ၵၢင်ယႂ်ႇ ထိုင်မႃးတီႈပိုၼ်းၵၢင်ပိုၼ်းပၢႆမႃးၼႆႉ ႁဵတ်းသင်ႁဝ်းမႃးထုၵ်ႇပဵၼ်ၶႃႈ ႁဝ်းလီလႆႈဢွၼ်ၼၼ်ႉထတ်းတူၺ်း။ ႁဝ်းမီးဝၢၼ်ႈမိူင်းယူႇ ႁဝ်းမီးႁိူၼ်းယေးယူႇ ႁဝ်းမီးတိုၵ်းႁႆႈလွၵ်းၼႃးယူႇ ႁဵတ်းသင်ပိူၼ်ႈသမ်ႉၸၢင်ႈမႃးႁိမ်ဢဝ်ႁဝ်းၵႂႃႇလႃႇ။ ဢၼ်ၼႆႉႁဝ်းလီဢွၼ်ထတ်းသၢင်တူၺ်း။ ႁဝ်းလူဝ်ႇႁႃၸုတ်ႇမၼ်း တီႈဢၼ်ပိူၼ်ႈၸၢင်ႈမႃး ႁဵတ်းသင်လႄႈပိူၼ်ႈၸၢင်ႈမႃးဢဝ်ႁဝ်းၵႂႃႇၼႆႉ ႁဝ်းလူဝ်ႇႁႃၸုတ်ႇဢၼ်ၼၼ်ႉ တိူင်းၶၼ်လႄႈႁမ်ႉ ႁဝ်းလူဝ်ႇႁႃၸုတ်ႇဢၼ်ဝႃႈ ၵဝ်တေႁိုဝ်လႄႈပေႉမႃးၼႄႇ ဢၼ်မၼ်းမႃးပေႉၵိၼ်တဵၵ်းတဵင်ၵဝ်ၼႆႉ လူဝ်ႇႁႃထႅင်ႈၸုတ်ႇဢၼ်ၼၼ်ႉ။ ပေႃးၸိူင်ႉၼၼ် ဝၢၼ်ႈမိူင်းၶွင်ႁဝ်းၼၼ်ႉ ၸွင်ႇပဵၼ်ဝၢၼ်ႈမိူင်းႁဝ်း။ ဝႃႈၵႂႃႇလႄႈ ဝၢၼ်ႈမိူင်းၸိုင်ႈတႆးၶွင်ႁဝ်းၼႆႉ ၼမ်ႉလိၼ်ႁိၼ်ၽႃ ထိူၼ်ႇၶိူဝ်းၽိူဝ်မႆႉ ၶူဝ်းၶွင် ၼွၵ်ႈလိၼ်ၼႂ်းလိၼ် ၼမ်လိူင်ႇတႄႉတႄႉ။ ဢမ်ႇၸႂ်ႈမိူင်းၽၢၼ် မိူင်းႁဝ်းပဵၼ်မိူင်းဢၼ်လီၶိုၼ်ႈယႂ်ႇ။ ယႃႇသီႇဢုတုၵေႃႈၼၼ်ႉ မၢၼ်ႈပၼ်ႁဝ်း ဢမ်ႇမိူၼ်ၼင်ႇတၢင်ႇမိူင်း။ မိူင်းႁဝ်း ၽေးသၽႃႇဝဢမ်ႇမီး မိူၼ်ၼင်ႇမိူင်းထႆး။ ၽေးသၽႃႇဝဢၼ်ဝႃႈၼၼ်ႉ ပဵၼ်ၽေးၼမ်ႉ ၼမ်ႉလူၵ်ႈ ၵူၼ်းတၢႆ လူမ်းလႅင်ႉလူင် လူမ်းၽီႁူင်လူင် ပတ်ႉပဝ်ႇ တၢႆဢၢၼ်ႇႁူဝ် ၶဵင်ႇႁူဝ်လၢၼ်ႉ ၸိူဝ်းၼႆႉ ပိူၼ်ႈလႆႈထူပ်းမႃး။ မိူၼ်ၼင်ႇမိူင်းၵျႃႇပၢၼ်ႇၵေႃႈၸိူင်ႉၼၼ် တီႈၽၢၼ်ႇပူၼ်ႉမႃးပီၵၢႆၵေႃႈ တင်းၼမ်ႉတင်းၾႆး မႃးလေႃးၵၼ် လူၵ်ႉထူမ်ႈၵႂႃႇ ပဵၼ်ဝဵင်းပဵၼ်ဝဵင်း ဢၼ်ၼႆႉၵေႃႈမီး။ ၼႆႉပဵၼ်သင် ပဵၼ်ၽေးသၽႃႇဝ။ မိူင်းတႆးႁဝ်းလူး ဢမ်ႇမီးဢၼ်ၼၼ်ႉ။ ၽေးလွႆၾႆးတႅၵ်ႇဢၼ်ၵေႃႈ ႁဝ်းဢမ်ႇမီးမိူင်းႁဝ်း။ မိူင်းႁဝ်းၼႆႉ ပဵၼ်မိူင်းဢၼ်ထွတ်ႈမျၢတ်ႈ ပဵၼ်မိူင်းဢၼ်မီးၵႃႈၶၼ်လီ လႄႈ ပဵၼ်မိူင်းဢၼ်မၢၵ်ႈမီးလီပဵၼ်။ ၽေးၼမ်ႉမီး ၽေးၾႆးမီး ၽေးလူမ်းမီး။ ၽေးမိူင်းႁဝ်းမီးၽေးသင်ဢႃႈ မီးၽေးၽူႈၶၢၵ်ႈမိူင်း မၢၼ်ႈၼၼ်ႉၼႃႇ။ လွင်ႈၸႂ်ပေႃးတူဝ်လဵဝ်ဝႃႈ ၽေးမၢၼ်ႈ ၽူႈၶၢၵ်ႈမိူင်းၶွင်ၼၼ်ႉ ပေႃးႁဝ်းဝူၼ်ႉလၢတ်ႈႁဵတ်းၵျၢမ်ႇသီႇယူႇတိၵ်းတိၵ်း ပေႃးၼႆၸိုင် ႁဝ်းတေပေႉပုၼ်ႈမၼ်းလႆႈ ၽေးတူဝ်ၼႆႉ။ တေႃႇၽေးသၽႃႇဝ ပိူၼ်ႈယင်းပေႉပုၼ်ႈမၼ်းလႆႈ ပိူၼ်ႈယင်းလၢမ်းႁူႉလႆႈလႄႈ ဝႄႈပႅတ်ႈလႆႈ။ မၼ်းတေပဵၼ်သင်မႃး လူမ်းလႅင်ႉလူင်တေပတ်ႉပဝ်ႇဢဝ် ပိူၼ်ႈယင်းသင်ႇၶၼ် ပိူၼ်ႈယင်းလၢမ်းႁူႉဝႄႈလႆႈ ပိူၼ်ႈယင်းႁႄႉၵင်ႈလႆႈ လႄႈ ႁဝ်းတႃႇတေႁႄႉၵင်ႈၼၼ်ႉ မၼ်းႁႄႉၵင်ႈငၢႆႈငၢႆႈဝႆႉ ၽေးၵူၼ်း။ ပေႃးႁဝ်းၽွမ်ႉၵၼ် ပေႃးႁဝ်းႁၵ်ႉၵၼ် ပေႃးႁဝ်းၸွႆႈၵၼ် ႁဝ်းတိုၼ်းလႆႈပေႉ။ ဢၼ်ၵေႃႈ ပေႃးႁဝ်းမီးပၵ်းပိူင်လၵ်းၼမ်း ဢၼ်ၼႅၼ်ႈၼႃ တဵမ်ထူၼ်ႈလီ ၵုမ်ႇၼုမ်ႇလီၼၼ်ႉ ႁဝ်းၵေႃႈတၵ်းပေႉ။ ယွၼ်ႉၼၼ်လႄႈ မုၵ်ႉၸုမ်းႁဝ်း ၸွင်ႇၸၼ်ဝႆႉ လၵ်းၼမ်းႁူၵ်းၶေႃႈ။ လၵ်းၼမ်းႁူၵ်းၶေႃႈ ဢၼ်ဝႃႈၼၼ်ႉ ပဵၼ်တႃႇသင်၊ ပဵၼ်တႃႇ ၼပ်ႉသၢင်ႈၶိုင်ပွင် တႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၶွင်ႁဝ်း ဢၼ်ပဵၼ်သင်ႇလၵ်းသီႇလိူင်ၼၼ်ႉ လမ်ႇလွင်ႈတႄႉတႄႉ။ ဝၢၼ်ႈမိူင်းၼမ်ႉႁိၼ်ၽႃ ၸိုင်ႈတႆးႁဝ်းၼႆႉ ပဵၼ်မိူင်းမီး ႁဵတ်းသင်ႁဝ်းသမ်ႉမီးလႆႈလႃႇ၊ ႁဝ်းသမ်ႉမၢၵ်ႈမီးယူႇ ႁဵတ်းသင်ႁဝ်းသမ်ႉၽၢၼ်ၼႃႇ၊ ႁဝ်းၽၢၼ်သင်လႃႇ၊ ႁဝ်းလႆႈလႆႈထတ်းတူၺ်းၶိုၼ်း။ ၵဝ်ၶႃႈထတ်းႁၼ်ဝႃႈတႄႉ ဢၼ်ၵူၼ်းမိူင်းတႆးႁဝ်းၽၢၼ်ယူႇၼႆႉ ၽၢၼ်ဢႃႇၼႃႇဢုပ်ႉပိူင်ႇဝၢၼ်ႈမိူင်း ၽၢၼ်ၼၼ်ႉၼႆႉ။ ပေႃးဝႃႈ ဢႃႇၼႃႇဢုပ်ႉပိူင်ႇဝၢၼ်ႈမိူင်း ၶုၼ်မိူင်း ပဵၼ်ၶုၼ်ၶိုၼ်း ၼႂ်းၸၢဝ်းၶိူဝ်းႁဝ်းၵူၺ်းၼႆ ဝၢၼ်ႈမိူင်းႁဝ်းၼၼ်ႉ တေၵုမ်းၸွႆႈပၼ်ႁဝ်းလႆႈ မိူၼ်ပိူၼ်ႈတၢင်းၼႂ်းၵမ်ႇၽႃႇ။ ဢမ်ႇၼၼ် ၸၢင်ႈတေၶိုၵ်ႉတွၼ်းသေပိူၼ်ႈၵေႃႈ ၸၢင်ႈပဵၼ်လႆႈဢေႃႈ။ ႁဵတ်းသင်လႃႇ ၶူဝ်းၶွင် ၵူႈမဵဝ်းမဵဝ်း ဢၼ်မီးၵႃႈၶၼ်ၼႆႉ ၼႂ်းလိၼ်ႁဝ်းမီး မီးဢႃႈ မီးႁႄႈ မီးသႅင် မီးၶမ်း မီးငိုၼ်းဢႃႈ။ ၵေႃႈ ငိုၼ်းၼႆႉၼၼ်ႉ ပႃးၼႂ်းတွၼ်ႈႁႄႈၼၼ်ႉ ႁႄႈၼႆႉ ပႃးၵႂႃႇၵူႈမဵဝ်းၵူႈမဵဝ်း ပႃးတေလဵပ်ႈၸိူဝ်းၼႆႉၵႂႃႇၼႆ။ ပေႃးဝႃႈႁဝ်းမီးဢႃႇၼႃႇဢမ်းၼၢတ်ႈ ဢုပ်ႉပိူင်ႇႁင်းၶေႃ ပေႃးၼႆၸိုင် လဵၵ်းၸိူဝ်းၼႆႉၵေႃႈ ႁဝ်းတေဢမ်ႇလႆႈသိုဝ်ႉပိူၼ်ႈၼႃႇ၊ လဵၵ်းတွၵ်ႇ လဵၵ်းတွၵ်ႇမၼ်းၼႃႇ တၵ်းတၵ်း ႁဝ်းတေဢမ်ႇလႆႈသိုဝ်ႉပိူၼ်ႈၼႃႇ။ တႃႇႁဝ်းတေဢဝ်လႆႈၼၼ်ႉ မၼ်းၵေႃႈဢမ်ႇယၢပ်ႇ။ ႁဵတ်းသင်လႄႈဝႃႈဢမ်ႇယၢပ်ႇလႃႇ၊ ပေႃးႁဝ်းမီးဢႃႇၼႃႇယဝ်ႉၼၼ်ႉ တိုၼ်းယၢပ်ႇ၊ ႁဝ်းႁဵတ်းသင်ၵေႃႈလႆႈ။ ယွၼ်ႉမိူဝ်ႈၼႆႉ ဝၢၼ်ႈမိူင်းႁဝ်းမီး ဢမ်ႇၸႂ်ႈဝၢၼ်ႈမိူင်းၽၢၼ်၊ ဢမ်ႇၸႂ်ႈဝၢၼ်ႈမိူင်းၽၢၼ် ႁဵတ်းသင်ၵူၼ်းမိူင်းတႆးႁဝ်းၵွတ်ႇၽၢၼ် ၵွပ်ႈဢႃႇၼႃႇ တူၵ်းပႅတ်ႈၼႂ်းမိုဝ်းၽူႈၶဵၼ်ဢိူဝ်ႈ လႄႈ ၸွင်ႇၸၢင်ႈၵွတ်ႇၽၢၼ်။ လွင်ႈၼႆႉ ၸႂ်ႈၸိူင်ႉၼၼ်ႁႃႉ တင်းသဵင်ႈ။ မိူင်းႁဝ်းတေဢမ်ႇၽၢၼ် မႆႉၼႂ်းၼိူဝ်လိၼ်ၼႆႉၵေႃႈ ၶၢႆဢၼ်လၢၼ်ႉမၼ်း ဢၼ်လၢႆလၢၼ်ႉလၢၼ်ႉၵႂႃႇ ၼေႃႈ။ မႆႉၵူၺ်းၵႂႃႇၼၼ်ႉ ႁႄႈၼႆၵေႃႈ ၸိူင်ႉၼၼ်ၼေႃႈ ဢၼ်လၢႆလၢၼ်ႉလၢၼ်ႉၵႂႃႇယဝ်ႉ မိုၼ်ႇလၢၼ်ႉသႅၼ်လၢၼ်ႉၵႂႃႇ ၶူပ်ႇပီၼႆႉ တႃႇတေငိုၼ်းၶဝ်ႈ ၼႂ်းဝၢၼ်ႈမိူင်းႁဝ်းၼႆႉ။ ယဝ်ႉ ၵူၼ်းမိူင်းႁဝ်းၵေႃႈ တႃႇယူႇတႃႇၵိၼ်ၼႆၵေႃႈ ပေႃးယူႇပေႃးၵိၼ်လီလီလႄႈ ပေႃးၵုင်ႇၼုမ်ႇၼႃႈႁိူၼ်းၽႂ်မႃးၼႆ ပေႃးမၢၵ်ႈမီးလီပဵၼ်လႆႈ တႃႇၽႂ်တႃႇမၼ်းလႆႈ။ ပေႃးဝႃႈမိူင်းႁဝ်း ဢမ်ႇၵွတ်ႇၽၢၼ်ဢႃႇၼႃႇ ဝၼ်းမိူဝ်ႈၼႆႉ မိူင်းႁဝ်း ဢႃႇၼႃႇတူၵ်းဝႆႉၼႂ်းမိုဝ်းပိူၼ်ႈလႄႈ ႁိူၼ်းၵေႃႈဢမ်ႇၸႂ်ႈႁိူၼ်းႁဝ်း၊ ဝၢၼ်ႈၵေႃႈဢမ်ႇၸႂ်ႈဝၢၼ်ႈႁဝ်း၊ ၼႃးၵေႃႈဢမ်ႇၸႂ်ႈၼႃးႁဝ်း၊ ပိူၼ်ႈမႃးဢဝ်ၵႂႃႇ ပဵၼ်ၶွင်ပိူၼ်ႈပႅတ်ႈ။ ဝႃႈၵွၼ်ႇၼႃႇ ႁဝ်းၶႃႈလႆႈယုၵ်ႉၼႄတူဝ်ယၢင်ႇ ဢၼ်ႁဝ်းၶႃႈႁူႉလႆႈၼၼ်ႉ မိူၼ်ၼင်ႇ မၢၵ်ႇၶိူဝ်ၸေႈ ဝူဝ်းလၢႆး တွင်ႇၵၢႆးၼႆႉ ၼႂ်းမိူင်းပၼ်ႇၼႃႇ ၵူႈပွၵ်ႈပဵၼ်ဝၢၼ်ႈတႆး။ ၼႃးၼႆႉၼၼ်ႉ လီတီႈသုတ်းၼႃႇ ၶဝ်ႈဢွၵ်ႇၼမ်ၼႃႇ။ ယဝ်ႉၵေႃႈ ၽၵ်းမီႇၼႆႉၼၼ်ႉ ၶူပ်ႇပီ ဢွၵ်ႇဢၢၼ်ႇ 60,000 မၼ်း။ ဝၼ်းမိူဝ်ႈၼႆႉ မၢၼ်ႈၶဝ်မႃးသိမ်းဢဝ်ၵႂႃႇပႅတ်ႈ ပဵၼ်ၼႃးတပ်ႉသိုၵ်းမၢၼ်ႈၶဝ်ၵႂႃႇယဝ်ႉ။ တပ်ႉသိုၵ်းမၢၼ်ႈၶဝ် ပွႆႇၵူၼ်းမႃးႁဵတ်းပႅတ်ႈယဝ်ႉ ၼႃးၸိူဝ်းၼႆႉ။ ယဝ်ႉၵေႃႈ ပဵၼ်တီႈ မိူၼ်ၼင်ႇ တၢင်းဝၢၼ်ႈၸိင်း တီႈၸိူဝ်းၼႆႉ ၵႂႃႇၵေႃႈ မၢၼ်ႈၶဝ် ဢဝ်ၸၢဝ်းၶိူဝ်းႁဝ်းၼင်ႇၵၼ် ဢမ်ႇၶႂ်ႈမႃးသေဢိတ်း ၼမ်ႉတႃပေႃးတူၵ်းၵႂႃႇလႄႈ မႃးယူႇႁေ ဢဝ်မႃးႁိမ်ဢဝ်ၼႃး ပီႈၼွင်ႉၸၢဝ်းၶိူဝ်းတႆး ပေႃးတၢင်းဝၢင်ႈၸိင်းပၢင်ႇပႅင်းၼႆႉ ဢၼ်ၼႆႉ ႁဵတ်းသင်ႁဵတ်းၼၼ်ၼႃႇၼႆ ႁဵတ်းႁႂ်ႈႁဝ်းတႅၵ်ႇယႅၵ်ႈၵၼ်ၼၼ်ႉၼႃႇ ယႃႇႁႂ်ႈႁဝ်းၽွမ်ႉငၢၼ်း ႁဵတ်းႁႂ်ႈႁဝ်းၸင်းၵၼ်တႃႇသေႇ ႁဵတ်းႁႂ်ႈႁဝ်းမီးပၼ်ႁႃၵၼ်ယူႇတႃႇသေႇ။ ပေႃးႁဝ်းမီးပၼ်ႁႃၵၼ်တႃႇသေႇ ပေႃးၼႆ ပေႃးႁဝ်းၽွမ်ႉၵၼ် ပေႃးၼႆၸိုင် ၶဝ်တေသုမ်းၼၼ်ႉ။ ယွၼ်ႉၼၼ်လႄႈ ၶဝ်ၵျၢမ်ႇသီႇ ႁဵတ်းပၼ်ႁဝ်းတႃႇသေႇ။ ယွၼ်ႉၼၼ်ၼႃႇ ၼႃးၵေႃႈဢမ်ႇၸႂ်ႈၼႃးႁဝ်း တီႈတႄႉၼၼ်ႉ ၼႃးၼၼ်ႉ ပၢၼ်ပူႇပၢၼ်ပေႃႈႁဝ်း ၶူႈမႄႈဢဝ်မႃးႁင်းၵူၺ်း။ လႅတ်ႇမႆႈဢမ်ႇလႆႈယူႇ ၾူၼ်တူၵ်းဢမ်ႇလႆႈယူႇ လႆႈဢဝ်သဵမ်ဝႃႈၼႆလႄႈ ၶုတ်းဢဝ်ပႅၵ်ႇပႅၵ်ႇ ပေႃးပဵၼ်ၼႃးမႃး ပၢၼ်ပူႇပၢၼ်ပေႃႈႁဝ်း ထိုင်မႃးပၢၼ်ႁဝ်း တႃႇတေလႆႈႁဵတ်းၵိၼ် ပေႃႈႁဝ်းႁဵတ်းဝႆႉ မၢၵ်ႇတႃပေႃႈႁဝ်း ႁဝ်းသမ်ႉဝႃႈထုၵ်ႇလႆႈဢႃႈ။ ႁဵတ်းသင်ဝႃႈထုၵ်ႇလႆႈလႃႇ ဢမ်းၼၢတ်ႈမီးၼႂ်းမိုဝ်းပိူၼ်ႈ မႃးဢဝ်ပၼ်ၵေႃႉၼႆႉလႄႈ မၼ်းၵေႃႈယဝ်ႉ။ ၵူၺ်းၵႃႈ ထိုင်မႃးဝၼ်းမိူဝ်ႈၼႆႉ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၽူႈဢၼ်ႁူဝ်ၼမ်းၼႃႈၵၢၼ်မိူင်းႁဝ်းၶဝ် ပဵၼ်တီႈၵေႃႈ တုၵ်းယွၼ်းလႆႈမႃးၶိုၼ်း ဢိတ်းဢိတ်းဢွတ်းဢွတ်းယူႇ ဢမ်ႇမိူၼ်ၼင်ႇၸႂ်။ ယဝ်ႉၵေႃႈ ၽၢႆႇတၢင်းၵေႃႈ ၵူၼ်းမိူင်းႁဝ်း ဢၼ်ပၢႆႈဢွၵ်ႇမိူင်း ပႅတ်ႈႁႆႈပႅတ်ႈၼႃးသေ ဢွၵ်ႇၵႂႃႇၵေႃႈ မီးတင်းၼမ်။ ဢၼ်ၼႆႉၵေႃႈမီး။ ပေႃးၸိူင်ႉၼၼ် မၢၼ်ႈၶဝ်သမ်ႉဝႃႈႁိုဝ် မၼ်းပဵၼ်တိုၵ်းႁႆႈလွၵ်းၼႃးႁၢမ်းလႄႈ ႁဝ်းမႃးဢဝ်ႁဵတ်းၵူၺ်း ႁဝ်းမႃးႁိမ်ဢဝ်တိုၵ်းႁႆႈလွၵ်းၼႃး ပီႈၼွင်ႉၸၢဝ်းၶိူဝ်းၵူၼ်းမိူင်းတႆးၶဝ် သမ်ႉဢဝ်ၼႆႉၵႄႈ။ ၵူၺ်းၵႃႈ ၼင်ႇႁိုဝ်ၵူၼ်းမိူင်းတႆးႁဝ်းၶႃႈၼၼ်ႉ ပေႃးတေပၢႆႈ ပေႃးတေၽၢၼ် ပေႃးတေၵွတ်ႇ ပေႃးတေဢမ်ႇဢဝ်တူဝ်လွတ်ႈလႆႈၼၼ်ႉ ၶဝ်ႁဵတ်းႁႃပၼ်။ ယဝ်ႉ ၵူၼ်းၵမ်ႈၽွင်ႈႁမ်ႉ ယွင်ႈ ဝူၼ်ႉဢမ်ႇပွင်ႇ ၵၢင်သေလႄႈ ပၢႆႈၵေႃႈမီး။ ၵၢင်ၵႃႈလႂ်လႃႇ၊ ၵၢင်တီႈၵူဝ်လႆႈႁဵတ်းၵၢၼ်ၸိူဝ်ႉၸၢတ်ႈ မႃးႁၢပ်ႇထၢမ်းၵၢၼ်သိုၵ်းသေလႄႈ ပၢႆႈၵေႃႈမီး။ ဢၼ်ၼႆႉ ပွင်ႇဝႃႈသင်၊ ပွင်ႇဝႃႈၵၢင်။ ပေႃးၸဝ်ႈၵဝ်ႇပၢႆႈၵေႃႈ ၽၢတ်ႇယၢၼ်ဝၢၼ်ႈမိူင်းတူဝ်ၵဝ်ႇၵႂႃႇယဝ်ႉ။ ၸေးၸိမ်ႇၶူဝ်းၶွင် ဢၼ်ပူႇမွၼ်ႇၼၢႆးယႃႈႁဝ်း ႁဵတ်းဝႆႉၵေႃႈ ဢမ်ႇလႆႈၸၢမ်းယဝ်ႉ။ ၸဝ်ႈၵဝ်ႇသမ်ႉ ၽၢတ်ႇယၢၼ်ဝၢၼ်ႈမိူင်းႁေ ၵႂႃႇပဵၼ်သင်လႃႇ၊ ၵႂႃႇပဵၼ်ၶႃႈဢိူဝ်ႈ။ တေလႆႈဝႃႈ ပဵၼ်ဝူဝ်းၽၢတ်ႇၽုင်ၵႂႃႇ ၵႂႃႇပဵၼ်ပိူၼ်ႈဝႅတ်ႈ ဝႃႈၵွၼ်ႇၼႃႇ ၼေႃႈ။ ၵႃလမ်မႄႈၼူၵ်ႉယုင်းၼႆႉ မၼ်းဢၢတ်ႇထူၺ်ႈ ၶူၼ်ၼူၵ်ႉယုင်းမႃးသႂ်ႇၵႃလမ် ၸွင်ႇၽႂ်တေဝႃႈ ပဵၼ်ၼူၵ်ႉယုင်းႁိုဝ်။ မၼ်းဢမ်ႇၸႂ်ႈၼူၵ်ႉယုင်း မၼ်းပဵၼ်ၵႃလမ်ၵူၺ်းဢိူဝ်ႈ။ ပီႇၸႃႉမၼ်းမီး ပိူၼ်ႈၵေႃႈဝႃႈ ဢၼ်ႁဝ်းၵႂႃႇပိုင်ႈဢိင်ပိူၼ်ႈၼၼ်ႉၼေႃႈ ပိူၼ်ႈဢမ်ႇဝႃႈၸိူဝ်ႉၸၢတ်ႈပိူၼ်ႈ ပိူၼ်ႈတေႁၼ်ဝႃႈ မႂ်းပဵၼ်ၵႃလမ်ၵူၺ်းဢိူဝ်ႈ မႂ်းဢမ်ႇၸႂ်ႈၼူၵ်ႉယုင်း ပိူၼ်ႈၵေႃႈတေဝႃႈၼႆႁင်းႁဝ်း။ ႁဝ်းၵႂႃႇပေၶႂ်ႈမေႃလၢတ်ႈ ႁဝ်းၵႂႃႇပေၶႂ်ႈမေႃႁဵတ်းဢႃႈ ႁဝ်းပၢႆႈၶႃႈ ႁဝ်းၵေႃႈၵႂႃႇၺႃးၶႃႈ။ ႁဵတ်းသင်ၺႃးၶႃႈလႃႇ၊ ႁဝ်းပဵၼ်ၵူၼ်းတၢင်ႇလဝ်ႈ၊ ပေႃးမိူင်းထႆးဝႃႈ ပဵၼ်ၵူၼ်းတၢင်ႇလဝ်ႈ ၵူၼ်းလၵ်ႉၶဝ်ႈမိူင်း။ ပေႃးပဵၼ်ၵူၼ်းတၢင်ႇလဝ်ႈ ၵူၼ်းလၵ်ႉၶဝ်ႈမိူင်းၵေႃႈ ဢမ်ႇမီးဝတ်းမီးဝႂ်။ ပေႃးဢမ်ႇမီးဝတ်းမီးဝႂ်မႃးၵေႃႈ ၵႃႈၸၢင်ႈ ဢၼ်ပေႃႈလဵင်ႉလူပၼ်ၼၼ်ႉ ဢမ်ႇပၼ်ၵေႃႈလႆႈ၊ ဢမ်ႇၼၼ် ၼၢၼ်းပၼ်ၵေႃႈလႆႈ၊ ဢမ်ႇၼၼ် ပၼ်တဵမ်ထူၼ်ႈၵေႃႈလႆႈ၊ တီႈၸိူဝ်းၼႆႉၼႃႇ ႁဝ်းလႆႈၶၢမ်ႇ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈ ႁဝ်းၵႂႃႇပဵၼ်ၶႃႈပိူၼ်ႈထႅင်ႈယဝ်ႉ။ ဢၼ်လီသေပိူၼ်ႈၼၼ်ႉ ဝၢၼ်ႈမိူင်းတူဝ်ၵဝ်ႇ ႁဝ်းလူဝ်ႇႁဵတ်းႁႂ်ႈတူဝ်ၵဝ်ႇလႆႈယူႇၶိုၼ်း ဝၢၼ်ႈမိူင်းႁဝ်း၊ ယႃႇႁႂ်ႈၽၢတ်ႇယၢၼ်ဝၢၼ်ႈမိူင်းႁဝ်းပႅတ်ႈ။ ၵၢၼ်ၸိူဝ်ႉၸၢတ်ႈႁဝ်း ဢၼ်မႃးၼၼ်ႉ ႁဝ်းဢမ်ႇႁဵတ်းၼၼ်ႉ ဢမ်ႇမီးၽႂ်မႃးႁဵတ်းပၼ်ၼႃႇ။ ထုၵ်ႇလီတၢႆဢၼ်တၢႆ ပေႃးမၼ်းတေပဵၼ်ၵူၼ်းၶႃႈ၊ ယႃႇၵူဝ်သင်ၼႂ်းၸႂ် ပေႃးမၼ်းတေပဵၼ်ၵူၼ်းလိၼ် မိူင်းသူႁၵ်ႉ သိုပ်ႇၵၢၼ်ၶဝ်ၸိူဝ်းဢွၼ် ႁဵတ်းၸွမ်းသေ ၵုတ်ႈၶဝ်ႈၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ထုၵ်ႇလီတၢႆဢၼ်တၢႆ ပေႃးမၼ်းတေပဵၼ်ၵူၼ်းမိူင်း၊ ယႃႇၵူဝ်သင်ၼႂ်းၸႂ် ပေႃးမၼ်းတေပဵၼ်ၵူၼ်းလိၼ် မိူင်းသူႁၵ်ႉ ၼင်ႇႁိုဝ်ၶဝ်တၢင်းလင် ႁဵတ်းၸွမ်းသေ ၵုတ်ႈသူၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ၵွပ်ႈပိူဝ်ႈဝႃႈ ပိူၼ်ႈမႃးႁဵတ်းၶုၼ် ၼိူဝ်ၼင်လိၼ်ဢၼ်ပဵၼ်တႃႇသူ ဢၢင်ႈႁႂ်ႈၸၢင်ႈလႆႈၶိုၼ်းမိူင်းသူ ႁူဝ်ႁဵင်ပီၵႃႈမၼ်းၶႂ်ႈ ယႃႇပေၶီၸိူဝ်ႉႁိုဝ် ဝၼ်းမၼ်းတေထိုင်ပုၼ်ႈႁဝ်း၊ ယႃႇပေၼႅင်ႈၸိူဝ်ႉႁိုဝ် ပေႃးဢၼ်ဢဵၼ်ဢၢၼ်းသူမိူၼ် ၽွမ်ႉၵၼ်တႄႉ ဢမ်ႇႁိုင်သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ထုၵ်ႇလီတၢႆဢၼ်တၢႆ ပေႃးမၼ်းတေပဵၼ်ပုၼ်ႈမိူင်း၊ ယႃႇၵူဝ်သင်ၼႂ်းၸႂ် ပေႃးမၼ်းတေပဵၼ်ပုၼ်ႈလိၼ် မိူင်းသူႁၵ်ႉ ၼင်ႇႁိုဝ်ၶဝ်တၢင်းလင် ႁဵတ်းၸွမ်းသေ ၵုတ်ႈသူၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ၵွပ်ႈပိူဝ်ႈဝႃႈ ပိူၼ်ႈမႃးႁဵတ်းၶုၼ် ၼိူဝ်ၼင်လိၼ်ဢၼ်ပဵၼ်တႃႇသူ ဢၢင်ႈႁႂ်ႈၸၢင်ႈလႆႈၶိုၼ်းမိူင်းသူ ႁူဝ်ႁဵင်ပီၵႃႈမၼ်းၶႂ်ႈ ယႃႇပေၶီၸိူဝ်ႉႁိုဝ် ဝၼ်းမၼ်းတေထိုင်ပုၼ်ႈႁဝ်း၊ ယႃႇပေၼႅင်ႈၸိူဝ်ႉႁိုဝ် ပေႃးဢၼ်ဢဵၼ်ဢၢၼ်းသူမိူၼ် ၽွမ်ႉၵၼ်တႄႉ ဢမ်ႇႁိုင်သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ မိူဝ်ႈၵၢင်ၼႂ် ႁဝ်းၶဝ်ဝႆႈၽြႃးၸေႈၵႅဝ်ႈ ပိုၼ်းမိူင်းသႅၼ်ဝီ ပိုၼ်းသႃႇသၼႃႇမိူင်းသႅၼ်ဝီ ပဵၼ်လၢႆပၢၵ်ႇပီ လၢႆပၢၵ်ႇပီ ၼႃႇ မွၵ်ႈ 600 ပီ။ ဢၼ်ၼၼ်ႉၼႃႇ ပေႃးတၵႃႇမိူင်းသႅၼ်ဝီၶဝ်လိုမ်းဢၼ်ၼၼ်ႉၼႃႇ ၼွႆႉၸႂ်ၸဝ်ႈၶဝ် မိူၼ်ၵူၼ်းၽၢၼ် မိူၼ်ဢမ်ႇမီးပိုၼ်း ၼႃႇ။ ပူႇမွၼ်ႇၼၢႆးယႃႈ ႁဵတ်းမႃး 600 ပီၼႆႉ မိူၼ်ၸဝ်ႈၶဝ်ဢမ်ႇမီးပိုၼ်းၼႆၼႆႉ ၶွႆပိူၼ်ႈၵေႃႈဢဝ် ၶွင်ပိူၼ်ႈမႃးၸႂ်ႉၵေႃႈဢဝ် ၵႂႃႇယိူင်းပိူၼ်ႈ ဢၼ်ၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇ လိုမ်းၶွင်ၸဝ်ႈၵဝ်ႇၼႆႉၼႃႇ လိုမ်းၶွင်ၸဝ်ႈၵဝ်ႇလႄႈ ၵႂႃႇၵူႈပိူၼ်ႈၼၼ်ႉၼႃႇ ၵႂႃႇၵူႈပိူၼ်ႈ ၵႂႃႇၵူႈၶွင်ပိူၼ်ႈ ၵႂႃႇၵူႈၶူဝ်းပိူၼ်ႈ ၵႂႃႇၵူႈတီႈပိူၼ်ႈမႃး ၵွပ်ႈသင်ၵႂႃႇၵူႈ ၵူၼ်းမီးၼေႃႈၼႆႉ ၵႂႃႇၵူႈပိူၼ်ႈၼႃႇ ၵူၼ်းၽၢၼ်ၼႆႉၵူႈပိူၼ်ႈ ၵွပ်ႈပိူဝ်ႈၼၼ်လႄႈ ႁဝ်းတၵႃႇၶဝ် မိူင်းသႅၼ်ဝီ ႁႂ်ႈႁူႉဝႃႈ တူဝ်ၵဝ်ႇၼႆႉ ပဵၼ်ၵူၼ်းမီးၼႆၼႆႉ မိူဝ်ႈၼႆႉ ၸဝ်ႈၶူးဢဝ် ပီႇတိၵမ်ႇမထၢၼ်း မႃးၽၢၵ်ႇတွၼ်ႈ မႃးၽၢၵ်ႇတွၼ်ႈ ၽွင်းဢၼ်လႆႈမႃးၶဝ်ႈပွႆး 125 ပီၼႃႇ။ ၵမ်ႈၽွင်ႈဝႃႈ ပီ ၵမ်ႈၽွင်ႈၶဝ်ႈ 100 ပီၵူၺ်း၊ ၵမ်ႈၽွင်ႈသမ်ႉၶဝ်ႈ 25 ပီ၊ ၸဝ်ႈၶူးမႃးၶဝ်ႈ 125 ပီ ငိၼ်းၼႂ်းၸႂ်ၼႂ်းၶေႃးၼႃႇ ပဵၼ်ၵူၼ်းမီးတႄႉတႄႉၼႃႇ ပဵၼ်ၵူၼ်းမီးတႄႉတႄႉ။ ႁဝ်းဢမ်ႇႁူႉမူတ်း ဢၼ်ပိုၼ်းမိူင်းသႅၼ်ဝီ ႁဝ်းမီးၼေႃႈ ၵူၺ်းႁဝ်းဢမ်ႇပႆႇလႆႈလူၼႃႇ ဢၼ်ပီႈၼွင်ႉထႆးၶဝ်တႅမ်ႈဝႆႉ ပဵၼ်လိၵ်ႈထႆးၼႃႇ ဢၼ်ၼႆႉၼႃႇ ဢဝ်ဢၼ်ပိၼ်ႇၽၢႆႇတႆးၼႆႉၵွၼ်ႇၼႃႇ။ မိူဝ်ႈဝႃး ၸဝ်ႈသြႃႇႁဝ်း ၶိုၼ်းတွၼ်ႈႁဝ်း ၽႃႇသႃႇဢင်းၵိတ်ႉၼႆႉ ႁဝ်းတေလဵပ်ႈႁဵၼ်းထႅင်ႈၼႃႇ။ ပေႃးမႃးထႅင်ႈ ၽွင်ႈတႄႉ မႃးထၢမ်ႁဝ်းၵေႃႈလႆႈ မႃးႁဵတ်းပွႆးတွပ်ႇလႄႈ ဝႃႈႁဝ်းတေတွပ်ႇမၼ်း ပွၵ်ႈၼႆႉတႄႉ မၼ်းပႆႇတႃႉ ပေႃးတွပ်ႇလႄႈ ႁဝ်းလႆႈပဵၼ်ၵူၼ်းၽၢၼ်ၵမ်းလဵဝ်ၼႃႇ။ ၵူၺ်းၵႃႈ ႁဝ်းသမ်ႉၸူမ်းၸွမ်းဢၼ်ၼႆႉ ၸူမ်းၸွမ်း ၸဝ်ႈသြႃႇမိူင်းသႅၼ်ဝီၶဝ် ပီႈၼွင်ႉမိူင်းသႅၼ်ဝီၶဝ် ပိူၼ်ႈမီး ၶူဝ်းၵဝ်ႇ ၶူဝ်းမွင်ထၢၼ်ႇၼႆႉ ႁဝ်းၵႂႃႇတီႈမိူင်းၵဵင်းတုင် ႁဝ်းလူပိုၼ်းမိူင်းၵဵင်းတုင် ႁဝ်းၵႂႃႇၼႆႉ ၶဝ်ၸဝ်ႈတႅမ်ႈဝႆႉ ၸဝ်ႈၺႃႇၼၵမ်ႇၽီႇရ မႃးႁဵတ်းၵၢၼ်သႃႇသၼႃႇတီႈၼႆႈ ၶဝ်မႃးတီႈၼႆႈ မိူဝ်ႈၵၢင်ၼႂ် ၵႂႃႇတူၺ်းတီႈ ၶူးဢလူင် ၺႃႇၼၵမ်ႇၽီႇရ မိူင်းၵဵင်းသႅၼ် မႃးႁဵတ်းၵၢၼ်သႃႇသၼႃႇတီႈၼႆႈ ပဵၼ်ၶွင်ၵဝ်ႇ ဢၼ် 600 ပီဝႆႉၵူၺ်းၼႃႇ။ ႁဝ်းဝူၼ်ႉတူၺ်းၼႂ်း 24 ၸူဝ်ႈမူင်း ဝူၼ်ႉတူၺ်းၼႂ်း 7 ဝၼ်း ၼင်ႇႁိုဝ်ပေႃးတေမႃးပဵၼ် 25 ပီၼၼ်ႉၼႃႇ ၵူၼ်းၵေႃႉလဵဝ်ႁဵတ်းၼႃႇ ၵူၼ်းၵေႃႉလဵဝ်ႁဵတ်း ၵူၼ်းၵူႈၵေႃႉတေလႆႈႁူမ်ႈၵၼ် ၵမ်ႈၽွင်ႈဝႅၵ်ႇမႆႉဝႅၵ်ႇၶႃး တေႃႉႁိၼ်တေႃႉသၢႆး ၵမ်ႈၽွင်ႈသမ်ႉၽၼ်းပၢႆးဝူၼ်ႉ ၵမ်ႈၽွင်ႈသမ်ႉဢဝ်ငိုၼ်းတွင်းလူႇ ၵမ်ႈၽွင်ႈသမ်ႉမိုဝ်းမိုဝ်းႁူင်ႁူင် ၵမ်ႈၽွင်ႈသမ်ႉၵေႃႈသၢႆၵၢတ်ႇ ၵမ်ႈၽွင်ႈသမ်ႉပႂ်ႉႁိူၼ်း ၼင်ႇႁိုဝ်ၵမ်ႈၽွင်ႈတေလႆႈမႃး မိုဝ်းမႃးတူမ်ႈၼႆႉတီႈၼႆႈ ဢဵၼ်ႁႅင်းတင်းၼမ်မႃးႁူမ်ႈၵၼ် ပဵၼ်တီႈႁႅင်းမႃးႁူမ်ႈၵၼ် 25 ပီ ဢၼ်ၼႆႉ ပေႃးဝႃႈႁဝ်းၶုၵ်းၸႂ်လႄႈ ဢၼ်ၼႆႉၼႆ ၼႂ်းၸႂ်ၼႆႉ မၼ်းပဵၼ်ပီႇတိမႃးၵၼ်။ ပေႃးပဵၼ်ပီႇတိမႃးၼႆ ႁဝ်းဢမ်ႇၶွႆပိူၼ်ႈ၊ ၵွပ်ႈသင်ဢမ်ႇၶွႆပိူၼ်ႈ၊ ႁဝ်းပဵၼ်ၵူၼ်းမီးၼႃႇ၊ ၵူၼ်းမီးဢမ်ႇလူဝ်ႇၶွႆပိူၼ်ႈ၊ ၵူၼ်းမီးၼႆႉ ဢမ်ႇလူဝ်ႇၶွႆပိူၼ်ႈ။ တၵႃႇႁဝ်းၶဝ် မိူင်းၵူၼ်းမိူင်းသႅၼ်ဝီၼႆႉ ပဵၼ်ၵူၼ်းမီးမူတ်း၊ ၵူၼ်းမီးပႃႇရမီႇမူတ်း။ ပေႃးဢမ်ႇလိုမ်းၼႃႇ ၶဝ်ပဵၼ်သတိပထၢၼ်ႇၼေႃႈ၊ ဢဝ်သတိၼမ်းၼႃႈ ႁႂ်ႈသတိပိုၼ်ႉထၢၼ်ႇ၊ သတိၼၼ်ႉၼႃႇ ယႃႇလူင် ယႃႇလိုမ်းၼႃႇ။ တေႁဵတ်းပီႇတိၵမ်ႇမထၢၼ်းၼႆႉ ဢၼ်ငၢႆႈငၢႆႈမၼ်းၼႆႉၼႃႇ တၵႃႇႁဝ်းၶဝ် ၶိုၼ်းဝူၼ်ႉၶိုၼ်းဝႃႈ ၸဝ်ႈၶဝ်လႆႈမႃးႁဵတ်းသင် တႃႇပၢင်ပွႆးၼႆႉ ၸိူဝ်းတူမ်ႈၶဝ်ႈတူမ်ႈၽၵ်းၼႆႉၵေႃႈ ၼင်ႈသေဝူၼ်ႉၼႃႇ ဢဝ်ၵႂႃႇသိုဝ်ႉၶဝ်ႈၽၵ်းမႃး ၽၵ်းယိူဝ်ႈၼၢင်းၶဵဝ်မႃး တေႃႇၶဝ်ႈသၢၼ်မႃး မႃးတူမ်ႈမႃးႁုင် ၶိုၼ်းဝူၼ်ႉ ၶိုၼ်းဢၢၼ်ႇႁူဝ်ယွႆႈမၼ်း တိုၵ်ႉတူမ်ႈတိုၵ်ႉႁုင် ၼင်ႇႁိုဝ် ၸဝ်ႈသင်ႇၶႃႇၶဝ် ပေႃးတေလႆႈသုင်း ၼင်ႇႁိုဝ် ပီႈၼွင်ႉဢၼ်မႃးပွႆး ပေႃးတေလႆႈၵိၼ်လႆႈယႅမ်ႉသေလႄႈ လႆႈတုင်းထွင်ႇတြႃး လႆႈႁူမ်ႇလႆႈၸူမ်း ပီႈၵွၼ်းငိုၼ်း ၵူၼ်းႁုင်ၶဝ်ႈၵေႃႈ ဝႆႉၸေႇတၼႃႇၼႆႉသေလႄႈ ႁုင် မေႃႈယဝ်ႉမေႃႈ ၵမ်းသွႆးၽၵ်းမီႇႁေ ၵမ်းသွႆးၽၵ်းႁေ ၵေႃႈယႃႇပေသႂ်ႇၶိူဝ်ဝၢၼ် ယႃႇပေသႂ်ႇၽွင်ဝၢၼ်ၼႃႇ ယႃႇပေသႂ်ႇၽွင်ဝၢၼ်။ ႁဝ်းၵႂႃႇလဵပ်ႈႁဵၼ်းမႃးတီႈမိူင်းပုၼ်ႉ မိူင်းပိူၼ်ႈၼႃႇ မၼ်းပဵၼ်ၶႅမ်ႇမီႇၶႄႇၼႃႇ ထႃႇတုၽေတ မၼ်းလီတႃႇတူဝ်ၵူၼ်း။ ႁဝ်းၶုင်ၶဝ်ႈၶုင်ၽၵ်းၼႃႇ ၼင်ႇႁိုဝ်ပေႃးတေပဵၼ်ၶဝ်ႈၽၵ်းမႃးယိုဝ်းမေႃႈ မၼ်းလီပဵၼ်ပီႇတိၼႃႇ ႁဝ်းသႂ်ႇႁႅင်း ၸိူဝ်းပဵၼ်ၸဝ်ႈတႃႇၼလူင်ၼႆႉၵေႃႈ ၸိူင်ႉၼႆဢႃႈ၊ ၸိူဝ်းပဵၼ်ၸဝ်ႈတႃႇၼ ဢၼ်ႁေႃႈၵႃး ၸဝ်ႈသင်ႇၶႃႇၶဝ် ၸဝ်ႈသြႃႇလူင်ၶဝ် ဢႃႇယု 70 ပၢႆ 80 ပၢႆ ၶၢမ်ႇ မႃးယူႇႁူမ်ႈႁွမ်းၸွမ်းၵၼ် တီႈၼႆႈ ၼႂ်းပၢင်ပွႆး ၶၢမ်ႇႁိူဝ်ႉတူဝ်ႁိူဝ်ႉၸႂ် ၼႆ ႁဝ်းတူၺ်းၶဝ်ၸႂ် ႁဝ်းၵေႃႈပဵၼ်ပီႇတိၸွမ်းထႅင်ႈ၊ တူၺ်းတီႈလႂ်ၵေႃႈ တေပဵၼ်ပီႇတိတင်းမူတ်း။ ၵူၺ်းၵႃႈ တၵႃႇၶဝ်ပဵၼ်ပီႇတိ ဢမ်ႇပဵၼ်ပီႇတိၼေႃႈၼႆ ဢၼ်ၼၼ်ႉၼႆႉ လူဝ်ႇလႆႈထၢမ်တူဝ်ၵဝ်ႇဝႆႉ၊ ယႃႇပေတွပ်ႇၸဝ်ႈၶူး ယႃႇပေၼႃႇ။ ႁဝ်းတေၼင်ႈ တေမွၵ်ႈ 15 မိၼိတ်ႉၼႆႉ မၢႆဢွၼ်တၢင်းသုတ်းၼႆႉ ၸဝ်ႈၵဝ်ႇႁဵတ်းဢီႈသင် ႁႂ်ႈၶိုၼ်းဝူၼ်ႉၶိုၼ်းယဝ်ႉ ႁႂ်ႈပဵၼ်ပီႇတိ။ ပေႃးပဵၼ်ပီႇတိၼႆ ၵမ်းၼႆႉ ဢၼ်တႆးၵေႃႉႁဝ်းၼႂ်းၼႆႉ ၵူၼ်းႁူႉၸၵ်းၼႆႉ တႃႇၵေႃႉၼိုင်ႈ ၵႂႃႇဝူၼ်ႉတူၺ်းဝႃႈ မၼ်းႁဵတ်းဢီႈသင် ႁႂ်ႈပေႃးပဵၼ်ပီႇတိၸွမ်းမၼ်း။ ၶဝ်ဝူၼ်ႉၸွမ်းၼႃႈၵၢၼ် ဢၼ်မၼ်းႁဵတ်းတႃႇၼႂ်းပွႆးၼႆႉ ပဵၼ်ပီတိ။ ပေႃးယဝ်ႉၼႆ ၵႂႃႇတူၺ်းၼႂ်းၵူၼ်းၼႂ်းဢၼ်ၼႂ်းပွႆးၼႆႉ ဢၼ်ႁဝ်းဢမ်ႇႁူႉၸၵ်းၼၼ်ႉ မႃးၶဝ်ႈပွႆး ႁဝ်းဢမ်ႇႁူႉၸၵ်းၼၼ်ႉ တူၺ်းဢၼ်မၼ်းႁဵတ်းၼၼ်ႉ ၼၼ်ႉၵေႃႈ မၼ်းမႃးၶဝ်ႈပွႆး မႃးထွမ်ႇတြႃး မႃးပဵၼ်ဢၼုမေႃးတၼႃႇၸွမ်း တူၺ်းၼၼ်ႉသေလႄႈ ႁႂ်ႈပဵၼ်ပီတိ သၢမ်ဢၼ်ၼႃႇ။ 15 မိၼိတ်ႉၼႆႉ မွၵ်ႈၼိုင်ႈၵေႃႉၼႆႉ မွၵ်ႈ 5 မိၼိတ်ႉ တႃႇၸဝ်ႈၵဝ်ႇ မွၵ်ႈ 5 မိၼိတ်ႉ 6 မိၼိတ်ႉ ၸိူင်ႉၼၼ် 7 မိၼိတ်ႉ ၸိူင်ႉၼၼ် ဢဝ်တႃႇ ဢဝ်တႃႇတူဝ်ၵဝ်ႇၼႆႉ ဢဝ်ၶၢဝ်းယၢမ်းၼမ်ဢိတ်းၼိုင်ႈ။ ပေႃးယဝ်ႉၼႆ တႃႇၵူၼ်းဢၼ်ၸဝ်ႈၵဝ်ႇႁူႉၸၵ်း ၶႂ်ႈပဵၼ်ၵူၼ်းႁိူၼ်းၸဝ်ႈၵဝ်ႇၵေႃႈပဵၼ်၊ ၶႂ်ႈပဵၼ်ၵူၼ်းဢၼ်ႁူႉၸၵ်းၵေႃႈလႆႈ ႁူႉၸၵ်းၵေႃႈပဵၼ်။ မၢႆသၢမ်သမ်ႉ ၵူၼ်းဢၼ်ၸဝ်ႈၵဝ်ႇဢမ်ႇႁူႉၸၵ်းသေလႄႈ မႃးမီးယူႇၼႂ်းပွႆးၼႆႉၼႃႇ မႃးႁူမ်ႈၶဝ်ႈပွႆး ၶတ်းၸႂ်ႁႂ်ႈပဵၼ်ပီတိၸွမ်းၶဝ်ၸဝ်ႈ။ ဢၼ်ၼႆႉၵူၺ်းၼႃႇ ငၢႆႈငၢႆႈ မိူဝ်ႈႁဝ်းၼင်ႈမွၵ်ႈ 15 မိၼိတ်ႉ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ လွႆးလွႆး ၼိမ်ၼိမ် ယဵၼ်ယဵၼ်။ ပေႃးဝႃႈ တူဝ်ၸဝ်ႈၵဝ်ႇႁိူဝ်ႉၼႆၵေႃႈ ဢဝ်သတိမႃးယူႇတီႈတူဝ်၊ တူဝ်ၼႆႉႁိူဝ်ႉၼႆ ဢဝ်ၸႂ်ၵရုၼႃႇသေတူၺ်း တူဝ်ၸဝ်ႈၵဝ်ႇ၊ ဢဝ်ၸႂ်ၵရုၼႃႇသေ ထူၺ်ႈၸႂ် ထူၺ်ႈၸႂ်လွႆးလွႆး ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ။ ပေႃးဝႃႈ လႅတ်ႇမႆႈၼႆ လႅတ်ႇမႆႈသေလႄႈ ၼႂ်းၸႂ်ၼႆႉ ဢုပ်ႇဢၢပ်ႈဝႆႉ ပေႃးပဵၼ်ၸိူင်ႉၼၼ်ၼႆၵေႃႈ ဢဝ်ၵရုၼႃႇမႃးတူၺ်းတူဝ်ၸဝ်ႈၵဝ်ႇ မႃးတူၺ်းၶၼ်ႇထႃႇၼႆႉသေ လႆႈၶၼ်ႇထႃႇၼႆႉမႃး ငူးသီႇတူဝ် သၵ်း သၵ်းလႆႈသေသေ ငူးၾႆး ငူးထၢတ်ႈၾႆး ငူးထၢတ်ႈလူမ်း ငူးထၢတ်ႈၼမ်ႉ ငူးထၢတ်ႈလိၼ် ငူးႁဝ်ႇသီႇတူဝ်ၼႆႉ ဢီႈသင် သၵ်းၵေႃႈလႆႈ။ ဢဝ်သတိဢၼ်ၼႆႉမႃးတူၺ်း ဢဝ်ၵရုၼႃႇမႃးတူၺ်းတူဝ်ၸဝ်ႈၵဝ်ႇ ထူၺ်ႈၸႂ်ၶဝ်ႈလွႆးလွႆး ထူၺ်ႈၸႂ်ဢွၵ်ႇလွႆးလွႆး။ ပေႃးယဝ်ႉၼႆ မႃးဝူၼ်ႉဢၼ်ၸဝ်ႈၵဝ်ႇ မႃးၸွႆႈထႅမ်ၼႂ်း ပၢင်ပွႆးမႁႃႇသတိပထၢၼ် မိူင်းသႅၼ်ဝီ 25 ပီ သႃႇထု သႃႇထု။ ပီႇတိၵမ်ႇမထၢၼ်းၼႆႉ မၼ်းဢိင်ၼိူဝ် ၵၢၼ်လီၵၢၼ်ငၢမ်း ဢၼ်ႁဝ်းလႄႈ ၵူၼ်းတင်းၼမ်လႆႈႁဵတ်းဝႆႉသေ ပဵၼ်ပီႇတိ။ ၶူးပေႃႈသိၼ်ထမ်း မုၼ်ၸုမ်ႉ သွၼ်ဝႃႈ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁႂ်ႈဝူၼ်ႉထိုင်ဢၼ်လီမၼ်း။ ဢၼ်ႁဝ်းႁဵတ်းပွႆးႁဵတ်းၽၢင်ၼႆႉ မၼ်းမိူၼ်ၸႂ်ႁဝ်းၵူႈဢၼ် မိူၼ်ၸႂ်ႁဝ်းၵူႈဢၼ်။ ႁဝ်းၶတ်းၸႂ်ႁဵတ်းလီတႄႉၼႆၵေႃႈယဝ်ႉ ၸဝ်ႈၶူးႁဵတ်း ပၢင်ၵုမ် ပၢင်ၵုမ်ၶွၼ်ႇၽရႅၼ်ႉ ၵူႈမိူင်းမိူင်း ၵမ်းၵမ်းႁဵတ်း တေဢဝ်မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 14 မႃး တေႃႇထိုင်လိူၼ်ၸၼ်ႇၼဝႃႇရီႇ ဝၼ်းထီႉ 3 လိူၼ်ၼႃႈၼႆႉ ၼႂ်းၶၢဝ်းယၢမ်း 40 ဝၼ်း တေႁဵတ်းႁူမ်ႈပၢင်ၵုမ်ၶွၼ်ႇၽရႅၼ်ႉ ႁႃႈဢၼ်ၼႃႇ၊ ဢွၼ်ႁူဝ်ႁဵတ်းႁႃႈဢၼ် တႃႇသီႇဢၼ်ၼႆႉ ပဵၼ်တႃႇၵူႈမိူင်းမိူင်း လၢႆလၢႆမိူင်း မႃးႁူမ်ႈၵၼ် ပႃးၸႂ်မၼ်းတီႈတွင်ႇၵျီး။ ထႅင်ႈဢၼ် ပၢင်ၵုမ်ၶွၼ်ႇၽရႅၼ်ႉ လိၵ်ႈလူင်တီႈလၢႆးၶႃႈ။ ႁဝ်းၶတ်းၸႂ်ႁဵတ်းၵႂႃႇၵေႃႈလီၼႃႇ၊ ဢၼ်မိူၼ်ၸႂ်ႁဝ်းၼႆႉ မၼ်းတိုၼ်းမီး။ ၵူၺ်းပေႃးတေၵႂႃႇတူၺ်း ဢၼ်မိူၼ်ၸႂ်ႁဝ်းၼၼ်ႉသေလႄႈ ၵုမ်ႇၵႂႃႇ ၸႂ်ပိတ်း ၸႂ်ပွတ်း ၸႂ်တူၵ်း ပေႃးၼႆၸိုင် ႁဝ်းၼႆႉပဵၼ်ၵူၼ်းၽၢၼ်ၵၼ်။ ၵွပ်ႈပိူဝ်ႈသင်ၼႆ ၵၢၼ်ဢၼ်လီၼႆႉ ႁဵတ်းဝႆႉၼမ်။ ပေႃးတေၵႂႃႇဢဝ်ၸႂ်ၸပ်းဢၼ်လီဢၼ်ၼၼ်ႉဢၼ်လဵဝ် ပေႃးၼႆၸိုင် ဢၼ်လီၼႆႉ မၼ်းတေလိုမ်းၵႂႃႇပႅတ်ႈၶၢဝ်းၼၼ်ႉ။ တေႃးသၼႆႉ မၼ်းယူႇၸမ်သတိ၊ မီးသတိ မၼ်းၸင်ႇၵွႆႈပဵၼ်မႃး။ ပေႃးဢမ်ႇမီးသတိလႄႈ မၼ်းၵိူတ်ႇပဵၼ်မႃး ပေႃးၼႆၸိုင် ၶၢႆးမၼ်း တေႃးသၵိူတ်ႇပဵၼ်မႃးၼၼ်ႉၼႆ ၶဝ်ဢမ်ႇဢဝ်ၸႂ်သႂ်ႇၵၢၼ်လီ ဢၼ်မီးၸိူင်ႉၼၼ် ဢဝ်ၸႂ်ၸပ်း ၶဝ်ႈဢမ်ႇထိုင်ၼႂ်း မိူၼ်တိုၵ်ႉငိုၼ်းမီးယူႇတီႈၼၼ်ႈၵူၺ်း တေႁိုဝ်ၽုၺ်ႇၵေႃႈ ဢမ်ႇႁူႉတႄႉ ဢမ်ႇၸၢင်ႈၸႂ်ႉ ဢမ်ႇၸၢင်ႈသႂ်ႇ ဢမ်ႇၸၢင်ႈဢဝ်ၵိၼ် ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ တေလႆႈမီးသတိဢွၼ်တၢင်း တေလႆႈမီးသတိပထၢၼ်ႇဢွၼ်တၢင်း။ ပေႃးမီးသတိပထၢၼ်ႇၼၼ်ႉ ႁဵတ်းပီႇတိၵမ်ႇမထၢၼ်ႇ ၸင်ႇပဵၼ်လႆႈ။ ၵမ်းၼႆႉ ဢၼ်ၼႆႉ ၶႂ်ႈလၢတ်ႈလွင်ႈ ဢၼ်ၸဝ်ႈၶူးတႅမ်ႈဝႆႉၼႂ်း ပႅၼ်ႇၽုၼ်ၶၢဝ်ၼႆႉ မိူဝ်ႈၼႆႉ ၶႂ်ႈလၢတ်ႈလွင်ႈ သတိ ၵရုၼႃႇ မုတိတႃႇ သၢမ်ဢၼ်။ သတိႁႄ ၵရုၼႃႇႁႄ မုတိတႃႇ လၢႆဢၼ်။ ႁဝ်းဝႃႈတူၺ်း သတိ ၵရုၼႃႇ မုတိတႃႇ ဝႃႈထႅင်ႈၵမ်း။ သတိၼၼ်ႉ ပွင်ႇဝႃႈ ဢမ်ႇလူင်လိုမ်း ဢမ်ႇလူင်လိုမ်းလွင်ႈတၢင်းလီၼႆႉ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ်ၼႆႉ ယႃႇပေလိုမ်းၵုသူဝ်ႇ။ ပေႃးဝႃႈတေယၢပ်ႇၼၵ်းၼၼ်ႉၼႃႇ ၸႂ်ႁဝ်းတေၵႂႃႇဝူၼ်ႉ ဢၼ်ႁဝ်းႁဵတ်းဝႆႉၵၢၼ်လီၼၼ်ႉတႃႉ။ ႁဝ်းလႆႈပတ်းယူးၼႆႉ ႁဝ်းလႆႈသွႆးၽၵ်းမီႇ တႃႇတေမိုဝ်ႉႁုင်ၶဝ်ႈၽၵ်းၼႆႉ လႆႈႁေႃႈၵႃးၽၼ်ၼႆႉ လႆႈႁဵတ်းၸဝ်ႈတႃႇၼ ဢၼ်ၼၼ်ႉဢၼ်ၼႆႉၼႆႉ လႆႈမႃးႁဵတ်းမွၵ်ႇၸိူဝ်းၼႆႉ မွၵ်ႇၵၼ်ႁၢင်ႈလီလီၸိူဝ်းၼႆႉၼႆႉ လႆႈဢဝ်သမႃႇထိသႂ်ႇတီႈလႂ်ၼႃႇ ဝူၼ်ႉတေႁဵတ်းၸိူင်ႉႁိုဝ် မၼ်းႁၢင်ႈလီ ဝူၼ်ႉပဵၼ်ၸူဝ်ႈမူင်းၸူဝ်ႈမူင်းႁဵတ်းၼႃႇ။ တေလႆႈဝူၼ်ႉ ၵုသူဝ်ႇမီးတီႈလႂ် မီးယႂ်ႇမီးၼမ်။ ၵမ်းၼႆႉ ပေႃးႁဝ်းဝူၼ်ႉၵုသူဝ်ႇႁဝ်းၵေႃႉလဵဝ်ၼၼ်ႉၼႆႉ မၼ်းသမ်ႉၸၢင်ႈပဵၼ်ဢတ်ႉတမႃးပႅတ်ႈ၊ ၸၢင်ႈပဵၼ်မႃႇၼ ၸၢင်ႈပဵၼ်ဢတ်ႉတမႃးပႅတ်ႈ၊ ၸၢင်ႈယုၵ်ႉတူဝ်ၵဝ်ႇ ၸဝ်ႈၶူး ၸဝ်ႈၶူးထမ်ႇမႁဝ်းၵႂႃႇႁဵတ်းမႃး တီႈၼၼ်ႈၵႂႃႇႁဵတ်း တီႈၼႆႈၵႂႃႇႁဵတ်းမႃး တီႈၼႆႈၵႂႃႇႁဵတ်းၼႆႉ ပဵၼ်ဢတ်ႉတမႃးပႅတ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၵႆႈၼႆႉ လၢတ်ႈလႃႈသၢမ်ဢၼ်။ ၼိုင်ႈၼႆႉ တေလႆႈဝူၼ်ႉၵၢၼ်လီၸဝ်ႈၵဝ်ႇ၊ သွင်ၼႆႉ တေလႆႈဝူၼ်ႉၵၢၼ်လီၵူၼ်းၸမ်ႁဝ်းၼႆႉ ဢၼ်ပဵၼ်ၵူၼ်းႁိူၼ်းႁဝ်း ပီႈၼွင်ႉႁဝ်း။ မၢႆသၢမ်သမ်ႉ ဢၼ်ပဵၼ်တၢင်းလီပိူၼ်ႈ။ ၵွပ်ႈပိူဝ်ႈသင်ၼႆ လႆႈဝူၼ်ႉတၢင်းလီ ဢၼ်ပဵၼ်ၵူၼ်းႁိူၼ်းႁဝ်းၼႆႉ ႁဝ်းယူႇၸွမ်းၵၼ်သေႇသေႇၼႃႇ။ ပေႃးႁဝ်းမီးတုၵ်ႉၶမႃးၼႆၵေႃႈ ၶဝ်လႆႈၶၢမ်ႇလူၺ်ႈပိူၼ်ႈ ပဵၼ်ၵူၼ်းႁူမ်ႈထၢတ်ႈပႃႇရမီႇၵၼ်။ မၢင်ပွၵ်ႈၶႂ်ႈလိုမ်းၶဝ်။ ၸဝ်ႈသိတ်ႉထႃႉတင်း ၼၢင်းယသေႃးထရႃႇ ႁူမ်ႈၵၼ်ထၢတ်ႈပႃႇရမီႇမႃး လၢႆပၢၵ်ႇပီ။ ဢၼ်မီးၼႂ်းၸႃႇတၵ ၸၢတ်ႈၸဝ်ႈ ၸၢတ်ႈတေႃႇၼၼ်ႉလႄႈ 500 ပီပၢႆ။ 550 ၼႆႉ 547 ၸၢတ်ႈ ႁူမ်ႈၵၼ်မႃး ၶၢမ်ႇတုၵ်ႉၶၢမ်ႇၶီ ၶၢမ်ႇသုၵ်ႉသမ်ႉၵၼ်မႃး။ ၵွပ်ႈပိူဝ်ႈၼၼ်လႄႈ ၵၢၼ်လီဢၼ်ႁူမ်ႈႁွမ်းၵၼ်ႁဵတ်းၼၵ်းၼမ်ၼၼ်ႉ ပဵၼ်ပုၼ်ႈတႃႇ ၺႃႇတထသရိယႃႇ။ မၢႆသၢမ်သမ်ႉ တႃႇၵူၼ်းၼမ်ၼမ်ၼႆႉၼႃႇ ၵူၼ်းဢၼ်ႁဝ်းဢမ်ႇပေႃးၸႂ်ႈ ၵူၼ်းၼမ်ၼမ်ၼႆႉ လေႃးၵထသရိယႃႇ တေလႆႈပဵၼ်ပီႈတိသမ်ႉ တႃႇတူဝ်ၸဝ်ႈၵဝ်ႇ ပေႃးတေလႆႈပဵၼ်ပီႈတိသမ်ႉ ၺႃႇတိ ၸိူဝ်ႉၶိူဝ်းၸဝ်ႈၵဝ်ႇ။ မၢႆသၢမ် တေလႆႈပဵၼ်ပီႈတိ တႃႇၵူၼ်းတင်းလၢႆ ၵူၼ်းတင်းၵမ်ႇၽႃႇ။ ၵူၺ်းမဵတ်ႉတႃႇၵမ်ႇမထၢၼ်းၼႆႉ ၵမ်ႈၽွင်ႈသမ်ႉ ထၢင်ႇဝႃႈ ပဵၼ်ဢၼ်ဢဝ်ပပ်ႉမႃးတူၺ်းႁေ ဢႁင်ႇ ဢဝေႇရေႃး ႁေႃးမိ ဢပျႃႇပႃႇတေႃး ႁေႃးမိ မႃးလူၸိူင်ႉၼႆ သတ်ႉတဝႃႇတင်းလၢႆ ႁႂ်ႈလွတ်ႈၽေးၶဵၼ် ပဵၼ်ၸိူင်ႉၼၼ်ၸိူင်ႉၼႆ။ ထၢင်ႇဝႃႈဢၼ်ၼႆႉ မဵတ်ႉတႃႇၵမ်ႇမထၢၼ်းၼႆႉ မီးၵႃႈၼႆႉ ၵမ်ႈၽွင်ႈထၢင်ႇၸိူင်ႉၼႆ။ သတ်ႉတဝႃႇတင်းလၢႆ ႁႂ်ႈယူႇလီၵိၼ်ဝၢၼ် ၶတ်းၸႂ်သိူဝ်းသႃႇ။ ၵူၺ်းႁဝ်းသမ်ႉ ၸႂ်လမ်ၵူၼ်းႁိူၼ်းႁဝ်းၼႆႉ သတ်ႉတဝႃႇတင်းလၢႆၼႆႉ ဢမ်ႇပႃးၵူၼ်းႁိူၼ်းႁဝ်း ဢမ်ႇပႃး။ ႁဝ်းႁဵတ်းၵၢၼ်ၸွမ်းၵၼ် မူႇလဵဝ်ၸုမ်းလဵဝ်ၵၼ် ၵေႃလိၵ်ႈလၢႆးၽိၼ်ႇၼႆႉ ၼၼ်ႉၵေႃႈ မူႇၸုမ်းၵေႃႉပၵ မူႇၸုမ်းၵူၼ်းၼုမ်ႇ ၽႄႈမဵတ်ႉတႃႇႁႂ်ႈ သတ်ႉတဝႃႇတင်းလၢႆ ယူႇလီၵိၼ်ဝၢၼ် ၶတ်းၸႂ်သိူဝ်းသႃႇ။ ၽီႁိမ်လႆႈ ၵူၼ်းႁိမ်လႆႈ ၼႃႇ ႁႂ်ႈလႆႈယူႇလီၵိၼ်ဝၢၼ် ၶတ်းၸႂ်သိူဝ်းသႃႇ ႁၢင်ႈၽၢင်မၼ်း ၵူႈၵေႃႉၵူၼ်းသေၵမ်း လိူဝ်သေၶိင်းဢၼ်ယူႇၼႂ်းၸုမ်းႁဝ်းၼႆႉ ဢၼ်ၼႆႉၵေႃႈ သမ်ႉဢမ်ႇပႆႇၸႂ်ႈၼႃႇ။ ၵွပ်ႈသင်လႄႈ ဢမ်ႇၸႂ်ႈ ဢၼ်တၵႃႇႁဝ်းဝူၼ်ႉတူၺ်းၼႃႇ ဢၼ်ၼႆႉ ၽြႃးပဵၼ်ၸဝ်ႈၸႂ်ႉၸိုဝ်ႈၵႂၢမ်း ၸႂ်ႉၵႂၢမ်းဝႃႈ ပြမ်ႇမဝိႁႃႇရ။ ဝိႁႃႇရ ပဵၼ်ႁိူၼ်း ပဵၼ်တီႈယူႇ ဢွင်ႈႁိူၼ်း။ ပြမ်ႇမၼၼ်ႉၼႆႉ ပွင်ႇဝႃႈ ၶုၼ်သူင်။ ၶုၼ်သူင်ၼႆႉ ၸႂ်ၶဝ်ၼႆႉ မၼ်းၽိူၵ်ႇၸိုၼ်ႈၶၢဝ်သႂ်ၼႃႇ ႁႂ်ႈယူႇမိူၼ်ၸိူင်ႉၼၼ်ၼႃႇ။ မၼ်းၽိူၵ်ႇၸိုၼ်ႈၶၢဝ်သႂ်သမ်ႉ မီးသင် ၽိူၵ်ႇၸိုၼ်ႈၶၢဝ်သႂ်သမ်ႉ ၵရုၼႃႇလႄႈ မုတိတႃႇ။ ၶဝ်ႁၼ်ပိူၼ်ႈၼႆႉ ၸႃႉၶဝ်ၼႆႉ ၼိုင်ႈႁၼ်ပိူၼ်ႈၸႃႉ ၼိုင်ႈၶဝ်ပဵၼ်မုတိတႃႇ၊ ၼိုင်ႈႁၼ်ပိူၼ်ႈတုၵ်ႉၶ ၼိုင်ႈၶဝ်ပဵၼ်ၵရုၼႃႇ။ ဢၼ်ၶဝ်ပဵၼ်ၵရုၼႃႇၼႆႉ မိူဝ်ႈတႄႇၼႆႉ ၶဝ်ပဵၼ်ၵရုၼႃႇတႃႇတူဝ်ၵဝ်ႇ။ ပေႃးယဝ်ႉၼႆႉ ပဵၼ်ၵရုၼႃႇ ဢၼ်ၵူၼ်းဢၼ်ၸမ်ၶဝ်။ ပေႃးယဝ်ႉၼႆႉ ပဵၼ်ၵရုၼႃႇ တႃႇသတ်ႉတဝႃႇတင်းလၢႆ။ ပေႃးႁဝ်းမႃးဝူၼ်ႉတူၺ်းတူဝ်ႁဝ်းၼႆႉ မၢင်ပွၵ်ႈ ႁဝ်းပဵၼ်ၵရုၼႃႇ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ မၼ်းႁူႉၸၵ်းႁဝ်းလႄႈ ႁဝ်းပဵၼ်ၵရုၼႃႇ။ ပေႃးဢမ်ႇႁူႉၸၵ်းႁဝ်းၼၼ်ႉၼႃႇ ၶႂ်ႈတၢႆတၢႆ ၶႂ်ႈလဵဝ်လဵဝ် ၸႂ်ႈ ၶႂ်ႈတၢႆတၢႆ ၶႂ်ႈလဵဝ်။ ဢၼ်ၼႆႉ မၼ်းပဵၼ်သင်ၼႆ မၼ်းပွင်ႇဝႃႈ မၼ်းမီးၶွပ်ႇမၼ်းပႅတ်ႈ။ ၶွပ်ႇၼႆႉ ၶွပ်ႇသင် ပေႃးႁူႉၸၵ်းၵဝ်ၼႆ ၵဝ်တေဢီးလူမႃး၊ ပေႃးဢမ်ႇႁူႉၸၵ်းၵဝ်ၼႆ ၵဝ်ဢမ်ႇဢီးလူမႃး။ ပဵၼ်ၸိူင်ႉၼၼ် ပိူၼ်ႈႁွင်ႉၶွပ်ႇမၼ်းၼႃႇ။ ၵႂၢမ်းထႆးႁွင်ႉဝႃႈ ၶွပ်ႇၶဵတ်ႇ၊ ၵႂၢမ်းမၢၼ်ႈႁွင်ႉဝႃႈ ဢၵၢင်ႉတၢတ်ႈ၊ ၵႂၢမ်းပႃႇလိႁွင်ႉဝႃႈ ပမႃႇၼ ၼႃႇ၊ ၵႂၢမ်းဢင်းၵိတ်ႉႁွင်ႉဝႃႈ လိမိတ်ႉ ၼႃႇ၊ ၶမ်ႇပၼီႇ လိမိထႅတ်ႉ ၼႃႇ၊ လိမိထႅတ်ႉ ၼႃႇ မၼ်းမႃးယၢင်ႇဝႆႉ မၼ်းမႃးၵၼ်ႈဝႆႉ မၼ်းမႃးၵၼ်ႈဝႆႉ မၼ်းမႃးႁႄႉဝႆႉ ပိုတ်ႇပၼ်ၵူႈၵေႃႉ ပွင်ႇသႂ်ႇၽၢင် ၶမ်ႇပၼီႇ လိမိထႅတ်ႉ ၵႂၢမ်းမၢၼ်ႈႁွင်ႉ လိမိထႅတ်ႉ ၼႃႇ၊ ၵႂၢမ်းဢင်းၵိတ်ႉ သဵင်ဢင်းၵိတ်ႉၼႆႉ လိမိထႅတ်ႉ ဢၼ်ၼၼ်ႉၼႆႉ မၼ်းပိုတ်ႇပၼ်ၵူႈၵေႃႉ။ ပေႃးဝႃႈပဵၼ် ပပ်ႉပလိၵ်ႉ ပေႃးၶဝ်သႂ်ႇၸိူင်ႉၼၼ်ၵၼ် မၼ်းၸင်ႇၶႂ်ႈပိုတ်ႇပၼ်ၵူႈၵေႃႉ။ ဢၼ်ၼႆႉ ၵရုၼႃႇႁဝ်းၼႆႉ ပေႃးႁူႉၸၵ်းႁဝ်း ႁဝ်းသမ်ႉပိုတ်ႇပၼ်ယူႇၸွမ်း ႁဝ်းယင်းဢီးလူယူႇ။ ပေႃးဢမ်ႇႁူႉၸၵ်းႁဝ်းၼႆႉ ဢီးလူဢႃႈ။ ၵမ်ႈၽွင်ႈသမ်ႉ ဢၼ်ၼႆႉတေပဵၼ်မႄႈ ပဵၼ်ပေႃႈပဵၼ်မႄႈၵၼ် ပဵၼ်လုၵ်ႈ ပဵၼ်ပေႃႈမႄႈတင်းလုၵ်ႈလၢင်း။ ပေႃးသူထွမ်ႇၵႂၢမ်းႁဝ်းၼႆ ႁဝ်းၵေႃႈႁၵ်ႉသူ ဢီးလူသူ သူပဵၼ်လုၵ်ႈႁဝ်း။ ပေႃးဢမ်ႇထွမ်ႇၵႂၢမ်းၼႆတႄႉ မႂ်းၼႆႉဝႃႈယၢပ်ႇၼႃႇ။ မဵတ်ႉတႃႇၼႆႉ ယွမ်းဝႆႉ ဢီႈသင်မႃးၶၼ်ပဵၼ်ၼႂ်းၵၢင်ၼႃႇ၊ မၼ်းပဵၼ်ၵဝ် ၵဝ်ၼၼ်ႉၼႃႇ မႃးၶၼ်ပဵၼ်ၼႂ်းၵၢင်၊ ၵဝ်ၼႆႉ ဢတ်ႉတၼႃႇ မႃးၶၼ်ပဵၼ်ၼႂ်းၵၢင်။ ပေႃးထွမ်ႇၵႂၢမ်းၶဝ်ၼႆႉ ၶဝ်လႆႈတူၺ်းထိုင်မႃးၵူႈမဵဝ်း၊ ပေႃးမၼ်းထွမ်ႇၵႂၢမ်းၶဝ်ၼႆတႄႉ ဢဝ်ၵႂႃႇမႃးဝႃႈ ၼႂ်းၶွပ်ႇမၼ်းသမ်ႉပဵၼ်ဢီႈသင် ဢဝ်သင်ႁႂ်ႈၶွပ်ႇမၼ်း မၼ်းထွမ်ႇၵႂၢမ်းႁဝ်း ႁဝ်းၶႂ်ႈပဵၼ်ယႂ်ႇ။ တၵႃႇၶဝ်ယူႇၼၼ်ႉၼႃႇ 300 ၵေႃႉ ထွမ်ႇၵႂၢမ်းၸဝ်ႈၶုထမ်ႇမမူတ်း၊ ၸဝ်ႈၶုထမ်ႇမၼႃႇ မၼ်းႁၼ်ယႂ်ႇ 300 ၵေႃႉ 999 ၵေႃႉၼႆႉ ဢမ်ႇထွမ်ႇ။ ၸဝ်ႈၶုထမ်ႇမဝႃႈသင်ၵေႃႈ ဢမ်ႇၸိုဝ်ႈ။ မီးၵေႃႉလဵဝ်ၵူၺ်း ႁၼ်လီၼႆႉ။ ၼႆႉ မၼ်းဢဝ်ၶွပ်ႇၼႆႉ ဢဝ်ၵႅပ်ႈဢဝ်ၼႃႇ။ ႁဝ်းႁၵ်ႉၵေႃႉလဵဝ်ၵူၺ်း 999 ၵေႃႉၼႆႉလႄႈ ၵႂႃႇၶႆၶႆၽႂ်လိုဝ်ႉလိုဝ်ႉ။ ဢၼ်ၼႆႉၶွပ်ႇမၼ်းပဵၼ် မီးၶွပ်ႇမၼ်းပဵၼ် မႃးလွမ်ႉႁူပ်ႉ ႁူပ်ႉဢဝ်မႃးႁႄႉၵမ်ႇၽႅင်းၼႃႇ။ ၼႂ်းၵႄႈႁဝ်းလႄႈ ၼႂ်းၵႄႈၵူၼ်းႁိူၼ်းႁဝ်းၼႆႉၵေႃႈ မီးၵမ်ႇၽႅင်း၊ ႁဝ်းႁၵ်ႉတူဝ်ၵဝ်ႇလိူဝ်ၶဝ်။ ၼႂ်းၵႄႈၵူၼ်းႁိူၼ်းႁဝ်းလႄႈ တင်းပီႈၼွင်ႉႁဝ်း ဢၼ်ပဵၼ်ပီႈတႄႉပဵၼ်သၢႆၸိူဝ်ႉႁိုဝ်ၶႆႈၼင်ႇၶဝ် ၵူၺ်းၵႃႈ ဢမ်ႇၸႂ်ႈၵူၼ်းႁိူၼ်းလဵဝ်ၵၼ်။ ဢၼ်ၼႆႉၵေႃႈ ႁဝ်းသမ်ႉႁၵ်ႉၵူၼ်းႁဝ်း ၵူၼ်းႁိူၼ်းႁဝ်း လိူဝ်ပီႈၼွင်ႉ ဢမ်ႇၸႂ်ႈၵူၼ်းႁိူၼ်းလဵဝ်ၵၼ်ၼၼ်ႉထႅင်ႈ။ ၼႆႉပဵၼ်ၵမ်ႇၽႅင်းၼၼ်ႉၼႃႇ ပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉၼႃႇၼႃႇ။ ဢေႃႈ ဢၼ်ၼႆႉပဵၼ်ၸိူဝ်ႉၶိူဝ်းလဵဝ်ၵၼ်၊ ဢၼ်ၼႆႉဢမ်ႇၸႂ်ႈၸိူဝ်ႉၶိူဝ်းလဵဝ်ၵၼ်၊ ဢၼ်ၼႆႉပဵၼ်ထေရဝႃႇတ ပုတ်ႉထၽႃႇသႃႇၼင်ႇၵၼ်၊ ဢၼ်ၼႆႉသမ်ႉဢမ်ႇၸႂ်ႈထေရဝႃႇတ ဢမ်ႇၸႂ်ႈသႃႇသၼႃႇလဵဝ်ၵၼ်။ ဢဝ်ၸိူဝ်းၼႆႉမႃးႁဵတ်းၵၼ်ၵႂႃႇႁေ ၵရုၼႃႇၼႆႉ ဢမ်ႇၵႂႃႇထိုင်ၶဝ်လႆႈ၊ မုတိတႃႇၼႆႉ ဢမ်ႇၵႂႃႇထိုင်ၶဝ်လႆႈ။ ဢၼ်ၼၼ်ႉပဵၼ်ဢၼ်ႁဵတ်းၵၼ်မၼ်းၸိူင်ႉၼႆ မၼ်းပဵၼ် လိမိတႅတ်ႉ ၼႃႇ။ မၼ်းပွင်ႇဝႃႈ မၼ်းမႃးပဵၼ်ဢွၵ်းလွၵ်းၵၼ်ပႅတ်ႈၼႆၼႃႇ၊ ဢွၵ်းလွၵ်းၵၼ်ပႅတ်ႈ။ ၵရုၼႃႇ ဢၼ်ထိုင်ၵူႈၵေႃႉၼႃႇ၊ ၵရုၼႃႇထိုင်ၼႂ်းတူဝ်ၵဝ်ႇႁေ ၼႂ်းၵူၼ်းႁိူၼ်းႁဝ်းႁေ ၼႂ်းဢူၺ်းၵေႃႉဢူၺ်းသေႇ ၼႂ်းၵူၼ်းဢၼ်ႁူႉၸၵ်းၵၼ် ၼႂ်းၵူၼ်းဢၼ်ႁူႉၸၵ်းၵၼ် တိတ်ႉထႃႇဝႃႇယေႇဝ ဢတိတ်ႉထႃႇယေႇဝ တိတ်ႉထႃႇဝႃႇယေႇ ၵူၼ်းဢၼ်ယၢမ်ႈႁၼ် ဢတိတ်ႉထႃႇယေႇဝ ၵူၼ်းဢၼ်ယၢမ်ႈႁၼ် ဢၼ်ၼႆႉထိုင်မူတ်း မီးဢၼ်ႁဵတ်းၼႆႉ။ တူႇရေႇဝသၼ်ႇတိ ဢဝိတူႇရေႇ ၸၵ်ႉၶုထမ်ႇမ တူႇရေႇၼၼ်ႉ ပွင်ႇဝႃႈၵႆ ဢဝိတူႇရေႇ ၸမ် ၸၵ်ႉၶုထမ်ႇမ ယူႇတီႈဢိင်းလႅၼ်ႇပုၼ်ႉ 8000 လၵ်းပၢႆ ၵေႃႈတၵႃႇသႅၼ်ဝီၶဝ် တိုၵ်ႉမီးမဵတ်ႉတႃႇ တိုၵ်ႉႁၵ်ႉယူႇ မႃးယူႇႁွတ်ႈမႃးသႅၼ်ဝီ မႃးၶဝ်ႈပွႆး 125 ပီႁဝ်းၼႆႉ ၼၼ်ႉၵေႃႈ မီးမဵတ်ႉတႃႇယူႇ ႁၵ်ႉယူႇ။ ပေႃးပဵၼ်ၸိူင်ႉၼႆၼႆႉ ဢၼ်ၼႆႉၼႆႉ ဢၼ်ၸမ်ဢၼ်ၵႆၼႆႉ ဢမ်ႇၸႂ်ႈပမႃႇၼမၼ်း၊ ဢၼ်ၸမ်ဢၼ်ၵႆၼႆႉ ဢမ်ႇၸႂ်ႈလွင်ႈတၢင်းမၼ်း၊ ဢၼ်ၸမ်ဢၼ်ၵႆၼႆႉ ဢမ်ႇပွင်ႇသင်။ ႁိုင်ၶၢဝ်းၵေႃႈယဝ်ႉၼႃႇ ၸဝ်ႈၶုထမ်ႇမ မႃးမိူဝ်ႈၼႆႉ လၢႆလွင်ႈလၢႆတၢင်း သင်ၸိူင်ႉဝႃႈ 5 ပီ 10 ပီ ၸင်ႇလႆႈမႃးယင်းပွၵ်ႈၵေႃႈ ဢမ်ႇပဵၼ်သင် ၸႂ်မဵတ်ႉတႃႇႁဝ်းၼႆႉ ပေႃးဝႃႈမၼ်းၵတ်းယဵၼ် မိူၼ်မိူဝ်ႈၼႆႉယူႇ ပေႃးၼႆၸိုင် ဢၼ်ၼႆႉ ၶၢဝ်းယၢမ်းမၼ်းၵႆၵႃႈၵေႃႈလီ လိၼ်မိူင်းမၼ်းယၢၼ်ၵၼ်ၵႆၵႃႈၵေႃႈလီ မၼ်းမႃးတုမ်ႉတိူဝ်ႉမဵတ်ႉတႃႇႁဝ်း။ ဢၼ်ၸိူဝ်းၼႆႉ မၼ်းမႃးၶႅၼ်ႈမဵတ်ႉတႃႇႁဝ်းလႆႈၼႃႇ၊ မႃးပဵၼ်ၶွပ်ႇပဵၼ်လႅၼ်သေလႄႈ ၶႅၼ်ႈလႆႈ။ ဢၼ်ၵရုၼႃႇ ဢၼ်မီးၶွပ်ႇ မုတိတႃႇ ဢၼ်မီးၶွပ်ႇၼႆႉ ပိူၼ်ႈႁွင်ႉၵႂၢမ်းပႃႇလိဝႃႈ ဢပ်ႉပမၺ်ႇၺႃႇ။ ဢပ်ႉပမၺ်ႇၺႃႇၼႆႉ ပဵၼ်ၶူဝ်းၶွင် ဢၼ်ဢမ်ႇမီးၶွပ်ႇမီးလႅၼ်ၼၼ်ႉၼႃႇ။ ပဵၼ်တႆး ပဵၼ်ၶႄႇ ပဵၼ်မၢၼ်ႈ ပဵၼ်ၵလႃး ပဵၼ်ဢင်းၵိတ်ႉ ပဵၼ်ၾရင်ႇသဵတ်ႈ ပဵၼ်ရတ်ႉသျႃး ပဵၼ်ဢႃႇရပ်ႉ ၵရုၼႃႇထိုင်တင်းမူတ်း မုတိတႃႇထိုင်တင်းမူတ်း။ ဢၼ်ၼႆႉ သင်ၶႁွင်ႉဝႃႈ ဢပ်ႉပမၺ်ႇၺႃႇ။ ၶူဝ်းၼိူဝ်ၵမ်ႇၽႃႇၼႆႉၼႆႉ ပုတ်ႉထၽြႃးပဵၼ်ၸဝ်ႈဝႃႈ ဢၼ်ၵႂႃႇၸွတ်ႇလႆႈထိုင်ၵုတီႈ ၵိၼ်ဢမ်ႇသဵင်ႈလႆႈသေပွၵ်ႈ ၼပ်ႉဢမ်ႇယဝ်ႉလႆႈသေပွၵ်ႈ ၼႃႇ။ ၵူၼ်းမႃးလၢႆလၢၼ်ႉ လၢႆပၢၵ်ႇလၢၼ်ႉ လၢႆႁဵင်လၢၼ်ႉၵေႃႈလႆႈ ပၼ်လႆႈၵူႈၵေႃႉ။ ဢၼ်ၶူဝ်းဢၼ်သဵင်ႈလႆႈသေပွၵ်ႈၼႆႉ မီးၵရုၼႃႇ တင်းမုတိတႃႇ သွင်ဢၼ်ၼၼ်ႉလႄႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ၸဝ်ႈသင်ႇၶႃႇၶဝ် ၸဝ်ႈၸိူဝ်းဢၼ်ယၢမ်ႈႁဵၼ်းဢၽိထမ်ႇမႃႇၼႆႉ တေပိူၼ်ႈႁွင်ႉဝႃႈ ဢပ်ႉပမၺ်ႇၺႃႇ ပဵၼ်ၶူဝ်းၶွင်ဢၼ်ဢမ်ႇမီးၶွပ်ႇမီးလႅၼ်မၼ်း ဢမ်ႇသဵင်ႈလႆႈသေပွၵ်ႈ ဢမ်ႇၼပ်ႉလႆႈ ဢမ်ႇဢၢၼ်ႇလႆႈ။ ၼႂ်းမဵတ်ႉတႃႇသုတ်ႈၵေႃႈ ဝႃႈၸိူင်ႉႁိုဝ် မႃႇၼသင်ႇ ၽႃႇဝယေႇ ဢပရိမႃႇၼင်ႇ။ ဢပရိမႃႇၼင်ႇၼႆႉ ဢမ်ႇမီးၶွပ်ႇမီးလႅၼ်မၼ်း ဢမ်ႇမီးၶွပ်ႇမီးလႅၼ်။ ၼင်ႈတႄႉ ၼင်ႈသမႃႇထိ ၼင်ႈတြႃးဝိပသ်သၼႃႇၼင်ႇၵဝ်ႇ ႁဵတ်းသတိပထၢၼ်ႇၼင်ႇၵဝ်ႇ။ ၵူၺ်းၵႃႈ ပေႃးၸဝ်ႈၶုထမ်ႇမသမ်ႉတူၺ်း ယုပ်ႈၼေႃၽွင်းၼေႃ တီႈတွင်ႉၼႆႉ တၵႃႇၵေႃႉသမ်ႉမႃးတူၺ်း သမ်ႉၸိူင်ႉၼႆ သမ်ႉတူၺ်းဢၼ် လူမ်းၶဝ်ႈလူမ်းဢွၵ်ႇၼႆႉ သူၼႆႉ မိူၼ်ႁဝ်းယဝ်ႉၵႂႃႇ ၼႆႉ တွၵ်ႇၵျၢင်ႉၵမ်သတိပထၢၼ်ႇယူႇ ၼၼ်ႉယင်းမီးၶွပ်ႇမၼ်းၼၼ်ႉၼႃႇ။ ပေႃးဝႃႈမၼ်းတူၺ်း ဢၼ် ၽွင်းၼႆႉပဵၼ်တႄႉ ဢၼ် ယုပ်ႈၼေႃၽွင်းၼေႃၼႆႉ မိူၼ်ႁဝ်းၼၼ်ႉၼႆႉ မၼ်းၸဵပ်းဢႃႈ။ ပေႃးမၼ်းတူၺ်း ဢႃႇၼႃႇပႃႇၼ မိူၼ်ႁဝ်းၵေႃႈ မၼ်းၸဵပ်းဢႃႈ။ ပေႃးမၼ်းတူၺ်း ပေႃးဝႃႈ ၵမ်ႈၽွင်ႈသမ်ႉတူၺ်း ဢၼ်ဝေႇတၼႃႇ ၶိုၼ်ႈၶိုၼ်ႈလူင်းလူင်း ၼႂ်းတူဝ်ၸိူင်ႉၼႆ ပေႃးႁဝ်းဢမ်ႇတူၺ်းသေ ဢၼ်ၼႆႉၸိုင်ၵေႃႈ ဢမ်ႇမိူၼ်ၵၼ်၊ ဢၼ်ၼႆႉ လၢႆးႁဵတ်းလၢႆးသၢင်ႈမၼ်းၵေႃႈ ဢမ်ႇမိူၼ်ၵၼ် ႁဵတ်းၼႆၼႆႉ ႁဝ်းၵႂႃႇၶဝ်ႈထိုင်တြႃးၶဝ် ၶဝ်ႈတြႃးၶဝ်ၵေႃႈဢမ်ႇထိုင် ၶဝ်မႃးၶဝ်ႈတြႃးႁဝ်းၵေႃႈဢမ်ႇထိုင် ၵွပ်ႈသင်လႄႈဢမ်ႇထိုင် ဢၼ်ၼၼ်ႉ ဢဝ်ၵဝ်ၵဝ်ၼေႃႈၼႆႉ မႃးႁဵတ်းဝႆႉၼႂ်းၵၢင်ၼႆႉ ဢဝ်ၵဝ်ၼေႃႈၼႆႉၼႃႇ မႃးၶႅၼ်ႇဝႆႉၼႂ်းၵၢင်ၼႆႉပႅတ်ႈ တမ်ႇတိူင်းၵဝ်ၼႆႉ မႃးၶႅၼ်ႇဝႆႉၼႂ်းၵၢင်မၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၸိူၵ်ႈၼႃႇလႄႈ မိူဝ်ႈဝႃးႁဝ်းထၢမ်ၸဝ်ႈ သြႃႇဝိၸေႇယ ၸူးၸဝ်ႈ ပတိပတ်ႉ သတိပထၢၼ်ႇၼႆႉ ပတိပတ်ႉၸိူင်ႉႁိုဝ်ၼႆ မၼ်းၸဝ်ႈဝႃႈ ၸွမ်းသတိပထၢၼ်ႇၼသုတ်ႈ ဢမ်ႇသႂ်ႇၸိုဝ်ႈတင်းလၢႆ ပေႃးပဵၼ်သတိပထၢၼ်ႇၼႆလႆႈဢႃႈ။ ပေႃးသႂ်ႇၸိုဝ်ႈမၼ်းၼႆ မၼ်းၸင်ႇဝႃႈ ႁဝ်းသႂ်ႇသတိပထၢၼ်ႇ ၵျွင်းဢွၵ်ႇၼၼ်ႉ ၵူၼ်းၵျွင်းတူၵ်းၼႆႉ တေမႃးႁဵတ်းသတိပထၢၼ်ႇၼၼ်ႉယၢပ်ႇ ၵွပ်ႈပိူဝ်ႈသင် ႁဝ်းၶႅၼ်းႁူႉပႅတ်ႈလႄႈ ၶႅၼ်းႁူႉပႅတ်ႈ။ ဢူဝ်ႈ တင်းၵူၼ်းသမ်ႉပဵၼ်သတိပထၢၼ်ႇၵျွင်းတူၵ်းၼႃႇ ႁဝ်းယူႇၵျွင်းဢွၵ်ႇ တႄႉလႄႈၵေႃႈ ပတိပတ်ႉသမ်ႉၵၼ်ၵေႃႈ ယၢပ်ႇၼႃႇ ၵွပ်ႈသင် ၶဝ်ၶႅၼ်းပႅတ်ႈၼႃႇ။ ဢၼ်ၶႅၼ်းဝႃႈ ၵျွင်းတူၵ်းၵျွင်းဢွၵ်ႇၼႆႉ ပဵၼ်ပၺ်ႇၺႃႇ ပဵၼ်သမုတိၵူၺ်း။ ႁႂ်ႈပေႃးႁွင်ႉၸိုဝ်ႈၵၼ်ငၢႆႈ ႁႂ်ႈပေႃးတွင်းၵၼ်ငၢႆႈ ႁႂ်ႈပေႃးႁဵတ်းၵၢၼ်လႆႈ သင်ႁွင်ႉၸိူင်ႉၼႆ ယႃႇပေဢဝ်မႃးပဵၼ်ၵမ်ႇၽႅင်း ယႃႇပေဢဝ်မႃးပဵၼ်ႁူဝ်ႉ။ ဢၼ်ၼႆႉပဵၼ်ၶေႃႈသင်ႇၶေႃႈသွၼ် ပုတ်ႉထၽြႃးပဵၼ်ၸဝ်ႈ ၵဵဝ်ႇၵပ်း ၵရုၼႃႇတင်းမုတိတႃႇ။ ပေႃးၼၼ် ႁဝ်းလၢတ်ႈလွင်ႈၵရုၼႃႇတင်းမုတိတႃႇ။ ၵရုၼႃႇဢၼ်ဝႃႈၼႆႉၼႆႉ ပေႃးႁၼ်လွင်ႈယုပ်ႈယွမ်း ပေႃးႁၼ်လွင်ႈၶၢၼ်ၸႂ် ပေႃးႁၼ်လွင်ႈဢမ်ႇႁၢၼ်ႉၸႂ် ပေႃးႁၼ်လွင်ႈဢမ်ႇယူႇလီ ၸိူင်ႉၼႆၼႆႉၼႃႇ လွင်ႈတုၵ်ႉၶတင်းသဵင်ႈတင်းလူင်ၸိူင်ႉၼႆ ၵမ်ႈၽွင်ႈၶႂ်ႈၸႂ်တူၵ်းၼႃႇ ၵမ်ႈၽွင်ႈသမ်ႉ မၼ်းၵေႃႈပဵၼ်တေႃးသ။ ပေႃးႁၼ်ၸဝ်ႈၵဝ်ႇ လွင်ႈယုပ်ႈယွမ်းၸဝ်ႈၵဝ်ႇၼႆႉ ၵမ်ႈၽွင်ႈၼႆႉ ၸႂ်တူၵ်း ဢမ်ႇၶႂ်ႈႁတ်းၶဝ်ႈၵႄႈၵၢင်ပိူၼ်ႈ ၵေႃႈၶိုၼ်းပၢင်ၵုမ် ဢမ်ႇၶႂ်ႈႁတ်းလၢတ်ႈၵႂၢမ်း ၵွပ်ႈပိူဝ်ႈသင် ၸဝ်ႈၵဝ်ႇမီးဝႆႉ တၢင်းယုပ်ႈယွမ်း လွင်ႈၸႂ်တူၵ်းဢၼ်ၼႆႉ ဢၼ်ၵႂၢမ်းဢင်းၵိတ်ႉဝႃႈ low self esteem ၼႆႉၼႃႇ လွင်ႈမၼ်ႈၸႂ် လွင်ႈယုမ်ႇတူဝ်ၸဝ်ႈၵဝ်ႇၼႆႉ မၼ်းတႅမ်ႇၼႃႇ ဢၼ်ၼႆႉပဵၼ်တေႃးသမဵဝ်း။ ထႅင်ႈဢၼ်ၼၼ်ႉ ပေႃးႁၼ်တၢင်းၽိတ်းၼႆ လွင်ႈယုပ်ႈယွမ်းၼႃႇ လွင်ႈယုပ်ႈယွမ်း တႄႉၵေႃႉႁဝ်းၵေႃႈလီ လုၵ်ႈၼွင်ႉႁဝ်းၵေႃႈလီ ပီႈၼွင်ႉႁဝ်းၵေႃႈလီ ပိူၼ်ႈၵေႃႈလီ ပေႃးႁၼ်လွင်ႈယုပ်ႈယွမ်းၶဝ်ၼႆ ႁဝ်းၸင်ႇၸႂ်လမ်ၶဝ် ဢၼ်ၼႆႉၵေႃႈဢမ်ႇလႆႈဢႃႈ ဢၼ်ၼႆႉၵေႃႈဢမ်ႇမေႃႁဵတ်းဢႃႈ ႁဵတ်းၵႃႈၼႆႉၵေႃႈဢမ်ႇပဵၼ်ဢႃႈ ဢၼ်ၼႆႉၵေႃႈပဵၼ်တေႃးသထႅင်ႈဢၼ်။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁၼ်လွင်ႈယုပ်ႈယွမ်းၼႆၼႃႇ ႁဝ်းမီးတၢင်းသွင်သဵၼ်ႈ။ သဵၼ်ႈၼိုင်ႈၼႆႉ ပဵၼ်သဵၼ်ႈတၢင်းတေႃးသ သဵၼ်ႈသမ်ႉပဵၼ်သဵၼ်ႈတၢင်းၵရုၼႃႇ။ ၵႂႃႇၵေႃႉသဵၼ်ႈသဵၼ်ႈၼႆႉၼႃႇ သဵၼ်ႈၼႆႉၵႂႃႇတၢင်းဢွၵ်ႇ သဵၼ်ႈၼႆႉၵႂႃႇတၢင်းတူၵ်း ၵွင်လင်ၵၼ်။ ႁဝ်းၼႆႉ မၼ်းယူႇဝႆႉတီႈၼႂ်းၵၢင်တၢင်းၼၼ်ႉၼႆႉ ယူႇၼႂ်းၵၢင်ဢႃႈ ၵၢင်တၢင်းသွင်သဵၼ်ႈ ၵႂႃႇတၢင်းသဵၼ်ႈတၢင်းတူၵ်း သဵၼ်ႈတၢင်းဢွၵ်ႇ ႁဝ်းတေၵႂႃႇတၢင်းလႂ်။ ပေႃးၵႂႃႇသဵၼ်ႈတၢင်းတေႃးသၼၼ်ႉၼႆႉ တၵႃႇႁဝ်းၵေႃႈႁူႉ ပေႃးပဵၼ်တေႃးသဢိတ်းၼႆ တူဝ်ၵေႃႈႁိူဝ်ႉၵႂႃႇ ၸႂ်ၵေႃႈ မိူဝ်ႈတိုၵ်ႉပဵၼ်တေႃးသလႄႈ ပဵၼ်တမ်ႇၶိုၼ်ႈတမ်ႇၶၼ်း ပဵၼ်ဢဵၼ်ပဵၼ်ႁႅင်း။ ၵူၺ်းၵႃႈ ပေႃးဝႃႈတေႃးသဢွၵ်ႇမႃးႁိုင်ၼၼ်ႉၼႆ ႁႅင်းတူဝ်ၵေႃႈဢေႇၵႂႃႇ ႁႅင်းၸႂ်ဢေႇၵႂႃႇ ၶိုၼ်းထိင်းၶိုၼ်းၸႂ်ၸဝ်ႈၵဝ်ႇ ၶိုၼ်းၶွပ်ႈၶုမ်တူဝ်ၸႂ်ၸဝ်ႈၵဝ်ႇၼႆႉ ဢမ်ႇလႆႈ။ ယႃႇႁႂ်ႈၸႂ်ပိဝ်ၼႆၵေႃႈ ဢမ်ႇလႆႈ၊ ႁႂ်ႈၸႂ်ၼိမ် ဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင်ၼႆ ႁႅင်းၸႂ်ၼႆႉ မၼ်းႁူဝ်ႈ မၼ်းလႆၵႂႃႇတိၵ်းတိၵ်း လႆၵႂႃႇၸွမ်းတေႃးသ။ ၵူၼ်းဢၼ် ပေႃးဝႃႈ ႁဝ်းတူၺ်းၵူၼ်းၵေႃႉၼင်ႈႁႂ်ႈတူၺ်းၼႆႉၼႃႇ ပႆႇၼင်ႈႁႂ်ႈတူၺ်း ႁဝ်းႁၼ်မၼ်းႁဵတ်း ဢမ်ႇပေႃးထုၵ်ႇၸႂ်ၼႃႇ။ ၵူၼ်းသွင်ၵေႃႉ ၼင်ႈႁႂ်ႈတူၺ်း တႃႇၵေႃႉၼႆႉ ဢမ်ႇႁၼ်ၸႂ်လႄႈ ပဵၼ်တေႃးသၼႃႇ ၼႆႉမၼ်းႁဵတ်းၸိူင်ႉၼႆ ၶိုၼ်ႈၶၼ်ဢႃႈ ႁႂ်ႈၸႂ်ၶိုၼ်ႈၶၼ်။ ၵေႃႉၶိုၼ်ႈၶၼ်ၼႆႉ ပေႃးထႅင်ႈဢိတ်းၼႆႉ မၼ်းတေႁိုဝ်ႉ မၼ်းတေႁိုဝ်ႉၸႂ်မၼ်း။ ပေႃးၽွင်းမၼ်းၶိုၼ်ႈၶၼ်ၼႆႉ ဢၼ်မၢၵ်ႇႁူဝ်ၸႂ်မၼ်းတဵၼ်ႈၸိူင်ႉၼႆၵေႃႈ မၼ်းတွတ်ႇလီလီ မၼ်းတွတ်ႇမၼ်းမႃး။ ဢၼ်ၸိူင်ႉၼႆ ႁဝ်းဢမ်ႇၶႂ်ႈလၢတ်ႈၼႄတီႈၵႂၢင်ႈမၼ်းၼႃႇ။ ပိူၼ်ႈႁဵတ်းၵၢၼ်ၶူၼ်ႉၶႂႃႉ ၵၢၼ်တုတေႇၼ ၵၢၼ်ရီႇသိူတ်ႉ တီႈၼွၵ်ႈမိူင်းၼႆႉ ၽၢႆႇမေႃယႃၶဝ် ၽၢႆႇသိပ်ႉပပိၺ်ႇၺႃႇ ၽၢႆႇသၢႆႊၼ်ႊၶဝ် တင်းၽၢႆႇၽူႈလဵပ်ႈႁဵၼ်းသတိပထၢၼ်ႇၶဝ် ပိူၼ်ႈႁဵတ်းၵၢၼ်ၶူၼ်ႉၶႂႃႉ။ မိူဝ်ႈပီၵၢႆၼႆႉ ပပ်ႉလိၵ်ႈပိူၼ်ႈပေႃးဢွၵ်ႇမႃး ပပ်ႉလိၵ်ႈၽိုၼ်လိၵ်ႈ ၸဵမ်ဢႃႇတီႇၶိူဝ်ႇ ၸဵမ်ပပ်ႉလိၵ်ႈ မီးပဵၼ် 500 ပၢႆ ႁဵတ်းဢွၵ်ႇမႃး။ ၼႆ။ ၵူၺ်းၵႃႈ ပေႃးဝႃႈႁဝ်းတူၺ်း ၶေႃႈယူပ်ႈယွမ်းသေယဝ်ႉၼႆ ႁဝ်းသမ်ႉပဵၼ်တေႃးသ။ ၽိူဝ်ႇတႃႇတေပဵၼ်တေႃးသ ႁဝ်းသမ်ႉမီးၸႂ်ဢီးလူ။ ပေႃးႁၼ်လွင်ႈယူပ်ႈယွမ်းတူဝ်ၵဝ်ႇၼႆၵေႃႈ မေႃဢီးလူတူဝ်ၵဝ်ႇ။ ပေႃးဢီးလူၼၼ်ႉ ပွင်ႇဝႃႈပွႆႇဝၢင်း ပွႆႇဝၢင်း။ မႄႈလႄႈတင်းလုၵ်ႈဢွၼ်ႇၵေႃႉၼႃႇ တင်းလုၵ်ႈ လုၵ်ႈၼႆႉ လဵၼ်ႈတင်းလဵၼ်ႈႁေ ပေႃးဝႃႈၸႂ် ၶႂ်ႈမိူဝ်ႇၶႂ်ႈၸၢၼ်မႃး ၶႂ်ႈပိဝ်မႃးၼႆၶႃႈၼႃႇ ဢဝ်ၶွင်ၼႆႉၵႂႃႇထိုမ်ႈတၢင်းၼၼ်ႉ ထိုမ်ႈတၢင်းၼႆႉ ၶႂ်ႈထိုမ်ႈၸိူင်ႉႁိုဝ်ထိုမ်ႈ မႄႈၼၼ်ႉမႃးၵဵပ်းႁေ ၶိုၼ်းမႃးဝႆႉပၼ်လီလီ။ လုင်းသမ်ႉမႃးလဵၼ်ႈ မႃးၵဵပ်းႁူဝ်ထႅင်ႈ မႃးပႅတ်ႈႁူဝ်ထႅင်ႈ မႄႈသမ်ႉမႃးၵဵပ်းႁေလႄႈ မႃးဝႆႉပၼ်ထႅင်ႈလီလီ ၸႂ်ဢမ်ႇတူၵ်းၼႃႇ ၸႂ်ဢမ်ႇတူၵ်း ၸႂ်ဢမ်ႇတူၵ်းၼႃႇ သမ်ႉၸႂ်ဢမ်ႇယၢဝ်းတႄႉတႄႉဝႃႈ။ ၵွပ်ႈသင်ပဵၼ်ၸိူင်ႉၼၼ် ၵွပ်ႈပိူဝ်ႈဝႃႈ ႁၵ်ႉလုၵ်ႈၼႃႇ ၵူဝ်လုၵ်ႈၼႆႉ တုၵ်ႉၶ။ ပေႃးလုၵ်ႈႁႆႈဢိတ်းၼႆၵေႃႈ ၸႂ်ဢီးလူၼႆႉ ဢွၵ်ႇမႃးၵမ်းလဵဝ်။ ၸႂ်ဢၼ်ၼႆႉ ၸႂ်ၵရုၼႃႇမႄႈၼႆႉ ဢၼ်ပုတ်ႉထၽြႃးပဵၼ်ၸဝ်ႈ မႃႇတႃႇ ယထႃႇ ၼိယံ ပုတ်ႉတင်ႇ ဢႃႇယုသႃႇ ဢေႇၵပုတ်ႉထမၼုရၵ်ႉၶေႇ ၼႂ်းမဵတ်ႉတႃႇသုတ်ႈ။ မိူၼ်ၸိူင်ႉၼင်ႇ မႄႈဢၼ်မီးလုၵ်ႈၵေႃႉလဵဝ်ၼၼ်ႉၼႆႉၼႃႇ ဢဝ်ဢႃႇယုသေလႄႈ ၶၢမ်ႇၸုၼ်ႉဢႃႇယုၸဝ်ႈၵဝ်ႇသေလႄႈ ႁၵ်ႉလုၵ်ႈလၢင်း ႁဵတ်းၵၢၼ်လုၵ်ႈလၢင်း လုမ်းလႃးလုၵ်ႈလၢင်း။ မိူၼ်ၸိူင်ႉၼၼ်ၼင်ႇၵဝ်ႇ ၵရုၼႃႇႁဝ်းၼႆႉၵေႃႈ တေလႆႈၶႂၢၵ်ႈပၼ်ၵူၼ်းၵူႈၵေႃႉ ၼႂ်းၵမ်ႇၽႃႇၼႆႉ မႃႇၼသင်ႇ ၽႃႇဝေႇ ဢပရိမႃႇၼင်ႇ။ ၵမ်းၼႆႉ မုတိတႃႇ မုတိတႃႇၼႆႉၵေႃႈ ပဵၼ်ငၢႆႈငၢႆႈၼႃႇ တေႃႇတေႃႇတေပဵၼ်။ တၵႃႇႁဝ်းၶဝ်ၵူႈၵေႃႉ မိူဝ်ႈၼႆႉၼႆႉ ၵိၼ်ၶဝ်ႈလီၽၵ်းဝၢၼ် ဢိမ်ႇတွင်ႉဢိမ်ႇသႆႈ ၼုင်ႈၶူဝ်းမႂ်ႇလဵင်ႉမႂ်ႇ ၼႃႇ ယူႇတႂ်ႈႁူမ်ႈ ယူႇၼႂ်းၵျွင်းမႂ်ႇ။ ဢၼ်ၼႆႉပဵၼ်ၵူၼ်းဢၼ်လူဝ်ႇလႆႈၸေႃႇလိူဝ်ပိူၼ်ႈၼၼ်ႉၼႃႇ လူဝ်ႇပဵၼ်တၵႃႇႁဝ်းၶဝ်ၼႃႇ။ ၵူၺ်းၵႃႈ ပေႃးၸႂ်သမ်ႉၵုင်ႇၵႃႇဝူၼ်ႉၼႃႇ မိူဝ်ႈၽုၵ်ႈၼႆႉ လူဝ်ႇႁဵတ်းဢၼ်ၼႆႉ ႁူဝ်ၶမ်ႈမႃး လူဝ်ႇလႆႈဢၼ်ၼႆႉ မိူဝ်ႈၶိုၼ်းမႃး လူဝ်ႇလႆႈႁဵတ်းဢၼ်ၼႆႉ။ ၸႂ်ၼႆႉ မၼ်းယူႇတီႈၼႆႈၼႃႇ မၼ်းယူႇၼႂ်းပၸ်ႉၸုပၼ်ႇၼႃႇ။ ၸႂ်ၼႆႉ ၵုမ်ႇၶႃႈ မႆႈသမ်ႉ ဢၼႃႇၵၢတ်ႈ ပေႃးၼႆၸိုင် တၵႃႇႁဝ်းၶဝ် ၼုင်ႈၶူဝ်းမႂ်ႇၵေႃႈ ၸႂ်ၼႆႉမႂ်ႇ ၸႂ်ၼႆႉ မၼ်းၵေႃႈၵဝ်ႇသုမ်း သေႃးၵ ပရိတေႇဝ ၵေႃႈၵဝ်ႇသုမ်းၸိူင်ႉၼၼ်။ ဢၼ်ၵဝ်ႇၼႆႉ ပိူၼ်ႈႁွင်ႉဝႃႈ ၵိလေႇသႃႇ ၸႂ်ၵဝ်ႇ။ တႃႇတေပဵၼ်မုတိတႃႇၼႆႉၵေႃႈ ဢမ်ႇငၢႆႈ။ ႁႃငိုၼ်းဝႆႉ ဢဝ်ငိုၼ်းသႂ်ႇဝႆႉၼႂ်းယေးငိုၼ်းၼႆႉ မၼ်းပဵၼ်ၵူၼ်းလိုမ်းပႅတ်ႈၵမ်ႈၼမ် ၵူၼ်းလိုမ်းပႅတ်ႈၵမ်ႈၼမ်။ ၵွပ်ႈပိူဝ်ႈၼၼ်လႄႈ ပုတ်ႉထၽြႃးပဵၼ်ၸဝ်ႈသင်ႇဝႃႈ ဢၼုမေႃးတၼႃႇ ဢၼု ဢၼ်ဝႃႈ ၵမ်းၵမ်းၼႃႇ again and again ပေႃးပဵၼ်ၽႃႇဢင်းၵိတ်ႉၵေႃႈ ၵမ်းၵမ်း။ မုတိတႃႇၼၼ်ႉလႄႈ တေလႆႈဝူၼ်ႉသေလႄႈ ပဵၼ်မုတိတႃႇပၼ် ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇၼေႃႈ။ တႃႇတေႁႂ်ႈပေႃးႁူမ်ၸူမ်းလႆႈၼႆႉ တေလႆႈမီးသတိၶၢမ်ႇငဝ်ႈမၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၸဝ်ႈၶူးႁၼ်ထိုင်ၼႆႉဝႃႈ ၵမ်ႈၽွင်ႈၼႆႉ ပိုၼ်ၽႄႈမဵတ်ႉတႃႇၼႆႉ ၵျၢင်ႉၵမ်မဵတ်ႉတႃႇၼႆႉ ႁဵတ်းႁႂ်ႈၸႂ်ထေႃးထိၼိမ် မိူဝ်ႈပႆႇၼင်ႈဝိပသ်သၼႃႇၼၼ်ႉၼႆႉ ႁဵတ်းမဵတ်ႉတႃႇဢိတ်းၼိုင်ႈ။ ပေႃးဝႃႈၸႂ်ၼိမ်မႃးယဝ်ႉ ႁဵတ်းမဵတ်ႉတႃႇ ၸႂ်ၼိမ်မႃးၼႆႉ မဵတ်ႉတႃႇၼႆႉ ဝၢင်းပႅတ်ႈလႆႈ ႁဵတ်းဝိပသ်သၼႃႇ။ ပွင်ႇဝႃႈ မဵတ်ႉတႃႇၼႆႉ တႃႇတေတင်ႈသမႃႇထိဝႆႉ။ ၸဝ်ႈၶူးသမ်ႉႁၼ်ထိုင်ဝႃႈ ပေႃးႁဝ်းပိၼ်ႇလၢႆးမၼ်းၼႆ ႁဵတ်းသတိပထၢၼ်ႇၼၼ်ႉတႃႉ။ ပေႃးႁဵတ်းသတိပထၢၼ်ႇၼႆ ၸႂ်ႁဝ်းၼႆႉ တူၺ်းဢၼ်လွၵ်းတၢင်းတႂ်ႈသုတ်း မၼ်းတေမေႃတူၺ်း ၵႃႇယ ၼႂ်းတူဝ်ႁဝ်းၼႆႉ ပဵၼ်ဢီသင်၊ ဝေႇတၼႃႇ မၼ်းမီးလွင်ႈၸဵပ်း လွင်ႈသႅပ်ႇ လွင်ႈတုၵ်ႉ လွင်ႈသုၵ်ႉ ၸိူင်ႉႁိုဝ်ၼႆ ဢၼ်ၼႆႉ ၵမ်းၼႆႉ ၸိတ်ႉတ ၸႂ်ႁဝ်းၼႆႉ ဝူၼ်ႉဢီသင် တိုၵ်ႉလႆႈၶၢမ်ႇၸႃးဢီသင်ယူႇ ပဵၼ်သင် ဢီႇမူဝ်းသျိၼ်း မီးဢီသင်ယူႇၼႆ တေႁူႉၸွမ်းၸိူင်ႉၼႆ။ ပေႃးႁူႉသၢမ်ဢၼ်ၼႆႉ မိူၼ်ၸိူင်ႉၼင်ႇႁဝ်းသပ်းလႅင်းၼႄမိူဝ်ႈဝႃးၼၼ်ႉ ပေႃးႁူႉသၢမ်ဢၼ်ၼႆႉလီလီ ႁူႉ မိူဝ်ႈမီးၵေႃႈႁူႉ မိူဝ်ႈဢမ်ႇမီးၵေႃႈႁူႉ မိူဝ်ႈႁၢႆၵႂႃႇၵေႃႈႁူႉ ပေႃးႁူႉၸိူင်ႉၼၼ်ၼႆ ၸင်ႇၵွႆႈပဵၼ်ထမ်ႇမႃႇၼုပသ်ႉ။ ၵွပ်ႈၼၼ် ထမ်ႇမႃႇၼုပသ်ႉသၼႃႇၼႆႉ ႁဝ်းတႅမ်ႈဝႆႉႁင်းၶေႃ တႅမ်ႈဝႆႉတၢင်းၼိူဝ်ၼၼ်ႉ ၵႃႇယႁေ ထမ်ႇမ ဝေႇတၼႃႇႁေ ထမ်ႇမ ၸိတ်ႉတႁေ ထမ်ႇမ ၸိတ်ႉတႁေ ထမ်ႇမ။ ဢဝ်ဢၼ်ၼႆႉပဵၼ်မၢၵ်ႇဢုတ်ႇ ၶၢမ်ႇငဝ်ႈမၼ်းၼႆႉ ႁဝ်းတေႁဵတ်းႁူင်းထမ်းမႃးၼႆႉ ထမ်ႇမယုင်ႇၼၼ်ႉၼႃႇ မၼ်းတေလႆႈမီးၾွင်ႇတေးသျိၼ်းမၼ်း တေလႆႈဢဝ်သတိပထၢၼ်ႇႁဵတ်းၾွင်ႇတေးသျိၼ်းမၼ်း။ သတိပထၢၼ်ႇမၼ်းပဵၼ်ၵၢၼ်တူၺ်းၸႂ်ၼႃႇ၊ ၵရုၼႃႇ မုတိတႃႇၼႆႉ ပဵၼ်ၵၢၼ်ၽိုၵ်းၸႂ်ၼႃႇ။ ႁဝ်းဢမ်ႇပႆႇမေႃတူၺ်းၸႂ် ႁဝ်းတေၵႂႃႇၽိုၵ်းၸႂ်ၼႆႉ မၼ်းတေႁိုဝ်ၽိုၵ်း။ ပေႃးယူႇတီႈၼၼ်ႈယဝ်ႉၼႆ ၸင်ႇၵွႆႈတေၸၢင်ႈႁဵတ်းမဵတ်ႉတႃႇ။ ၵူၺ်းၵႃႈ ဢၼ်ၸဝ်ႈၶူးလၢတ်ႈၼႆႉၼႃႇ ထွမ်ႇလီလီ ဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ သီႇဢၼ်ၼႆႉ ပေႃးဝႆႈၽြႃး ဢၼ်ပႃႇရမီႇ 30 ဢဝ်ဝႃႈသမ်ႉ ဝႃႈသေႇသေႇမိူဝ်ႈလႂ် ဢိတိပိ သေႃး ၽၵဝႃႇ တႃႇၼပႃႇရမီႇ သမ်ႇပၼ်ႇၼေႃး ဝႃႈတူၺ်းလူး ဢွၼ်ၵၼ်ဝႃႈ ဢိတိပိ သေႃး ၽၵဝႃႇ တႃႇၼပႃႇရမီႇ သမ်ႇပၼ်ႇၼေႃး တႃႇၼဢုပပႃႇရမီႇ သမ်ႇပၼ်ႇၼေႃး တႃႇၼပရမတ်ႉထပႃႇရမီႇ သမ်ႇပၼ်ႇၼေႃး ပုတ်ႉထေႃး မဵတ်ႉတႃႇ မႆႉသီႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပႃႇရမီႇ သမ်ႇပၼ်ႇၼေႃး။ တီႈၼႆႈၼႆႉ မီးသီႇဢၼ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ သီႇဢၼ်။ သီႇဢၼ်ၼႆႉ ႁွင်ႉဝႃႈ ပြမ်ႇမဝိႁႃႇရၼႆ။ ပေႃးမီးတြႃးသီႇဢၼ်ၼႆႉ ယူႇၼႂ်းမၢၵ်ႇႁူဝ်ၸႂ်ၸဝ်ႈၶဝ်ၼႆႉ ပဵၼ်ၵူၼ်းယူႇတီႈလႂ်ၵေႃႈ မၼ်းမိူၼ်ၶုၼ်ၽီၶုၼ်သၢင်ယဝ်ႉ၊ မိူၼ်ၼၢင်းၽီယဝ်ႉ၊ မိူၼ်ၼၢင်းၽီ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈ မဵတ်ႉတႃႇ ၵရုၼႃႇၸဝ်ႈၶဝ်ၼႆႉ မၼ်းထိုင်ၵူႈၵေႃႉၼႃႇ။ တီႈၼႆႈၼႆႉ မီးသီႇဢၼ်ၼႆႉ ၸဝ်ႈၶူးသမ်ႉဝႃႈ မႃးၽၢၵ်ႇမိူဝ်ႈၼႆႉၼႃႇ၊ မႃးၽၢၵ်ႇပီႈၼွင်ႉ မိူင်းသႅၼ်ဝီၶဝ်ဝႃႈ လူဝ်ႇလႆႈပတိပတ်ႉသွင်ဢၼ်ၵူၺ်း၊ လူဝ်ႇလႆႈၵျၢင်ႉသွင်ဢၼ်ၵူၺ်း။ ပေႃးၵျၢင်ႉသွင်ဢၼ် လႄႈတင်းသတိ သတိပထၢၼ်ႇၼႃႇ ၶွင်ၵၼ်ၼႆႉၸႃႉ သတိပထၢၼ်ႇႁေ တင်းၵရုၼႃႇ မုတိတႃႇ ပေႃးဝႃႈပတိပတ်ႉသၢမ်ဢၼ်ၼႆႉ တေလႆႈပႃး မဵတ်ႉတႃႇ တင်းဢုပဵၵ်ႉၶႃႇၼႆႉ ၸဝ်ႈၶူးၶႂ်ႈလၢတ်ႈၼႄၼႃႇ။ ၵႂၢမ်းဢင်းၵိတ်ႉပိူၼ်ႈဝႃႈမႃး buy two get two free ၼႃႇ။ ပေႃးသိုဝ်ႉသွင်ဢၼ်ၼႆႉ ထႅမ်မၼ်းထႅင်ႈသွင်ဢၼ်၊ ထႅမ်မၼ်းထႅင်ႈသွင်ဢၼ်။ မိူဝ်ႈၼႆႉၼႆႉ ႁဝ်းမႃးၶၢႆၼႃႇ၊ မႃးၶၢႆၶူဝ်းတေႃႇတၵႃႇသႅၼ်ဝီၶဝ်။ ပေႃးသိုဝ်ႉၵရုၼႃႇ မုတိတႃႇႁဝ်းၼႆႉ ႁဝ်းလႆႈထႅမ်ပႃး မဵတ်ႉတႃႇ တင်းဢုပဵၵ်ႉၶႃႇ။ ပေႃးသိုဝ်ႉသွင်ဢၼ်ၼႆႉ ထႅမ်ပႃးသွင်ဢၼ်။ ႁဵတ်းၵူၼ်းၵႃႉမိူဝ်ႈၼႆႉၼႃႇ၊ ၵူၼ်းၵႃႉ ပြမ်ႇမဝိႁႃႇရ။ ၵွပ်ႈပိူဝ်ႈသင်လႄႈ ဝႃႈၸိူင်ႉၼႆ ၼႃႇ ၸဝ်ႈၶူးဝႃႈ မဵတ်ႉတႃႇၼႆႉ မၼ်းမီးႁင်းၶေႃၶေႃ၊ မဵတ်ႉတႃႇၼႆႉ မၼ်းယူႇတီႈၼႂ်းၵရုၼႃႇ တင်းမုတိတႃႇၼႆႉ။ ဢၼ်ႁဝ်းလႆႈႁဵၼ်း လႆႈသွၼ် လႆႈႁဵၼ်းမႃးလႄႈဝႃႈ ဢႃႇယုင်ႇၼႆႉၼႆႉ ၼႂ်းလေႃးၵၼႆႉ မၼ်းမႃးၸႅၵ်ႇၽႄလႆႈပဵၼ်သွင်ဢၼ်ၼႃႇ။ ဢၼ်ၼိုင်ႈၼႆႉ ပဵၼ်တုၵ်ႉၶိတဢႃႇယုင်ႇ၊ ဢၼ်ၼိုင်ႈပဵၼ်သုၶိတ။ တုၵ်ႉၶိတဝႃႈၼႆႉ ပဵၼ်ဢၼ်ၸဵပ်း ဢၼ်သႅပ်ႇ ဢၼ်ဢမ်ႇလီႁၢၼ်ႉၸႂ် ဢၼ်ၶႆႈ ဢၼ်ၼၢဝ် ဢၼ်ထၢၼ် ဢၼ်ၵႅၼ်ႇ ဢၼ်ၵွတ်ႇ ဢၼ်ၸႂ်လမ်တေႃးသ ၶီၶီၼႅင်ၼႅင် ဢၼ်ၽၢႆႇဢၼ်လီၼၼ်ႉ ဢၼ်ၼၼ်ႉပဵၼ်တုၵ်ႉၶိတဢႃႇယုင်ႇ။ ထႅင်ႈဢၼ်သမ်ႉ ပဵၼ်သုၶိတဢႃႇယုင်ႇ လွင်ႈလီလွင်ႈၸူမ်း လွင်ႈမၢၵ်ႈမီးလီပဵၼ် ဢၼ်ၼၼ်ႉပဵၼ်သုၶိတဢႃႇယုင်ႇ။ မဵတ်ႉတႃႇၵေႃႈ တေလႆႈတူၺ်းသွင်ဢၼ်ၼႆႉ တေလႆႈဢဝ်သွင်ဢၼ်ၼႆႉ ႁဵတ်းဢႃႇယုင်ႇၼႆႉ တုၵ်ႉၶိတဢႃႇယုင်ႇ လႄႈ သုၶိတဢႃႇယုင်ႇ။ တုၵ်ႉၶိတဢႃႇယုင်ႇ မိူဝ်ႈႁၼ်တူဝ်ၸဝ်ႈၵဝ်ႇ ပဵၼ်တုၵ်ႉၶ မိူဝ်ႈႁၼ်ပိူၼ်ႈပဵၼ်တုၵ်ႉၶၼႆႉ ပဵၼ်တုၵ်ႉၶိတဢႃႇယုင်ႇ။ တူဝ်ၸဝ်ႈၵဝ်ႇပဵၼ်တုၵ်ႉၶိတဢႃႇယုင်ႇမႃး၊ တူဝ်ပိူၼ်ႈၵေႃႈပဵၼ်တုၵ်ႉၶိတဢႃႇယုင်ႇမႃး။ တီႈၼႆႈၼႆႉ ပေႃးမိူဝ်ႈႁၼ်တုၵ်ႉၶိတဢႃႇယုင်ႇၼၼ်ႉၼႃႇ မဵတ်ႉတႃႇၼႆႉ မၼ်းမႃးပဵၼ်ၵရုၼႃႇပႆ ပဵၼ်ၵရုၼႃႇပႆ။ ပေႃးဝႃႈႁၼ်သုၶိတဢႃႇယုင်ႇၼႆႉ ႁၼ်ပိူၼ်ႈၶီႇလူတ်ႉလီ ပိူၼ်ႈလႆႈၵိၼ်ၶဝ်ႈလီၽၵ်းလီ လႆႈၼုင်ႈၶူဝ်းလီ ပိူၼ်ႈယူႇလီၵိၼ်ဝၢၼ် မီးဢူၺ်းၵေႃႉဢူၺ်းသေႇၼမ် လႆႈပတိပတ်ႉၵမ်ႇမထၢၼ်း လႆႈၵျၢင်ႉၵမ်သတိပထၢၼ်ႇ မီးၸိုဝ်ႈမီးသဵင် ႁၼ်ၸိူင်ႉၼၼ်ၼႆႉ ပဵၼ်သုၶိတ ဢၼ်ၼႆႉ ႁဝ်းသမ်ႉပဵၼ်မုတိတႃႇသွင် မီးသွင်ဢၼ်ၼႆႉၼႆႉ။ ပေႃးၶၢဝ်းၼၼ်ႉၼႆႉ မဵတ်ႉတႃႇၼႆႉ မႃးပဵၼ်မုတိတႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးလၢတ်ႈဢၼ်ငၢႆႈငၢႆႈမၼ်းၼႃႇ လၢတ်ႈၸိူင်ႉၼင်ႇ mathematician ၼႆႉ မိူၼ်ၸိူင်ႉၵူၼ်းလဵၼ်ႈပၢႆးၼပ်ႉၶဝ်ၵေႃႈ မဵတ်ႉတႃႇၼႆႉၼႃႇ 50% မဵတ်ႉတႃႇၼႆႉ ပဵၼ်ၵရုၼႃႇ၊ ထႅင်ႈ 50% ပဵၼ်မုတိတႃႇ။ ၵွပ်ႈၼၼ်လႄႈ ပေႃးဢဝ်သတိသေ ဢဝ်သတိႁဵတ်းပိုၼ်ႉထၢၼ်မၼ်းသေလႄႈ မႃးၽႄႈတိူၼ်းၵရုၼႃႇလႄႈ မုတိတႃႇၵမ်းလဵဝ်ၼႆ မၼ်းပႃးမဵတ်ႉတႃႇၵမ်းလဵဝ် မဵတ်ႉတႃႇ။ ၵရုၼႃႇၼႆႉ မၼ်းမၢင်ပွၵ်ႈ မၼ်းၸၢင်ႈပဵၼ်ငၢႆႈ၊ မုတိတႃႇၸၢင်ႈပဵၼ်ယၢပ်ႇၼႆ ၶႂ်ႈၶိုၼ်းလၢတ်ႈထႅင်ႈၵမ်းၼိုင်ႈ။ ႁဝ်းၵႂႃႇလၢတ်ႈလွင်ႈဢၼ်ၼႆႉတီႈလႂ်ၵေႃႈ ႁဝ်းလၢတ်ႈတီႈႁဝ်းသမ်ႉလႆႈလႆႈၼႃႇ တၵႃႇႁဝ်း ပေႃးငိၼ်း ပေႃးမေႃႁူႉၽႃႇသႃႇႁဝ်း ႁွတ်ႈရၢၼ်ႇၼႆႉ ပေႃးတေၶၢၼ်ႉၶႂ်ႈထွမ်ႇ လႄႈၵႂႃႇလၢတ်ႈမိူင်းႁင်ႇၵေႇရီႇ မိူင်းသိူဝ်ႇပီး ႁဝ်းၵေႃႈတွင်းပၢၼ်ႇၶဝ်ၼႃႇ ႁဝ်းဝႃႈ ဢၼ်ဢ ဢပူႇမၼ်းၼႆႉ ႁဝ်းႁွတ်ႈတီႈလႂ်ၵေႃႈ ႁဝ်းလၢတ်ႈသေႇသေႇ။ ၼႆႉၵေႃႈ ပိူဝ်ႈသင်ပဵၼ်တူဝ်ထူပ်းႁဝ်း ဢၼ်ႁဝ်းလႆႈႁၼ်မႃးတီႈမိူင်းဢိင်းလႅၼ်း မိူဝ်ႈ 1997 လိူၼ်ဢေႃးၵၢတ်ႉ 30 ဝၼ်းၼၼ်ႉ ၵူၼ်းတင်းၼမ်ၵေႃႈႁူႉၼႃႇ။ ၸဝ်ႈယိင်းတၢႆႇဢႃႇၼႃႇ ၸဝ်ႈယိင်းတၢႆႇဢႃႇၼႃႇ မိူင်းဢင်းၵိတ်ႉ ၵႂႃႇၽဵၼ် ၵႃးၽႃႇၵၼ်တီႈမိူင်းၾရင်ႇသဵတ်ႈ မိူင်းပႃႇရီႇသေလႄႈ တၢႆၵႂႃႇၼၼ်ႉ။ ပေႃးဝႃႈမၼ်းတၢႆၵႂႃႇ ပေႃးၵူၼ်းလႆႈႁူႉၼႃႇ ၵူၼ်းမိူင်းဢင်းၵိတ်ႉၶဝ်ၼႆႉၼႃႇ ၵိုတ်းပႅတ်ႈမူတ်း။ ၵၢၼ်ၶဝ်ႁဵတ်းၼႆႉ ၵိုတ်းပႅတ်ႈမူတ်း၊ ၵၢၼ်လုမ်းၵေႃႈ ၵိုတ်းပႅတ်ႈမူတ်း၊ ၵၢၼ်ၶမ်ႇၼီႇၶဝ်ၵေႃႈ ၵိုတ်းပႅတ်ႈမူတ်း၊ ႁူင်းႁဵၼ်းၵေႃႈ ၵိုတ်းပႅတ်ႈမူတ်း။ ၶဝ်မွင်ႈၸႂ်ၸွမ်းမၼ်း ဢီးလူမၼ်း။ ဢႃႇယုတိုၵ်ႉလႆႈ 36 ၵူၺ်း ႁၢင်ႈၵေႃႈႁၢင်ႈလီၼႃႇ သမ်ႉၵႂႃႇ လူတ်ႉၵႂႃႇၽႃႇၵၼ် ၸိူင်ႉၼႆသေလႄႈ တၢႆၵႂႃႇ။ ပဵၼ်ၽွင်းၸဝ်ႈၶူးၵႂႃႇယူႇမိူင်းဢိင်းလႅၼ်း တိုၵ်ႉလႆႈ 14 လိူၼ် ႁဝ်းႁၼ်ပိုတ်ႇတူၺ်းထီႇဝီႇ ၶျွင်ႈလႂ်ၵေႃႈ ပဵၼ်လွင်ႈၸဝ်ႈယိင်းတၢႆႇဢႃႇၼႃႇ တူၺ်းတီႈပိူၼ်ႈၶၢဝ်ႇ ၽိုၼ်လဵၵ်ႉၽိုၼ်ယႂ်ႇ ပဵၼ်လွင်ႈၸဝ်ႈယိင်းတၢႆႇဢႃႇၼႃႇ မူတ်းၼႃႇ လွင်ႈလီမူတ်း ၶဝ်တႅမ်ႈလွင်ႈလီ ၵွပ်ႈပိူဝ်ႈသင်ၼႆ ပိူၼ်ႈတူၺ်းမၼ်းၸဝ်ႈပဵၼ်တုၵ်ႉၶသေလႄႈ ႁၼ်ၸဝ်ႈပဵၼ်တုၵ်ႉၶိတႃႇ ၵူၼ်းၵူႈၵေႃႉၼႆႉ ၵိူတ်ႇၵရုၼႃႇ ပိူၼ်ႈဢွၼ်ၵႂႃႇတႅမ်ႈၼႆႉ ၵႂႃႇတႅမ်ႈမၢႆတွင်းၼႃႇ ၶေႃႈမွင်ႈၸႂ်မၼ်းၼႃႇ ၶွၼ်ႇတူဝ်ႇလႅၼ်ႇသီႇၼႃႇ ပိူၼ်ႈပိုတ်ႇဝႆႉတင်းမိူင်းၼႆႉ ပိုတ်ႇဝႆႉၵူႈတီႈ ႁူင်းတူၺ်းလိၵ်ႈ ပိုတ်ႇဝႆႉၵူႈတီႈ တီႈၼႂ်းႁေႃသင်ၵေႃႈ ပိုတ်ႇဝႆႉ တီႈၼႂ်းဝဵင်းလၼ်ႇတၼ်ႇ ဢၼ်ဝႃႈ ပရႅၼ်ႉထၢဝ်းႁေႃး ၼၼ်ႉၼႃႇ တီႈထၢဝ်းႁေႃး တီႈမြို့တော်ခန်းမ ပရႅၼ်ႉ ဢၼ်မိူင်းလၼ်ႇတၼ်ႇ မြို့တော်ခန်းမ ၶဝ်မီးမွၵ်ႈႁႂ်ႈ 60 ပရႅၼ်ႉ ဢၼ်ၼၼ်ႉ မီးတီႈၸမ်ဝတ်ႉၵျွင်းႁဝ်း ၸဝ်ႈၶူးၵႂႃႇတီႈၼၼ်ႈ ၸဝ်ႈၶူးၵေႃႈ ၵႂႃႇတႅမ်ႈ လႆႈၶဝ်ႈထႅဝ်ၵၼ်ႁိုင်ဝႃႈႁိုင်ဢႃႈ။ ပေႃးပဵၼ်တၢင်ႇၵေႃႉၼႆလႄႈ ၸႂ်ယၢဝ်းၼႃႇ၊ ပေႃးလႆႈၵႂႃႇသိုဝ်ႉၵိၼ် တၢင်းၵိၼ်တၢင်းယမ်ႉ တေႃႇႁဝ်းတွင်ႉမႆႈ ၵေႃႈၸႂ်ယၢဝ်းၼႃႇ။ ၼၼ်ႉပဵၼ်တႃႇၸဝ်ႈယိင်းတႆးၼႃႇၼႆႉ ၽႂ်ၵေႃႈဢမ်ႇပွင်ႇၼႃႇ၊ ၽႂ်ၵေႃႈဢမ်ႇၶၢင်း။ ၵွပ်ႈပိူဝ်ႈသင်ၼႆ ၵရုၼႃႇၼႆႉ မၼ်းပဵၼ်ႁႅင်းၼႃႇ။ ၵရုၼႃႇၼႆႉ မၼ်းႁဵတ်းႁႂ်ႈမီးၶၼ်ႇတီႇ ၶၼ်ႇတီႇပႃႇရမီႇၼႃႇ။ ဢိတိပိ သေႃး ၽၵဝႃႇ ၶၼ်ႇတီႇပႃႇရမီႇ သမ်ႇပၼ်ႇၼေႃး၊ ၶၼ်ႇတီႇဢုပပႃႇရမီႇ သမ်ႇပၼ်ႇၼေႃး။ ဝႃႈၸွမ်း ၶၼ်ႇတီႇပရမတ်ႉထပႃႇရမီႇ သမ်ႇပၼ်ႇၼေႃး ပုတ်ႉထေႃး မဵတ်ႉတႃႇ မႁေႇသီႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပႃႇရမီႇ သမ်ႇပၼ်ႇၼေႃး။ မီးၶၼ်ႇတီႇႁင်းၵႂႃႇမၼ်း။ ၵူၼ်းဢင်းၵိတ်ႉၼႆႉ တီႈၼႆႈ ၶဝ်ပဵၼ်ၵူၼ်းၸႂ်ပွတ်းၼႃႇၼႃႇ၊ ၸႂ်ပွတ်းၼႃႇ။ ပေႃးလၢတ်ႈၵၼ် တေႁူၵ်းၵၼ် 2 မူင်း ပေႃးၵႂႃႇ တူၵ်းလိူၼ် 5 မိၼိတ်ႉၼႆၵေႃႈ ၼႃႈၶဝ်ၵေႃႈလႅင်ဝႆႉ၊ ပေႃးၶဝ်မႃးတူၵ်းလိူၼ် ၶဝ်ၵေႃႈ ၼႃႈၵေႃႈလႅင်ဝႆႉ၊ ၶဝ်ဢမ်ႇမီးၶၼ်ႇတီႇ။ တႃႇၸဝ်ႈယိင်းတႆးၼႆႉၼႆႉ ဢွၼ်ၵၼ်ၶဝ်ႈထႅဝ်ၼႃႇ ၽႂ်ဢမ်ႇၶၢင်း။ ၸဝ်ႈၶူးၵေႃႈ ၶဝ်ႈထႅဝ်ႁိုင်ႁိုင်ၼႃႇ၊ ပိူဝ်ႈၵႂႃႇႁွတ်ႈၼႆႉ ႁဝ်းၵေႃႈဢမ်ႇဝူၼ်ႉၼၼ်ႉၼႃႇ၊ ပိူၼ်ႈပႂ်ႉတၢင်းလင်ႁိုင်ၼႆႉ ႁဝ်းၵေႃႈဢမ်ႇဝူၼ်ႉ။ ႁဝ်းၵေႃႈတႅမ်ႈၼႃႇ၊ ၸဝ်ႈၶူးတႅမ်ႈလိၵ်ႈတႆး သူင်ႇမဵတ်ႉတႃႇပၼ် သူင်ႇၵုသူဝ်ႇပၼ်။ တၢင်းလီဢၼ်ၼၼ်ႉ ဢၼ်ၸဝ်ႈယိင်းလႆႈႁဵတ်းမႃး တၢင်းလီဢၼ်ၸဝ်ႈၶူးလႆႈႁဵတ်းမႃးလႄႈ ႁဝ်းၵေႃႈဝႃႈ ႁႂ်ႈၶုၼ်ၽီသမ်ႇမႃႇတေဝႃႉၶဝ်ၸဝ်ႈ လႆႈၸွႆႈပွင်ပၼ် ႁႂ်ႈမၼ်းလႆႈၵႂႃႇႁွတ်ႈတီႈလီၵိၼ်ၼႃႇ။ တႅမ်ႈလိၵ်ႈတႆး တႅမ်ႈႁႂ်ႈၶိုၼ်းပိၼ်ႇပဵၼ်ဢင်းၵိတ်ႉဝႆႉ ၶိုၼ်းပိၼ်ႇပဵၼ်ဢင်းၵိတ်ႉဝႆႉ။ ၽႂ်ၽႂ်ၵေႃႈ မၼ်းၸင်ႇဝႃႈ ဢၼ်မၼ်းလႆႈၵႂႃႇတၢႆၸဝ်ႉတၢႆႁူင်ၼၼ်ႉ မၼ်းမႃးယွၼ်ႈမၢၵ်ႇႁူဝ်ၸႂ်ၵူၼ်းၵူႈၵေႃႉ၊ မႃးယွၼ်ႈႁႅင်းၵရုၼႃႇ။ ၵရုၼႃႇၼႆႉ ၶိုင်ႈၵၢင်ႉ ဢွၵ်ႇမွၵ်ႇဢွၵ်ႇမၢင်ႇ ပဵၼ်တူၼ်ႈ ပဵၼ်ၶိူဝ်းမႃး။ ၵူၺ်းၵႃႈ မိူဝ်ႈမၼ်းတိုၵ်ႉပဵၼ်ၵူၼ်းၼႃႇ၊ မိူဝ်ႈမၼ်းတိုၵ်ႉမီးတူဝ်မီးၸႂ်ၼႃႇ လိၵ်ႈပိူၼ်ႈၶၢဝ်ႇၼႃႇ ၽႂ်ၽႂ်ၵေႃႈ လၢတ်ႈသေမၼ်းၵူၺ်းၼႃႇ။ လွင်ႈဢၼ်မၼ်း ဢၼ်လီလီၼၼ်ႉ မၼ်းႁဵတ်းၼႃႇ ၽႂ်ၵေႃႈဢမ်ႇၵႂႃႇဝူၼ်ႉထိုင်။ ၵမ်းဝႃႈ ၵႂႃႇၶဝ်ႈပွႆးတၢင်းၼႆႉ ၼုင်ႈၶူဝ်းပဵၼ်ၼႆ ၵႂႃႇၼင်ႈတၢင်းၼၼ်ႉ ပဵၼ်ၸိူင်ႉၼႆ ၼႃႇ ၵုမ်ႇၵႂႃႇႁႃတၢင်းၽိတ်းၼႆႉ မၼ်းပဵၼ်မုတိတႃႇလႄႈ။ မိူင်းပုၼ်ႉ ၸုမ်းဢၼ်ႁဵတ်းၵုသူဝ်ႇၼႆႉ ပိူၼ်ႈႁွင်ႉ ၶျႃႇရတီႇ ၼႃႇ၊ ၸုမ်းႁဵတ်းၵၢၼ်ၵုသူဝ်ႇၼႆႉ ၶျႃႇရတီႇ 200 ပၢႆ ၼၢင်းၸဝ်ႈယိင်းတႆးၼႃႇ တင်ႈဝႆႉ တႃႇတေၸွႆႈၵူၼ်းတင်းၼမ်ၼႆႉ ၽႂ်ၵေႃႈဢမ်ႇႁူႉထိုင် ၽႂ်ၵေႃႈဢမ်ႇလၢတ်ႈ။ ၵမ်းၼႆႉ ဝူၼ်ႉတူၺ်းထႅင်ႈဢၼ်ၼိုင်ႈ ဢၼ်ပိူၼ်ႈတိုၵ်းသိုၵ်းၵၼ်ၼႂ်းၵမ်ႇၽႃႇၼႆႉ ယႃႇပေႁႂ်ႈၸႂ်ႉမၢၵ်ႇၽင်လိၼ်ၼၼ်ႉၼႃႇ မၢႆးၼႃႇ ယႃႇပေႁႂ်ႈၸႂ်ႉၼႃႇ။ ၸွမ်ၸိုင်ႈမိူင်းၵေႃႉလႂ် ၸွမ်ပွင်ၸိုင်ႈၵေႃႉလႂ် ၶိုၼ်ႈမႃး ၽြႃးပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇၶဝ် ၶိုၼ်ႈမႃးလၢႆၵေႃႉ ၶႂ်ႈႁၢမ်ႈတၢပ်ႈႁႂ်ႈၼႂ်းၵမ်ႇၽႃႇ ယႃႇပေၸႂ်ႉၼႆ ၽႂ်ၵေႃႈဢမ်ႇႁဵတ်းလႆႈ။ ၸဝ်ႈယိင်းတႆႇၼႃႇ ၵႂႃႇတီႈ ပေႃႉသၼီးယႃး ပေႃႉသၼီးယႃး ႁႅတ်ႉသၵူဝ်ႇဝီးၼႃး ၼႆႉ မိူဝ်ႈပိူၼ်ႈတိုၵ်းၵၼ်ၼၼ်ႉၼႃႇ ၵႂႃႇယူႇႁိမ်း ဢၼ်ပိူၼ်ႈၽင်မၢၵ်ႇဝႆႉၼၼ်ႉၼႆႉ သမ်ႉ ဢဝ်ၼႆႉ မၢၵ်ႇၶူဝ်မၢၼ်ႇၼၼ်ႉၼႃႇ ဢၼ်ႁႄႉၽၢတ်ႇၼႃႈၼၼ်ႉ ဢၼ်ၼၼ်ႉမႃးသုမ်ႇၼႆႉ ၵေႃႈၼႆ ၵႂႃႇထၢႆႇၶႅမ်ႉႁၢင်ႈသမ်ႉဝႃႈ ဢၼ်ၼႆႉ ဢၼ်တရၢႆးယႂ်ႇၼႃႇ ဢၼ်ၼႆႉ ဢၼ်တရၢႆးယႂ်ႇၼႃႇ တဵၼ်းၵျႃး ထၢႆႇၶႅမ်ႉႁၢင်ႈဢၼ်ၼၼ်ႉသေ ၶႅမ်ႉႁၢင်ႈဢၼ်ၼၼ်ႉ ပိူၼ်ႈဢဝ်ၵႂႃႇ သူၼ်းတုမ် ႁႂ်ႈၼႂ်းၵမ်ႇၽႃႇၼႆႉ ႁႂ်ႈလူင်ပွင်ၸိုင်ႈ ၵူႈတီႈၵူႈတီႈ ပေႃးတူၵ်းလူင်းၵၼ်ဝႃႈ ယႃႇပေၸႂ်ႉ ယႃႇပေၸႂ်ႉဢၼ်မႆႈၼႃႇ။ ၵွပ်ႈပိူဝ်ႈသင် ဢၼ်ပေႃးၶဝ်ၽင်ဝႆႉၼႆၼႆႉ ၵူၼ်းသိုၵ်းၶဝ်တႄႉ ၶဝ်ၽင်ဝႆႉ ၶဝ်ၵႂႃႇ မၢင်ပွၵ်ႈၵေႃႈ ၶဵၼ်ၶဝ်မႃးယဵပ်ႇၺႃး မၢင်ပွၵ်ႈၵေႃႈ ယဵပ်ႇၺႃး ၶဝ်ၵႂႃႇ ၵူၼ်းမိူင်းၼႆႉ မႃးယဵပ်ႇၺႃး။ ပေႃးၵႂႃႇတူၺ်းတီႈမိူင်းၶမ်ႇပူးၶျႃးၼႆႉၼႃႇ ၵူၼ်းၶႃၽုတ်းၼႆႉ ၼမ်ၼႃႇ။ မီးၸုမ်း ၶျႄႇရီႇတီႇ တီႈဢွၵ်ႉသ်ၾွတ်ႉၼႆႉ ၸုမ်းပုတ်ႉထၽႃႇသႃႇ ၸုမ်းၼိုင်ႈ ၵေႃႈၸွႆႈၼႃႇ ၸွႆႈႁဵတ်းပၼ် ၶႃပွမ် မိုဝ်းပွမ်ၼႆႉ ပေႃးႁၼ်ၸိူင်ႉၼၼ်ၼႆ ဢၼ်မၢၵ်ႇပွမ် မၢၵ်ႇမႅင်း ဢၼ်ၽင်လိၼ်ဝႆႉ ႁႂ်ႈပိူၼ်ႈမႃးယဵပ်ႇၼႆႉ ဢၼ်ၼၼ်ႉၼႆႉ မၼ်းဢၼ်တရၢႆးယႂ်ႇ ၽႂ်ၵေႃႈဢမ်ႇႁဵတ်းႁႂ်ႈၵေႃႈ မၼ်းပေႃးႁၢႆလႆႈ။ မီးၸဝ်ႈယိင်းတႆႇၼႃႇၼႆႉ ႁဵတ်းလႆႈ။ ဢၼ်ၼႆႉ ႁဝ်းလၢတ်ႈၼႄ ဢၼ်ၵၢၼ်လီ ဢၼ်ၼိုင်ႈ ဢၼ်မၼ်းၼၢင်း ဢၼ်မၼ်းၸဝ်ႈႁဵတ်း။ မၼ်းထႅင်ႈဢၼ် ပေႃးၵူၼ်းပဵၼ်ယေႃးၵႃႇ AIDS ၼႃႇ မၼ်းၵူႈပွၵ်ႈ ပိူၼ်ႈၵူဝ်ၵၼ်ၼႃႇ။ မၼ်းၸဝ်ႈယိင်းသမ်ႉပဵၼ် ၵူၼ်းၸိုဝ်ႈသဵင်ယႂ်ႇ ၵူၼ်းႁၢင်ႈလီ ၵူၼ်းမီးၸၼ်ႉ မၼ်းၵေႃႈၵႂႃႇလႄႈ ၵႂႃႇယိပ်းမိုဝ်းၶဝ် ၵႂႃႇၵွတ်ႇၶဝ် ၼၼ်ႉၼႃႇ။ ႁဵတ်းႁႂ်ႈလႄႈ ပိူၼ်ႈၸင်ႇၸႂ်ဢၼ်ၵူဝ်ၵူၼ်းမီးယေႃးၵႃႇၸိူဝ်းၼႆႉ ၸင်ႇႁၢႆႁၢႆၵႂႃႇလႄႈ ၵူၼ်းၸိူဝ်းၼႆႉ ၸင်ႇႁႂ်ႈၶဝ်ႈၼႂ်းတူင်ႇဝူင်းၵူၼ်းမႃးလႄႈ ၵၢၼ်ဢၼ်မၼ်းႁဵတ်းၼႆႉ ၼမ်ၼႃႇ ဢၼ်လီၼႆႉ။ ၵူၺ်းၽႂ်ၵေႃႈ ဢမ်ႇၶဝ်ႈဝူၼ်ႉၸွမ်း ဢမ်ႇၶဝ်ႈၸူမ်းၸွမ်းလႄႈ ၵၢၼ်လီမၼ်းၼႃႇ တႃႇတေပဵၼ်မုတိတႃႇၼႆႉယၢပ်ႇ၊ တႃႇတေပဵၼ်မုတိတႃႇသမ်ႉ တူဝ်ၸဝ်ႈၵဝ်ႇသမ်ႉယၢပ်ႇၼႃႇ။ တၵႃႇၶဝ်ၼႆႉ ဢွၼ်ၵၼ်ႁဵတ်းမႃးၼႃႇ၊ ယူႇတီႈမီးငိုၼ်းသေ မီးငိုၼ်းမႃး၊ ယူႇတီႈမီးငိုၼ်းသေ ၶႅၼ်းမီးငိုၼ်းမႃးထႅင်ႈ ၼႆၼႃႇ။ ၵူၺ်းၵႃႈ မႃးထၢမ်ၼႂ်းၸဝ်ႈၵဝ်ႇ ၸဝ်ႈၵဝ်ႇၸူမ်းၸွမ်းတူဝ်ၵဝ်ႇဝႃႈ ပဵၼ်ပီတိဝႃႈၼႆ မၼ်းပဵၼ်ပီတိ ၵွပ်ႈသင်လႃႇ မၼ်းမိူၼ်ၸိူင်ႉၼင်ႇ ၵူၼ်းၵေႃႉၼိုင်ႈဝႃႈ ၼႆႁဝ်းဢဝ်တီႈ ၸဝ်ႈသြႃႇဢင်းၵိတ်ႉပႃးၼိုင်ႈမႃးလၢတ်ႈၼႃႇ။ ၵူၼ်းၵေႃႉၼိုင်ႈ မၼ်းတႄႇမၢၵ်ႇဢုတ်ႇ မၼ်းႁဵတ်းၽႃသၢင်ႈႁိူၼ်းၼႃႇ မၼ်းလႆႈၸႂ်ႉမၢၵ်ႇဢုတ်ႇ 1000 ၵွၼ်ႈ တႃႇ 999 ၵွၼ်ႈၼႆႉ မၼ်းၶပ်ႉၶႅမ်ႉၼႃႇ ၶပ်ႉၶႅမ်ႉၼႃႇ။ တႃႇၵွၼ်ႈၼႆႉသမ်ႉ ၶဝ်သမ်ႉၶႂ်ႈသၢႆႉသၢႆႉ ၶႂ်ႈၸၢႆႉၸၢႆႉ ၶႂ်ႈၽၢႆႉၽၢႆႉၵၼ် မၼ်းႁၢၼ်ႉၸႂ်တူဝ်ၼႆႉ ၵႂႃႇၼွၼ်းၵေႃႈ တိုၵ်ႉဝူၼ်ႉထိုင်မၢၵ်ႇဢုတ်ႇဢၼ်ၽၢႆႉၼႆႉ၊ ၵႂႃႇႁဵတ်းၵၢၼ်ထႅင်ႈဝၼ်း တိုၵ်ႉဝူၼ်ႉထိုင်မၢၵ်ႇဢုတ်ႇၼႆႉ၊ လုၵ်ႉမႃးၵိၼ်ၶဝ်ႈ တိုၵ်ႉဝူၼ်ႉထိုင်မၢၵ်ႇဢုတ်ႇၼႆႉ၊ 999 ဢၼ်ႁၢင်ႈလီၼႆႉ လိုမ်းပႅတ်ႈ။ သေႃးၵဢၼ်ၼၼ်ႉၼႃႇ သေႃးၵပရိတေႇဝ ႁႅင်းလိူတ်ႇႁႅင်းမႆႈ မၼ်းႁဵတ်းၸိူင်ႉၼႆ၊ မၼ်းႁဵတ်းႁႂ်ႈႁဝ်းလိုမ်းၵၢၼ်လီႁဝ်းၼႆႉ၊ မၼ်းႁဵတ်းႁႂ်ႈႁဝ်းလိုမ်းမုတိတႃႇႁဝ်း၊ ႁဵတ်းႁႂ်ႈႁဝ်းလိုမ်းၶွင်လီၶွင်ငၢမ်းႁဝ်း။ မၼ်းသမ်ႉမႃးဝိပ်ႇၸႂ်ႁဝ်းၼႆႉ ႁဝ်းၵႂႃႇဝူၼ်ႉ ဢၼ်ႁဝ်းဢမ်ႇႁဵတ်းလႆႈ ဢၼ်ပႆႇလႆႈႁဵတ်း ၼႆၼႆႉ၊ ဢၼ်ႁဵတ်းလႆႈ ဢၼ်ၼၼ်ႉၵေႃႈ လီမႆႈၸႂ်ၸွမ်း၊ ဢၼ်ပႆႇလႆႈႁဵတ်းၼၼ်ႉၵေႃႈ လီမႆႈၸႂ် ပဵၼ်လွင်ႈလီမႆႈၸႂ်လၢႆလၢႆ။ ၵႂၢမ်းဢင်းၵိတ်ႉႁွင်ႉဝႃႈ သထရႅတ်ႉ သထရႅတ်ႉ၊ မၢၼ်ႈၶဝ်ဝႃႈ သဵတ်ႉၽိသီႇမုတႃႇ ပဵၼ်သထရႅတ်ႉလၢႆလၢႆ။ တူၺ်းလူး ဢၼ်လႂ် ဢၼ်တင်းၼမ်တင်းဢေႇမၼ်းၼႆႉ ၽၢႆႇၼိုင်ႈၼႆႉ 999 ၵဝ်ႈသၢမ်တူဝ်ၼႃႇ ယႃႇပေၵႂႃႇသိုဝ်ႉ ယႃႇပေၵႂႃႇသိုဝ်ႉတီႈၼႃႇ 999 ဢၼ်သမ်ႉႁူၺ်ၵၼ်ၼႃႇ။ ၵူၺ်းၵႃႈ ဢမ်ႇပွႆႇဝၢင်းမၼ်းတူဝ်ၵဝ်ႇလႄႈ ဢမ်ႇပဵၼ် ၵွပ်ႈသင်ဢမ်ႇပွႆႇဝၢင်းတူဝ်ၵဝ်ႇလႄႈၼႃႇ။ ၼိုင်ႈၼႆႉ ဢၼ်ၸဝ်ႈၵဝ်ႇၽိတ်းၵႂႃႇၼၼ်ႉၼႃႇ ႁဵတ်းၽိတ်းၵႂႃႇၼၼ်ႉ ဢမ်ႇမီးၵရုၼႃႇၼိူဝ်တူဝ်ၸဝ်ႈၵဝ်ႇလႄႈ မၢၵ်ႇဢုတ်ႇႁူၺ်ၼႆႉၼႆႉ ဝၢင်းမၼ်းၽၢႆႉၵႂႃႇၼႆႉ ဢမ်ႇၵရုၼႃႇတူဝ်ၵဝ်ႇလႄႈ ထႅင်ႈဢၼ်သမ်ႉ 999 ၼႃႇ 999 ၼႆႉ ႁဵတ်းဝႆႉၶႅမ်ႉၼႃႇ ၼႆႉႁဵတ်းဝႆႉလီၼႃႇ ႁဵတ်းဝႆႉႁၢင်ႈလီၼႃႇ ဢၼ်ၼႆႉၵေႃႈ သမ်ႉပဵၼ်မုတိတႃႇ သမ်ႉတူဝ်ၸဝ်ႈၵဝ်ႇလႄႈ ၵွပ်ႈပိူဝ်ႈၼၼ်ၼႃႇ ၵူၼ်းၵေႃႉၼၼ်ႉၼႃႇ ဢၼ်မၼ်းလူဝ်ႇလႆႈၸူမ်း မၼ်းဢမ်ႇၸူမ်း၊ ဢၼ်လူဝ်ႇလႆႈမႆႈ သမ်ႉလူဝ်ႇလႆႈမႆႈဢိတ်းၵူၺ်းၼႃႇ ၼႃႇ၊ ၼႂ်းၶဵင်ႇၼႆႉ လူဝ်ႇလႆႈမႆႈပုၼ်ႈၵူၺ်း သမ်ႉမႆႈပဵၼ် 999 ပုၼ်ႈ၊ မႆႈပဵၼ် 900 ႁႂ်ႈၶဝ်ပိၼ်ႈၽူၼ်ၵၼ်ၼႃႇ။ ၸဝ်ႈမိူင်းၵရိၵ်ႉၶဝ်ၼႆႉ ပိူၼ်ႈဝႃႈ Greek theory, Greek philosophy ၼႆႉ မိူင်းၵရိၵ်ႉၶဝ် ပၢႆးဝူၼ်ႉၶဝ်သုင်ၼႃႇ ၶဝ်လၢတ်ႈဝႆႉၸိူင်ႉႁိုဝ်ၼႆ 80-20 theory ၶဝ်မႃးပိၼ်ႇၽၢႆႇထႆး ၽၢႆႇၵႂၢမ်းထႆးဝႃႈ ပၢႆးဝူၼ်ႉ သီႇပုၼ်ႈၼိုင်ႈပုၼ်ႈၼႃႇ၊ သီႇပုၼ်ႈၼိုင်ႈပုၼ်ႈၼႃႇ၊ တင်းမူတ်းမီးႁႃႈပုၼ်ႈ၊ သီႇပုၼ်ႈၼိုင်ႈပုၼ်ႈ။ ဢၼ်ၽၢႆႇၼႆႉမီးသီႇပုၼ်ႈ၊ ၽၢႆႇမီးၼိုင်ႈပုၼ်ႈ။ တၵႃႇၶဝ်ၼႆႉ လွင်ႈၵိၼ်လွင်ႈယႅမ်ႉၵေႃႈလီ၊ လွင်ႈၼုင်ႈလွင်ႈဝႆၵေႃႈလီ၊ လွင်ႈၵႂႃႇလွင်ႈပႆၵေႃႈလီ၊ သီႇပုၼ်ႈၼႆႉလႄႈ ဢူဝ်ႇၶေႇမူတ်း၊ ဢူဝ်ႇၶေႇၵေႃႈ တႃႇပုၼ်ႈၼႆႉလႄႈ ပႆႇပေႃးလီ။ လူတ်ႉတၢင်းၼႆႉ ၼၼ်ႉၵေႃႈ ၵႂႃႇမႃး တၵႃႇ ယၢင်ႇၼႃႇ ၶိင်းဢွၼ်ႇ ၸၢႆးထူၺ်းႁဝ်း ၵႂႃႇႁပ်ႉႁဝ်းမိူဝ်ႈဝႃးၼႆႉ ႁဝ်းပႂ်ႉႁပ်ႉၶဝ်တီႈပုၼ်ႉ ၵွပ်ႈပိူဝ်ႈၵႃးလူင်ၼမ်ၼႃႇၼႆႉ မၼ်းၶိုင်ႈၵၢင်ႁေႃပႆလႆႈ 20% ၼႆႉၼႃႇ ၼိုင်ႈပုၼ်ႈ ႁႃႈပုၼ်ႈ ၼိုင်ႈပုၼ်ႈၼႆႉ မီးၸိူင်ႉၼႆ ၼႂ်းၽဝၵူၼ်းႁဝ်းၼႆႉ။ ၵူၺ်းၵႃႈ ႁဝ်းဢၼ်ၼိုင်ႈပုၼ်ႈ ႁဝ်းၵႂႃႇဝူၼ်ႉၼမ်ၼႃႇၼႆႉၼႃႇ ၵႂႃႇဝူၼ်ႉၼမ်ၼႃႇ ၵႂႃႇဝူၼ်ႉသီႇပုၼ်ႈပႆၼၼ်ႉၼႃႇ ဢၼ်လီသီႇပုၼ်ႈ ႁဝ်းမႃးဝူၼ်ႉပုၼ်ႈၼိုင်ႈ ၼႆႉ ၼႆႉဢဝ်ပိၼ်ႈၽွၼ်းၵၼ်ထႅင်ႈ။ ပေႃးဝူၼ်ႉၸိူင်ႉၼႆၼႆႉ ၵမ်းၼႆႉသမ်ႉမႃးထၢင်ႇဝႃႈ ပေႃးဝူၼ်ႉၼမ်ၵႂႃႇၸိူင်ႉၼႆ တီႈၼႆႈ မၼ်းဢဝ်ယၢမ်ႈပႆထၢင်ႇဝႃႈ ၼႂ်းၽဝႁဝ်းၼႆႉ ဢၼ်လီၼႆႉ မီးသီႇပုၼ်ႈ၊ ဢၼ်လီၼႆႉ မီးပုၼ်ႈၼႆ ႁဝ်းဝူၼ်ႉပိၼ်ႈၽွၼ်းၵၼ်လႆႈၸိူင်ႉၼၼ်။ ဢၼ်ပိၼ်ႈၽွၼ်းၸိူင်ႉၼႆၼႆႉ ၵႂၢမ်းပႃႇလိႁွင်ႉဝႃႈ သၺ်ႇၺႃႇဝိပလႃႇသ။ သၺ်ႇၺႃႇၼႆႉ တွင်း ဝိပလႃႇသၼႆႉ ၽိတ်းၽိတ်းၽူၼ်ၽူၼ်၊ တွင်းၽိတ်းတွင်းၽူၼ်ၼႃႇၼႃႇ၊ တွင်းပိုၼ်ႉတွင်းပႅတ်ႈၼႆႉ သီႇပုၼ်ႈမႃးပဵၼ်ပုၼ်ႈ ပုၼ်ႈၵႂႃႇပဵၼ်သီႇပုၼ်ႈမႃး ပဵၼ်သီႇပုၼ်ႈ။ ၵွပ်ႈပိူဝ်ႈႁဝ်းတွင်းဝႆႉၼႃႇ တၵႃႇမႄႈလဵင်ႉၶဝ် သီႇပုၼ်ႈ ယဵတ်ႉပုၼ်ႈၼႆႉၼႃႇ၊ သီႇပုၼ်ႈၼႆႉ ႁႂ်ႈပဵၼ်သီႇပုၼ်ႈ၊ ယဵတ်ႉပုၼ်ႈၼႆႉ ႁႂ်ႈပဵၼ်ယဵတ်ႉပုၼ်ႈ။ ယႃႇႁႂ်ႈသီႇပုၼ်ႈမႃးပဵၼ်ယဵတ်ႉပုၼ်ႈ၊ ယႃႇႁႂ်ႈယဵတ်ႉပုၼ်ႈၵႂႃႇပဵၼ်သီႇပုၼ်ႈ၊ ယႃႇပေဢဝ်ၶူၼ်းၶဝ်ႈၵၼ်။ ၼႂ်းၽဝႁဝ်းၼႆႉ ယႃႇမိူၼ်ၸိူင်ႉၸဝ်ႈၶူးထမ်ႇမၼႆႉ ႁဝ်းဝႃႈ ႁဝ်း မၢင်ပွၵ်ႈႁဝ်းႁိူဝ်ႉ ႁဝ်းႁိူဝ်ႉသေတႃႉ ဢၼ်ၼႆႉၼႆႉ ပၢႆးယူႇလီႁဝ်းၼႆႉၼႃႇ ပေႃးၵႂႃႇတႅၵ်ႈလႆႈ မိူဝ်ႈပူၼ်ႉမႃး 10 ပီ ပၢႆးယူႇလီႁဝ်းၼႆႉ လီမႃးတႄႉတႄႉ။ ၵွပ်ႈၼၼ် ႁဝ်းၵေႃႈပဵၼ်ၵရု ပဵၼ်မုတိတႃႇၸွမ်း။ ၵူၺ်းဢၼ်ပႆႇလီ တီႈဢၼ်ပႆႇလီၼႆႉ ႁဝ်းၵေႃႈၶိုၼ်းမႃးၼင်ႈတူၺ်း ႁဝ်းၵေႃႈပဵၼ်ၵရုၼႃႇတူဝ်ႁဝ်းၼႆႉ ပုၼ်ႈၼိုင်ႈၼႆႉ ႁႂ်ႈပဵၼ်ပုၼ်ႈၼိုင်ႈ၊ သီႇပုၼ်ႈၼႆႉ ႁႂ်ႈပဵၼ်သီႇပုၼ်ႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးႁဝ်းမႃးႁၼ်ဝႃႈ လွင်ႈဢၼ်လီၼႆႉ မီးသီႇပုၼ်ႈၼႆ ၼႂ်းၵမ်ႇၽႃႇၼႆႉ ႁဝ်းၵႂႃႇတူၺ်းပိူၼ်ႈၵေႃႈ ပဵၼ်သီႇပုၼ်ႈ၊ ၵႂႃႇတူၺ်းၽႂ်ၵေႃႈ ပဵၼ်သီႇပုၼ်ႈၼၼ်ႉၼႆႉ ပဵၼ်ၵူၼ်းႁၼ်ၸႃႉၵႂႃႇလႄႈ ႁၼ်ၸႃႉ ၵူၼ်းႁၼ်ၸႃႉ pessimist ၼႃႇ pessimism ၼၼ်ႉၼႃႇ ဢသူမ်းယင်ႇဝႃႈၼႃႇ ၵူၼ်းႁၼ်ၸႃႉ။ ပေႃးတေဝူၼ်ႉမႃး ၵူၼ်းႁၼ်ၸႃႉ ဢၼ်ပဵၼ်လႆႈလၢႆလၢႆ ဝူၼ်ႉလွင်ႈပဵၼ်လႆႈလၢႆ ပဵၼ်ယူႇ ဢဝ်ၼႆႉဢွၵ်ႇမႃးလၢႆလၢႆ ပဵၼ်လႆႈယူႇ။ ပေႃးဢဝ်ယူႇၸိူင်ႉၼၼ်ဝႃႈၼႆ ပုတ်ႉထႁဝ်းၼႆႉ ပဵၼ်ၽြႃးမႃးလႆႈၼႆ။ ၸဝ်ႈပၼ်ႇၸဝၵ်ႉၵီႇ ႁႃႈၸဝ်ႈႁေ မၼ်းၸဝ်ႈႁေ ၼႃႇ ယူႇၸွမ်းၵၼ်တီႈၼႂ်းလူင်တိူင်ႇ ၽိူင်ၸဝ်ႈ ပွင်ႇၸႂ်ဝႃႈ တုၵ်ႉၶရၸရိယႃႇၼႆႉ ဢိုပ်းၵၼ် ဢိုပ်းၶဝ်ႈ ဢိုပ်းၼမ်ႉ ၶႃတူဝ်ၶႃၸႂ်ၼႆႉ မၼ်းပဵၼ်ၽြႃးလႆႈ မၼ်းဢွၼ် ႁွတ်ႈထိုင်တီႈၵတ်းတီႈယဵၼ်လႆႈၼႆႉ မၼ်းၸဝ်ႈၸင်ႇႁႂ်ႈၶိုၼ်းၵိၼ်ၶဝ်ႈၵိၼ်ၼမ်ႉ။ ဢၼ်ၶိုၼ်းၵိၼ်ၶဝ်ႈၵိၼ်ၼမ်ႉၼႆႉ ၸဝ်ႈပၼ်ႇၸဝၵ်ႉၵီႇ ႁႃႈၸဝ်ႈၼႆႉ သမ်ႉယွမ်းႁပ်ႉၼႃႇ ၶဝ်ပၢႆႈၵၼ် တီႈဢၼ်ပၢႆႈပဵၼ်ၼႆႉ သင်ၸိူဝ်ႉမၼ်းၸဝ်ႈ ဢမ်ႇယုမ်ႇတူဝ်မၼ်းၸဝ်ႈ ဢမ်ႇမၼ်ႈၸႂ်ၼႂ်းၸဝ်ႈၶဝ် သင်ၵရုၼႃႇၼိူဝ်သတ်ႉတဝႃႇၼၼ်ႉ ဢမ်ႇႁႅင်း ပေႃးၼႆၸိုင် မၼ်းၸဝ်ႈၵေႃႈ တေၵႂၢင်ၸိူင်ႉၶဝ် ဢမ်ႇပဵၼ်ၼႆယူႇၼႆ တေဢွၵ်ႇမႃးၶႃႈၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈသင်လႄႈ မၼ်းၸဝ်ႈသိုပ်ႇမၼ်ႈၸႂ်လႃႇ ၵွပ်ႈပိူဝ်ႈၵရုၼႃႇၼိူဝ်သတ်ႉတဝႃႇတင်းလၢႆၼႆႉ မၼ်းႁႅင်းယႂ်ႇၼႃႇ။ ပဵၼ်ၸိူင်ႉႁိုဝ်ၵေႃႈဢမ်ႇထွႆ ပဵၼ်ၸိူင်ႉႁိုဝ်ၵေႃႈဢမ်ႇႁူၼ် ပဵၼ်ၸိူင်ႉႁိုဝ်ၵေႃႈဢမ်ႇႁူၼ်။ ဢၼ်ၼၼ်ႉၼႆႉ လွင်ႈၼႃႇ ၵူၼ်းႁဵတ်းၵၢၼ် ၵူၼ်းၼမ်း ႁဵတ်းၵၢၼ်သႃႇသၼႃႇ ႁဵတ်းၵၢၼ်လိၵ်ႈလၢႆး ၸွႆႈၵၢၼ်ၼႃႈဝၢၼ်ႈတႃသူၼ် ၸိူဝ်းၼၼ်ႉၼႃႇ ပဵၼ်ၵၢၼ်ၵူၼ်းၼမ်း။ ႁႂ်ႈပေႃးပဵၼ်ပႃႇရမီႇ သီႇပုၼ်ႈ ႁႂ်ႈပဵၼ်သီႇပုၼ်ႈ၊ ယဵတ်းပုၼ်ႈ ႁႂ်ႈပဵၼ်ယဵတ်းပုၼ်ႈ။ ဢၼ်ၼၼ်ႉ ႁဝ်းတေလႆႈႁဵတ်းၸိူင်ႉၼႆ ၸင်ႇဝႃႈ တေလႆႈႁဵတ်းၵရုၼႃႇ တင်းမုတိတႃႇၵမ်ႇမထၢၼ်း။ ၵူၺ်းၵရုၼႃႇၼႆႉ မိူၼ်ၸိူင်ႉၼင်ႇလၢတ်ႈမိူဝ်ႈၵႆႈၼၼ်ႉၼႃႇ ႁဵတ်းၵရုၼႃႇၼႆႉ မၼ်းမီးတၢင်းသွင်သဵၼ်ႈ။ ပေႃးၵႂႃႇတၢင်းၵရုၼႃႇၵေႃႈၵႂႃႇ၊ ပေႃးဢမ်ႇၵႂႃႇၵရုၼႃႇ မၼ်းတေၵႂႃႇတၢင်းလႂ်၊ ၵႂႃႇတၢင်းတေႃးသ။ ၵႂၢမ်းမၢၼ်ႈဝႃႈ ၵရုၼႃႇတေႃးတေႃး ဝႃႈ မၼ်း တႃႇတေၵႂႃႇတၢင်းၵရုၼႃႇ ဢမ်ႇထိုင်ဢႃႈ၊ ၶိုင်လီၵႂႃႇတၢင်းၵရုၼႃႇသေ သမ်ႉၵႂႃႇလႆႈ သမ်ႉၵႂႃႇတၢင်းတေႃးသ ၵရုၼႃႇတေႃးတေႃး။ ပဵၼ်မႄႈၼၼ်ႉ ၵရုၼႃႇတေႃးတေႃး၊ မႄႈၼၼ်ႉ လူဝ်ႇလႆႈပဵၼ်ၵရုၼႃႇသေႇသေႇ ၵူၺ်းၵႃႈ တီႈဢၼ်လူဝ်ႇလႆႈပဵၼ်ၵရုၼႃႇ သမ်ႉပဵၼ် ၵွပ်ႈပိူဝ်ႈသင် တေႃးသၶဝ်ႈမႃး တေႃးသဢွၼ်ၵႂႃႇပႅတ်ႈတင်းတၢင်း ၵရုၼႃႇတေႃးတေႃး မၼ်းပိူင်ႈတၢင်းမၼ်းၵႂႃႇပႅတ်ႈ။ မၼ်းဢမ်ႇၸႂ်ႈလႄႈဝႃႈ ၵရုၼႃႇ တေႃးသ ႁူမ်ႈၵၼ်ၸိူင်ႉၼႆ မၼ်းႁူမ်ႈၵၼ်လႄႈ။ ပေႃးၵူၼ်းႁဵၼ်းဢၽိထမ်ႇမႃႇၼႆႉ ႁူႉၵမ်းလဵဝ် ၵရုၼႃႇ တေႃးသ မၼ်းယူႇၸွမ်းၵၼ်လႄႈ။ မိူၼ်ၸိူင်ႉၼၼ်ၵေႃႈ မုတိတႃႇၼႆႉၵေႃႈ ပေႃးဝႃႈႁဝ်းႁၼ်လွင်ႈလီ လႆႈၵိၼ်တၢင်းၵိၼ်လီ ၼႆႉ လႆႈႁၼ်ဢူၺ်းၵေႃႉလီ ပေႃးၼႆၸိုင် လူဝ်ႇလႆႈပဵၼ်မုတိတႃႇ။ ဢၼ်ၼႆႉပဵၼ်မုတိတႃႇၼႃႇ။ ပေႃးဝႃႈ လေႃးၽၶဝ်ႈမႃး ပေႃးၼႆၸိုင် မုတိတႃႇၼႆႉ မၼ်းပဵၼ် မုတိတႃႇတင်းလေႃးၽၼႆႉ မၼ်းယူႇၸွမ်းၵၼ်လႄႈ မၼ်းယူႇၸွမ်းၵၼ်လႄႈ။ မိူၼ်ၸိူင်ႉၼင်ႇ တၢင်ႇၼႆႉၼႃႇ တၢင်ႇၼႆႉ မၼ်းပေႃးၼင်ႈပေႃးလဵဝ် ပေႃးၸဝ်ႈၶုထမ်ႇမၼင်ႈၵေႃႈ တၢင်ႇၵေႃႉမႃးၼင်ႈလႄႈ၊ ပေႃးတၢင်ႇၸဝ်ႈမႃးၼင်ႈၵေႃႈ ၸဝ်ႈၶုထမ်ႇမမႃးၼင်ႈလႄႈ။ မၼ်းပွင်ႇဝႃႈ ဢၼ်မုတိတႃႇတင်း လေႃးၽ မၼ်းယူႇႁူမ်ႈၵၼ်လႄႈ။ တီႈၼႆႈ ပေႃးဝႃႈႁဝ်းႁဵတ်းမုတိတႃႇၼႆ ပေႃးႁဝ်းႁဵတ်းပီႇတိၼႆ မၢင်ပွၵ်ႈႁဝ်းႁူႉၼႃႇ ႁဝ်းဝူၼ်ႉႁႂ်ႈပီႇတိၼၼ်ႉၵိူတ်ႇမႃး လႅၼ်တူဝ်ၵဝ်ႇမၼ်းလႄႈ ၵႂႃႇဝူၼ်ႉလွင်ႈလီ ၵူၼ်းၼၼ်ႉမီးလူတ်ႉလီ ႁဝ်းၶဝ်ႈ ႁဝ်းတူၺ်းၼႂ်းဝၢင်းၵျွင်းၼႆႉ ပဵၼ်လူတ်ႉၵႃးလီလီလႄႈ ပဵၼ်ၼၼ်ႉၵႃးၶၼ်ယႂ်ႇလႄႈ ၸဝ်ႈၵႃးၶဝ်တူၺ်းၵႃးၸဝ်ႈၵဝ်ႇၼႆႉ ၸွင်ႇပဵၼ်ပီႇတိ။ ၵႃးၸဝ်ႈၵဝ်ႇ မၼ်းၵႃးမႃးႁၼ်ဝႃႈ ၵႃးပိူၼ်ႈလီလီ ၵႃးလီၼမ်ၼႃႇ ၸွင်ႇပဵၼ်ပီႇတိထႅင်ႈ။ ဢၼ်ၼၼ်ႉ လူၺ်ႈထၢမ်တူဝ်ၸဝ်ႈၵဝ်ႇ လႅၼ်တူဝ်ၸဝ်ႈၵဝ်ႇမၼ်းလႄႈ။ ၵရုၼႃႇ မုတိတႃႇၼႆႉ သၵ်ႉၵေႃး ဢုၸုၸ သုႁုၸုၸ သုဝၸေႃး ၸသ မုထု ဢၼတိၼေႃး။ ဢုၸုၸ မၼ်းသိုဝ်ႈယူႇ မၼ်းသိုဝ်ႈယူႇ။ သုႁုၸုၸၼႆႉ မၼ်းလႅၼ်တူဝ်ၵဝ်ႇမၼ်းလႄႈ honesty မၼ်းလႅၼ်တူဝ်ၵဝ်ႇမၼ်းလႄႈ။ ႁဝ်းႁဵတ်းမုတိတႃႇ မၼ်းပဵၼ် ႁဝ်းလႅၼ်တူဝ်ၵဝ်ႇမၼ်းလႄႈ။ သႃႇထုၼႆႉ မၼ်းလႃႈလီႈဝႃႈၵႂႃႇလႆႈၼႃႇ၊ ပိူၼ်ႈသႃႇထု ႁဝ်းသႃႇထု သႃႇထုၶႃႈ။ ၵူၺ်းၵႃႈ ၼႂ်းၸႂ်ႁဝ်းၼႆႉ မၼ်းပဵၼ်မုတိတႃႇ ပဵၼ်မုတိတႃႇၼႆႉ ၼႆႉ ႁဝ်းႁူႉႁင်းၵူၺ်းႁဝ်း ၸႂ်ႈႁိုဝ်။ ႁဝ်းႁူႉႁင်းၵူၺ်းႁဝ်း။ ႁဝ်းလၢတ်ႈၼႄၶူးပေႃႈသိၼ်ထမ်း ႁဝ်းပၢင်းၸဝ်ႈမိူဝ်း တၢင်ႇၶွင်မူႇတီႇလၢႆးၶႃႈ။ ၶၼ်ၼႆႉ မိူဝ်ႈၸွမ်းၸဝ်ႈဢရိယႃႇ ၼမ်ႉထွမ်ႇၵၼ် ၵူႈတီႈၵူႈတၢင်း လႆႈမီးၵၢမ်ႇသုၼ်ႇမုၼ်တေႃႇ လႆႈယႃႇၼမ်ႉထွမ်ႇၸဝ်ႈ ၵူႈတီႈၵူႈတၢင်း တႃႇတေႁဵတ်း ၵုသူဝ်ႇယႂ်ႇ ၵုသူဝ်ႇလူင် ၸိူင်ႉၼင်ႇမၼ်းၸဝ်ႈ ဝႆႉသေၵွၼ်ႇၼႃႇ။ ဢမ်ႇပဵၼ်လႆႈ ဢမ်ႇပဵၼ်လႆႈမၼ်းၼႃႇ။ ဢၼ်ႁဵတ်းႁဵဝ်ႈၼႆႉ ႁႂ်ႈပဵၼ်မုတိတႃႇ ၸွမ်းၵူႈတီႈၵူႈတၢင်း ၸိူင်ႉၼင်ႇမၼ်းၸဝ်ႈ ႁဝ်းၵေႃႈဢမ်ႇပဵၼ်လႆႈ။ ႁဝ်းလၢတ်ႈၼႄၸဝ်ႈသိုဝ်ႈသိုဝ်ႈ ဢၼ်ႁဝ်းယၢၼ်ၼမ်ႉၸွမ်းၵၼ်ၼႆႉ မၢင်ပွၵ်ႈႁဝ်းသေလၢႆၼမ်ႉၼၼ်ႉၵေႃႈ ႁဝ်းလၢတ်ႈသိုဝ်ႈသိုဝ်ႈၼႃႇ လၢတ်ႈၼႄတၵႃႇၵေႃႈ သိုဝ်ႈသိုဝ်ႈ မၼ်းလႅၼ်တူဝ်ၵဝ်ႇဢမ်ႇလႆႈၼႆၼႃႇ။ ယႃႇဝႃႈတၢင်ႇမဵဝ်း တေလူႇယႂ်ႇလူႇလူင် ပေႃးထူမ်ႈႁူဝ်ၸိူင်ႉၼႆ မၼ်းၸဝ်ႈၼႆႉ ဝႆႉၵႆၵႆ ယၢၼ်ၼမ်ႉၸွမ်းၸဝ်ႈ ၸဝ်ႈၶူးၶဝ်သွင်ပႃး ယူႇတၢင်းလင်ၼႆႉ ၽုၺ်ႇတဝ်ႈၼမ်ႉႁႂ်ႈလႆႈသႂ်ႇၼမ်ႉယၢၼ်ၼႃႇ။ တၢင်းယၢၼ်ၼမ်ႉၼႆႉၼႃႇ မၢင်ပွၵ်ႈၵေႃႈ ၸူမ်း ၸႂ်ၸူမ်း ပဵၼ်မုတိတႃႇဢွၵ်ႇမႃးႁႂ်ႈၼႃႇ။ ပေႃးသတိႁႅင်း ပေႃးသတိလွႆးၵႂႃႇဢိတ်းၼႆၵေႃႈ ၸႂ်ဢီး ၸႂ်သီႇလၢႆၼမ်ႉ။ မၼ်းၸဝ်ႈထၢမ် ၸဝ်ႈၶူးၼႃႇ မၼ်းၸဝ်ႈမႃးသူင်ႇတီႈၶူင်ႁိူဝ်းမိၼ် ႁၢႆးႁူဝ် တီႈလူင်းလူတ်ႉ တီႈလူင်းၵႃး မၼ်းၸဝ်ႈထၢမ်ဝႃႈ ၸဝ်ႈၶူးၼႆႉဝႃႈ ယွၼ်းထၢမ် ဢၼ်ၼၼ်ႉ ၶႂ်ႈလႆႈၵႂၢမ်းတွပ်ႇသိုဝ်ႈသိုဝ်ႈၼႃႇ ၶႂ်ႈလႆႈၵႂၢမ်းတွပ်ႇဢၼ်တႄႉမၼ်းသိုဝ်ႈသိုဝ်ႈၼႃႇ။ ၸဝ်ႈၶူးႁဵတ်းၵၢၼ်ႁႃႉ ၵၢၼ်ႁဵတ်းၸဝ်ႈၶူးဢႃႈ။ ၸဝ်ႈၶူးဢႃႈ ပေႃးမိူဝ်ႈမီးသတိၵေႃႈ ၸဝ်ႈၶူးႁဵတ်းၵၢၼ်၊ ပေႃးမိူဝ်ႈၶၢတ်ႇသတိၵေႃႈ ၵၢၼ်ႁဵတ်းၸဝ်ႈၶူး။ သတိပဵၼ်ငဝ်ႈမၼ်း။ ႁဝ်းႁဵတ်းၵၢၼ်ဢဝ်ၼႆႉၼႃႇ ႁဝ်းႁဵတ်းၸၼ်ႉၵူႈမိူင်းမိူင်း ၸၼ်ႉၸွမ်ပုတ်ႉထၽႃႇသႃႇ ၼႂ်းၵမ်ႇၽႃႇၼႆႉ မီး 22 မိူင်း၊ ၸၼ်ႉၸွမ်မွၵ်ႈ 80 ၼႃႇ။ ၸဝ်ႈၶူးပဵၼ်ၽူႈမၢႆလူင် ၵေႃႈႁဵတ်းၵၢၼ်ႁဵတ်းပၢင်ၵုမ်ၸိူဝ်းၼႆႉၼႆႉ မၢင်ပွၵ်ႈၼႆႉ ႁဝ်းမီးသတိၼႆႉ ႁဝ်းၵေႃႈပဵၼ်ပီႇတိၸွမ်းမၼ်းၼႃႇ၊ ပီႇတိၸွမ်းတူဝ်ၵဝ်ႇ ပီႇတိၸွမ်းဢူၺ်းၵေႃႉဢူၺ်းသေႇၼႃႇ။ ၽႃႇမွၵ်ႉၶ ၸိူဝ်းမႃးႁဵတ်းၵၢၼ်ၸွမ်းႁဝ်း ပပ်ႉလိၵ်ႈပုတ်ႉထၽႃႇသႃႇ ပိတၵၽၢႆႇပႃႇလိ ၽၢႆႇၶႄႇ ၽၢႆႇတိပႅတ်ႉၼႆႉ မၼ်းၼမ်ၼႃႇ။ ႁႂ်ႈမႃးႁဵတ်းႁုပ်ႈပဵၼ်ပပ်ႉၼိုင်ႈႁႂ်ႈလႄႈ ၵႂႃႇဝၢင်းတၢမ်ႁေႃတႄႉ ၼႂ်းၵမ်ႇၽႃႇတင်းသဵင်ႈၼႆႉ ႁဝ်းတိုၵ်ႉတႅမ်ႈမႃး ဢွၼ်ၵၼ်တႅမ်ႈမႃး ပႃႇမွၵ်ႉၶ 20 ၵေႃႉ။ ႁဝ်းၵေႃႈ 10 မိူင်း ႁဝ်းၵေႃႈ ၸဝ်ႈၶူးပဵၼ်ႁူဝ်ပဝ်ႈ။ ဢၼ်ၸိူဝ်းၼၼ်ႉၼႃႇ ႁဝ်းၵေႃႈ မိူဝ်ႈမီးသတိၼႆႉ ႁဝ်းၵေႃႈ ၸူမ်းၸွမ်းၵၢၼ် ႁဝ်းၸူမ်းၸွမ်းၵၢၼ်ၶဝ်ၸဝ်ႈ။ ၵူၺ်းပေႃးသတိၶၢတ်ႇၵႂႃႇၼႆႉၼႃႇ ပေႃးၶဝ်လၢတ်ႈ ဢၼ်ႁဝ်းဢမ်ႇၸိူၵ်ႈၸႂ်ဢိတ်းၼႆၵေႃႈ မၼ်းၵေႃႈပဵၼ်တေႃးသၼႃႇ ၵၢၼ်ႁဵတ်းႁဝ်းၼႃႇ ႁဝ်းႁဵတ်းၵၢၼ် ၵၢၼ်ႁဵတ်းႁဝ်း မႄႈလဵင်ႉၶဝ် မၢင်ပွၵ်ႈၵေႃႈ ႁုင်ၽၵ်း မၢင်ပွၵ်ႈၵေႃႈ ၽၵ်းႁုင်ႁဝ်း ယႃႇပေပဵၼ်ၽၵ်းႁုင်ႁဝ်းၼႃႇ။ ပေႃးၽၵ်းႁုင်ႁဝ်းၼႆ ႁဝ်းၸၢင်ႈၶႅမ်ႉ ယႃႇပေႁုင်။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းၵၼ်တင်းသဵင်ႈၼႆၶႃႈ။ ပုၼ်ႈဢွၼ်ႇမိူဝ်ႈၼႆႉၼႆၵေႃႈ တွၼ်ႈၶၢဝ်းယၢမ်းမႃးပွႆႇသဵင်ဢေႃႈၶႃႈ ၼႆၵေႃႈ တေပိုတ်ႇပၼ်ပီႈၼွင်ႉၶဝ်ထွမ်ႇငိၼ်း ၸွမ်းၼင်ႇၶၢဝ်းယၢမ်း 11 မူင်း ထိုင် 21 မူင်းၼႆၶႃႈ။ ပုၼ်ႈဢွၼ်ႇမိူဝ်ႈၼႆႉၼႆၵေႃႈ တွၼ်ႈၶၢဝ်းယၢမ်းမႃးပွႆႇသဵင်ဢေႃႈၶႃႈ ၼႆၵေႃႈ သုတ်းသဵင်ႈၵႂႃႇယဝ်ႉၼႆၶႃႈလႄႈ ယိၼ်းၸူမ်းၶွပ်ႈၸႂ် ဢၼ်ပီႈၼွင်ႉႁဝ်းၶဝ်ထွမ်ႇငိၼ်း ပၼ်ႁႅင်းႁဝ်းၶႃႈ တေႃႇၶၢဝ်းယၢမ်းမႃးၶႃႈ ၽူႈသိုပ်ႇသဵင်ႈၼႆႉၼႆၶႃႈ။ ၶႃႈႁဝ်း ၸၢႆးၽိုင်ႁၢၼ် ယူႇတီႈႁူင်းပွႆႇသဵင်တႆးလွတ်ႈလႅဝ်း ဢွင်ႇ FM 100.3 မႃးၵႃႈႁတ်းၼႆႉသေ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း ႁႂ်ႈလွတ်ႈၽေးၶဵၼ် တင်းၼွၵ်ႈတူဝ်ၼႂ်းတူဝ်သေၵမ်းၼႆၶႃႈ။ မႂ်ႇသုင်ၶႃႈ။